မိူဝ်ႈၼႆႉၵေႃႈ တေမႃးထတ်းသၢင်တူၺ်း ၵၢၼ်မိူင်းၵၢၼ်သိုၵ်း လူၺ်ႈလွင်ႈတၢင်း ဢၼ်တပ်ႉသိုၵ်းမၢၼ်ႈ ၸႂ်ႉပႃႇတီႇမႂ်ႇသုင်ၸိုင်ႈတႆး SSPP/SSA ထွႆ ၼႂ်းသၢမ်ဢွင်ႈတီႈၼႆႉၶႃႈၼေႃႈ။ ၼိုင်ႈၵေႃႈ လွႆၼၢႆး၊ သွင် ဝၢၼ်ႈႁူၺ်ႈ၊ သၢမ် တႃႈဝဵင်းၼွင်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မၼ်းသမ်ႉလမ်ႇလွင်ႈတွၼ်ႈတႃႇ SSPP ၶဝ် ယဝ်ႉၵေႃႈ လမ်ႇလွင်ႈတွၼ်ႈတႃႇဝႃႉ။ ယွၼ်ႉပိူဝ်ႈမၢၼ်ႈႁူႉဝႃႈ မၼ်းလမ်ႇလွင်ႈတွၼ်ႈတႃႇဝႃႉလႄႈ တွၼ်ႈတႃႇဝၢၼ်ႈႁႆးၼႆႉ သိုၵ်းမၢၼ်ႈၸႂ်ႉထွႆမႃး သီႇပွၵ်ႈ။ ပွၵ်ႈထီႉသီႇၼႆႉ ဝႆႉဝႃႈ ႁႂ်ႈယဝ်ႉၽၢႆႇၼႂ်းဝၼ်းထီႉ 30 ပူၼ်ႉမႃး လိူၼ်ႈမႃးသီႇပွၵ်ႈၶႃႈၼေႃႈ။ မိူၼ်ၼင်ႇဝႃႈတေတိုၵ်း ပေႃးဢမ်ႇထွႆ ဢမ်ႇထွၼ်တေတိုၵ်း တေႃႇထိုင်ဝၼ်းမိူဝ်ႈလဵဝ် SSPP ၵေႃႈ ပႆႇလႆႈထွႆဢွၵ်ႇပၼ် သိုၵ်းမၢၼ်ႈၵေႃႈ ႁၢင်ႈႁႅၼ်းသိုၵ်းၶိုၼ်ႈ တင်းမိူင်းသူႈ တင်းၼမ်တင်းလၢႆၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေလႆႈမႃး ထတ်းသၢင်တူၺ်းဝႃႈ တီႈၼႆႈမၼ်း လွင်ႈယႂ်ႇတွၼ်ႈတႃႇဝၢၼ်ႈႁႆးၸိူင်ႉႁိုဝ်လႄႈ လွင်ႈယႂ်ႇတွၼ်ႈတႃႇဝႃႉၸိူင်ႉႁိုဝ်ၼႆႉ။ ပေႃးဝႃႈထွႆပၼ်တႃႈဢၼ်ၼႆႉၼႆႉ တႃႈဝဵင်းၼွင်း ဢမ်ႇၼၼ်ၵေႃႈ ဝၢၼ်ႈႁူၺ်ႈ လွႆၼၢႆး ၸိူဝ်းၼႆႉၼႆႉ ဝႃႉလႄႈဝၢၼ်ႈႁႆး တေၵပ်းသိုပ်ႇ တိတ်းတေႃႇၵၼ် တၢင်းၵၢၼ်ၵႃႉၵၢၼ်ၶၢႆ သမ်ႉဝႃႈ တၢင်းၵၢၼ်သိုၵ်းၵၢၼ်သိူဝ် သမ်ႉဝႃႈ တေလႆႈယူႇၼႂ်းသၢႆတႃသိုၵ်းမၢၼ်ႈတႃႇသေႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၢၼ်ႈၶႂ်ႈမႃးယူႇၼႂ်းဝူင်ႈၵၢင်ဢၼ်ၼႆႉသေလႄႈ ပၵ်းတႃပႂ်ႉတူၺ်းသွင်ၸုမ်းၼႆႉ။ မိူဝ်ႈလဵဝ်ၼႆႉ ဢၼ်မၢၼ်ႈမၼ်းႁူႉဝႃႈ ၸုမ်း PDF ၸိူဝ်းၼႆႉ ဢဝ်သိုဝ်ႉၵွင်ႈၵၢင်ႇမႃးတီႈဝႃႉ UWSA။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်တေတတ်းဢဵၼ်ႁႅင်း PDF လႆႈၼၼ်ႉ မၢၼ်ႈတေမႃးၸႂ်ႉဝၢၼ်ႈႁႆးၼႆႉထွႆ။ ပေႃးဝႃႈဝၢၼ်ႈႁႆး ပႃႇတီႇမႂ်ႇသုင်ၸိုင်ႈတႆးထွႆပၼ်ၼႆၸိုင် တွၼ်ႈတႃႇ တေႃႉတၢင်ႇမၢၵ်ႇမိုဝ်းၸိုၼ်းယၢမ်း သူင်ႇၶိုၼ်ႈမိူင်းတႆးပွတ်းၸၢၼ်းပွတ်းႁွင်ႇ တေပဵၼ်လွင်ႈယၢပ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၢၼ်ႈ တႄႉတႄႉမၼ်း မၢၼ်ႈၼႆႉ ဢမ်ႇၶႂ်ႈတိုၵ်းဝၢၼ်ႈႁႆး ဢမ်ႇၶႂ်ႈတိုၵ်းဝႃႉ။ ၶၢဝ်းယၢမ်းမိူဝ်ႈလဵဝ်ၼႆႉ ဢၼ်မၢၼ်ႈမႆႈၸႂ်ၼႆႉ မႆႈၸႂ် PDF ယွၼ်ႉပိူဝ်ႈသင်လႃႇ။ PDF ၼႆႉ ၼိုင်ႈၼႆႉ မၼ်းပဵၼ်ၸၢဝ်းၶိူဝ်းမၢၼ်ႈၶွင်မၼ်း။ မၢၼ်ႈၼင်ႇၵၼ်ၽိတ်းၵၼ်ၼႆႉ မၼ်းသုမ်းယႂ်ႇသုမ်းလူင်။ လိူဝ်ၼၼ်ႉၵေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၸိူဝ်းၼႆႉသမ်ႉ ဢဝ်တိုဝ်ႉတၢင်းငဝ်းလၢႆးလီသေလႄႈ သွၼ်ပၼ်ၵၢၼ်သိုၵ်း ၽိုၵ်းပၼ်ၵၢၼ်သိုၵ်း ႁႃမၢၵ်ႇမိုဝ်းၸိုၼ်းယၢမ်း ၸွႆႈ PDF ထႅင်ႈၼႆႉ ၸင်ႇလႆႈဝႃႈ မၢၼ်ႈၼင်ႇႁိုဝ်တေတတ်းလႆႈႁႅင်း PDF ၼၼ်ႉ မၢၼ်ႈတေမႃးတတ်းတီႈၼႆႈၼႆႉ တေမႃးတတ်းတီႈ လွႆၼၢႆး ဝၢၼ်ႈႁူၺ်ႈ တႃႈဝဵင်းၼွင်း ၼင်ႇႁိုဝ် ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈ ဢၼ်ဝႃႉၶၢႆဢွၵ်ႇမႃးၼၼ်ႉ တေဢမ်ႇမႃးထိုင်တၢင်းမိူင်းတႆးပွတ်းႁွင်ႇပွတ်းၸၢၼ်းၼႆႉ တေဢမ်ႇၽႄႈလၢမ်းၵႂႃႇလၢႆတီႈလၢႆတၢင်းၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သိုၵ်းမၢၼ်ႈ ယင်ႇတူၺ်းၼမ်ႉၸႂ်ဝႃႉ ဝႃႈၸွင်ႇဝႃႉတေၸွႆႈသင်ဝႃႈတိုၵ်းဝၢၼ်ႈႁႆး။ ပေႃးဝႃႈဝႃႉၸွႆႈ ဝႃႉယုင်ႈၵဵဝ်ႇၸွမ်း ပေႃးၼႆၸိုင် ပေႃးဝႃႈဝႃႉယုင်ႈၵဵဝ်ႇၸွမ်း ၼႂ်းပၢင်တိုၵ်းဢၼ်ၼႆႉ ဢၼ်ဝႃႉၵႂႃႇတူၵ်းလူင်းမၢၼ်ႈ ဢွၼ်တၢင်းပိူၼ်ႈဝႃႈတေဢဝ်ၸႄႈမိူင်းၼၼ်ႉ မၢၼ်ႈၵေႃႈဝႃႈႁၼ်လီယူႇ။ သိုၵ်းမၢၼ်ႈမိၼ်းဢွင်ႇလႅင်ႇၵေႃႈႁၼ်လီယူႇ။ ၵူၺ်းၵႃႈတေဝႆႉဢုပ်ႇၵၼ်တၢင်းၼႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၢၼ်ႈၵေႃႈပၼ်ၶေႃႈမုင်ႈမွင်း ပၼ်တၢင်းမုင်ႈမွင်းတီႈ UWSA။ မၢၼ်ႈပၼ်တၢင်းမုင်ႈမွင်းတီႈ UWSA ဝႃႈၶဝ်ၵေႃႈတေလႆႈၸႄႈမိူင်းဢိူဝ်ႈၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တီႈၼႆႈၼႆႉ မၢၼ်ႈၼႆႉ ယွၼ်ႉပိူဝ်ႈမၼ်းၶႂ်ႈတိုၵ်းပႃႇတီႇမႂ်ႇသုင်ၸိုင်ႈတႆး မၼ်းၸင်ႇၵွႆႈပၼ်ဢူဝ်းၵၢတ်ႇ ပၼ်တိုဝ်ႉတၢင်း ၶၢဝ်းတၢင်းသီႇပွၵ်ႈယဝ်ႉၶႃႈ။ ပွၵ်ႈထီႉၼိုင်ႈ ပွၵ်ႈထီႉသွင် ပွၵ်ႈထီႉသၢမ် ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇထွႆပၼ်၊ ၵူၺ်းၵႃႈ ဢမ်ႇထွႆၵေႃႈ မၢၵ်ႇၵေႃႈဢမ်ႇတႅၵ်ႇ၊ မၢၵ်ႇၵေႃႈဢမ်ႇတႅၵ်ႇ။ ဢၼ်တႅၵ်ႇၼၼ်ႉ တေႃႈတႄႉၵေႃႈ တႅၵ်ႇတင်းမိူင်းမိတ်ႈဢိတ်းဢွၼ်ႇၶႃႈၼေႃႈ။ ဝႃႈမၢၵ်ႇၵေႃႈဢမ်ႇတႅၵ်ႇၼႆ မၢၼ်ႈၼႆႉ တႄႉတႄႉမၼ်း မၼ်းၶႂ်ႈယိုဝ်းပႃႇတီႇမႂ်ႇသုင်ၸိုင်ႈတႆး ယွၼ်ႉပိူဝ်ႈသင်လႃႇၼႆ ၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းလူဝ်ႇဢဝ်ႁႅင်းမၼ်းၼႆႉ တိုၵ်း PDF၊ ဢဝ်ႁႅင်းမၼ်းၼႆႉ တိုၵ်းယၢင်းၽိူၵ်ႇယၢင်းလႅင်၊ ဢဝ်ႁႅင်းမၼ်းၼႆႉ တိုၵ်းတင်းယၢၵ်ႈ တိုၵ်းတင်းၶၢင် တိုၵ်းတင်းယၢၵ်ႈၶႆႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းၶႂ်ႈၵိူတ်ႇပၼ်ႁႃပၢင်တိုၵ်းၼႂ်းမိူင်းတႆး၊ မၼ်းၶႂ်ႈၵိူတ်ႇပၼ်ႁႃတေႃႇၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆး။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းၸင်ႇၵွႆႈလိူၼ်ႈမႃးယဝ်ႉ လၢႆပွၵ်ႈလၢႆၵမ်း၊ ပႃႇတီႇမႂ်ႇသုင်ၸိုင်ႈတႆး သမ်ႉပႆႇထွႆပၼ်လႄႈ မၼ်းလၢတ်ႈဝႃႈ ၽၢႆႇၼႂ်းဝၼ်းထီႉ 30 ၼႆႉၼႆႉ ဝၼ်းထီႉ 30 ၵေႃႈတေထိုင် ဢမ်ႇပေႃးဝႃႈၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 20 ၶႃႈ လူးထႅင်ႈ 10 ဝၼ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ သင်ဝႃႈ ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇထွႆၼႆ ထၢမ်ဝႃႈ ၸွင်ႇမၼ်းတေပေႉလႆႈသိုၵ်းမၢၼ်ႈႁႃႉၼႆ ဢမ်ႇပေႉလႆႈၶႃႈ။ ယွၼ်ႉပိူဝ်ႈသင်လႃႇၼႆ သိုၵ်းမၢၼ်ႈၼႆႉ မၼ်းမေႃလဵၼ်ႈၵဵမ်းၵၢၼ်မိူင်း ၼင်ႇႁိုဝ် တေဢမ်ႇလႆႈၶိူဝ်း တေဢမ်ႇလႆႈသဵင်ႈဢဵၼ်ႁႅင်း တေဢမ်ႇလႆႈသဵင်ႈငိုၼ်းတွင်း တေဢမ်ႇလႆႈသဵင်ႈၵွင်ႈၵၢင်ႇၼၼ်ႉ မၼ်းတေဝၢင်းၽႅၼ်ဢဝ်တႆးတေႃႇတႆးၼႆႉ ယိုဝ်းၵၼ်။ ဢၼ်ၼၼ်ႉပဵၼ်ၽႅၼ်ၵၢၼ်ၶွင်သိုၵ်းမၢၼ်ႈ။ မိူဝ်ႈလဵဝ်ၼႆႉ ယွၼ်ႉပိူဝ်ႈမၼ်းပၼ်ၶၢဝ်းယၢမ်း မၼ်းပၼ်ၶၢဝ်းယၢမ်း ပႃႇတီႇမႂ်ႇသုင်ၸိုင်ႈတႆး ႁႂ်ႈထွႆမၼ်း ဢမ်ႇထွႆ။ ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇထွႆ။ ဢမ်ႇထွႆၼႆ ႁဵတ်းႁိုဝ် မၼ်းသမ်ႉယိုဝ်းလႃႇ ပူၼ်ႉမႃးၶၢဝ်းတၢင်းပဵၼ် ဢုပ်ႇၵၼ်မႃးၶၢဝ်းတၢင်းသီႇပွၵ်ႈ ဝႆႉပဵၼ်ပွၵ်ႈလိုၼ်းသုတ်း ပွၵ်ႈထီႉသီႇၼႆသေတႃႉၵေႃႈ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇထွႆၼႆ ပၢင်တိုၵ်းတေၸၢင်ႈၵိူတ်ႇၶိုၼ်ႈယူႇ။ ၵူၺ်းၵႃႈ ဝႃႉၸွင်ႇတေၸၢင်ႈၶဝ်ႈၸိမ်ၸွမ်း။ မိူဝ်ႈလဵဝ်ၼႆႉ ဝႃႉဢၼ်ၶဝ်ႈၸိမ်ၼႆႉ မိူဝ်ႈလဵဝ်ၼႆႉ မၼ်းဢွၵ်ႇၸိုဝ်ႈဝႃႉ မၼ်းယူႇၼႂ်းသိုၵ်းၶူဝ်းၶဵဝ် ပဵၼ်တပ်ႉသိုၵ်း SSPP/SSA သေလႄႈ တူင်ႉၼိုင်ၵၢၼ်သိုၵ်း ၸွတ်ႇဝႆႉသဵင်ႈၵူႈတီႈၼႂ်းမိူင်းတႆး။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်း ငဝ်းလၢႆးၵၢၼ်သိုၵ်း ပွၵ်ႈၵမ်းၼႆႉ မၼ်းလႅမ်ႈလွင်ႈတွၼ်ႈတႃႇၵူၼ်းမိူင်းတႆးလႄႈ ၸိူဝ်ႉၶိူဝ်းတႆးတႄႉတႄႉၼႆႉ မၢၼ်ႈၼႆႉ မိူဝ်ႈတၢင်းၼႆႉ မၼ်းပွႆႇ ၼင်ႇႁိုဝ်တေလိုပ်ႈလမ်း RCSS လႆႈၼႆႉ မၢၼ်ႈၼႆႉပွႆႇ ၼႂ်းဢူၺ်းလီၼႆႉ ဢၼ်ဢူၺ်းလီၼႆႉၵေႃႈ မၼ်းမီးယူႇ ၼိုင်ႈၵေႃႈ TNLA၊ သွင်ၵေႃႈ ၵူဝ်းၵၢင်ႉ၊ သၢမ်ၵေႃႈ SSPP၊ သီႇၵေႃႈ UWSA။ မီးၶဝ်သီႇၸုမ်းႁူမ်ႈၵၼ် ၵေႃႈ UWSA တႄႉ ဢမ်ႇဢွၵ်ႇၸိုဝ်ႈ။ ၵူၺ်းၵႃႈ မၼ်းမႃးလွၵ်ႇၶၢပ်ႈလၢႆႈၶူၼ်မၼ်းသေလႄႈ သႂ်ႇသိူဝ်ႈၶူဝ်းဝႃႉမူတ်း သႂ်ႇသိူဝ်ႈၶူဝ်းဝၢၼ်ႈႁႆးမူတ်းယဝ်ႉ။ သႂ်ႇသိူဝ်ႈၶူဝ်းပႃႇတီႇမႂ်ႇသုင်ၸိုင်ႈတႆးမူတ်းယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ႁဝ်းလႅၼ်ၵၼ်လႆႈ ၶဝ်လႅၼ်ႁဝ်းၵေႃႈဢမ်ႇလႆႈ ႁဝ်းလႅၼ်ၶဝ်ၵေႃႈဢမ်ႇလႆႈ ႁဝ်းတေလႆႈလၢတ်ႈလွင်ႈတႄႉမၼ်းၵူၺ်း။ ဢၼ်ၶဝ်ၺွပ်းၵူၼ်းမိူင်းဝႃႈၸိူင်ႉၼၼ်ၼႆႉ ၵူၼ်းမိူင်းႁူႉႁၼ်မူတ်းဝႃႈ မၼ်းပဵၼ်သိုၵ်းဝႃႉလၢႆလၢႆဢႃႈ။ ပေႃးဝႃႈ ဝႃႉမီးႁႂ်ႈ ပေႃးဝႃႈ ဝႃႉမီးသၢမ်ပုၼ်ႈ တႆးမီးၼိုင်ႈပုၼ်ႈၵူၺ်း၊ ပႃႇတီႇမႂ်ႇသုင်ၸိုင်ႈတႆးမီးၼိုင်ႈပုၼ်ႈၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ မၼ်းပဵၼ်လွင်ႈပဵၼ်တႄႉ ဝႃႈသိုၵ်းဝႃႉမႃးလၢႆႈၶူဝ်း ပဵၼ်သိုၵ်းၶူဝ်းၶဵဝ် ပဵၼ်သိုၵ်းပႃႇတီႇမႂ်ႇသုင်ၸိုင်ႈတႆး။ ၵမ်းၼႆႉ မၢၼ်ႈၵေႃႈႁူႉယဝ်ႉဝႃႈ ဝႃႉလဵၼ်ႈၵၢၼ်မိူင်းတေႃႇမၢၼ်ႈ လွၵ်ႇၶၢပ်ႈလၢႆႈၶူၼ် ပဵၼ်ပႃႇတီႇမႂ်ႇသုင်ၸိုင်ႈတႆးသေလႄႈမႃး မၢၼ်ႈၵေႃႈႁူႉၸွမ်း သိုၵ်းမၢၼ်ႈၵေႃႈႁူႉၸွမ်း။ ၼႂ်းၶၢဝ်းယၢမ်းတီႈဢၼ် မၢၼ်ႈၼႆႉ ၶႂ်ႈလိုပ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး ဢွၵ်ႇမိူင်းတႆးပွတ်းႁွင်ႇ လၢႆပွၵ်ႈလႄႈလၢႆၵမ်း ၵူၺ်းၵႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢမ်ႇယွမ်းဢွၵ်ႇ။ မိူဝ်ႈတူၵ်းလူင်းဢႃႈၼေႃႈ ႁဝ်းဢမ်ႇလႆႈတူၵ်းလူင်းလွင်ႈၼႃႈတီႈၵၼ်၊ ႁဝ်းၵႂႃႇၵေႃႈ ႁဝ်းဢမ်ႇၵႂႃႇတိုၵ်းတပ်ႉသိုၵ်းမၢၼ်ႈ။ ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ လွင်ႈ NCA ၼႆႉ တေၵႄႈၶႆမႃး ပၢၼ်သိုပ်ႇပၢၼ် ဝၼ်းမိူဝ်ႈၶၢဝ်းယၢမ်းလူင်းလၢႆးမိုဝ်း NCA ၼၼ်ႉ မၢၼ်ႈၼႆႉ ဢမ်ႇၸၢင်ႈၵႂႃႇတိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးတႄႉတႄႉလႄႈ ဢမ်ႇၸၢင်ႈၵႂႃႇတိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးတႄႉတႄႉလႄႈ ၸင်ႇလႆႈပွႆႇဝႃႈ ပွႆႇ TNLA ၵေႃႈတိုၵ်း TNLA တိုၵ်းႁဵတ်းၵေႃႈ ဢမ်ႇပေႉလႆႈ ၸင်ႇလႆႈပွႆႇပႃႇတီႇမႂ်ႇသုင်ၸိုင်ႈတႆးတိုၵ်း၊ ပႃႇတီႇမႂ်ႇသုင်ၸိုင်ႈတႆးတိုၵ်းၵေႃႈ ဢမ်ႇပႆႇၸိုဝ်ႈငဝ်ႈငုၼ်းၼႂ်းၶေႃႈၸီႉသင်ႇ တိုၵ်းဢဝ်တီႈလုၵ်ႉတီႈတပ်ႉၸုမ်းၵဝ်ႇၵဝ်ႇဢႆႈၵေႃႈ လွင်ႈဝႃႈၼႃႈတီႈ လွင်ႈဝႃႈၼႃႈတီႈ လွင်ႈဝႃႈႁၢပ်ႇသွင်ႇမႃႇပႃးသွင်ၵၢၼ်း ဢဝ်လွင်ႈၼၼ်ႉမႃးပဵၼ်လွင်ႈပဵၼ်တၢင်းမၼ်းသေလႄႈ ႁဵတ်းၵႅင်ႈၸိမ်ၸွမ်း TNLA မွၵ်ႈၵႃႈၼၼ်ႉၵေႃႈ ပႆႇၸိုဝ်ႈၶေႃႈၸီႉသင်ႇငဝ်ႈငုၼ်း။ ၵမ်းၼႆႉ တိုၵ်းမႃး ၶၢဝ်းတၢင်းမၼ်းယၢဝ်း ပီမၼ်းယၢဝ်း ၶၢဝ်းမၼ်းႁိုင်မႃးၼႆႉ ႁဵတ်းႁိုဝ်ၵေႃႈ ဢမ်ႇပေႉလႆႈ ဢမ်ႇပေႉၶွင်ႇသီႇဢဝ်ၶိုၼ်းၸိုင်ႈတႆး ဢမ်ႇလိုပ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး ဢွၵ်ႇမိူင်းတႆးပွတ်းႁွင်ႇလႆႈ။ ၸင်ႇလႆႈဝႃႈ ၵမ်းလိုၼ်းမႃးၼႆႉ ပႃႇတီႇမႂ်ႇသုင်ၸိုင်ႈတႆး ဢွၵ်ႇၼႃႈဢွၵ်ႇတႃတႄႉတႄႉၵေႃႈမႆႈ ဢွၵ်ႇၶေႃႈၸီႉသင်ႇတီႈငဝ်ႈငုၼ်းၼႆႉၵႂႃႇၵမ်းၼႆႉ ၶေႃႈၸီႉသင်ႇတီႈငဝ်ႈငုၼ်းသေၵေႃႈ ပဵၼ်ပၢင်တိုၵ်းယႂ်ႇ ပဵၼ်ပၢင်တိုၵ်းယႂ်ႇၼႆႉ ပႆႇယဝ်ႉလႆႈ။ ၵမ်းလိုၼ်းမႃး ၸင်ႇလႆႈဢဝ်ၵူဝ်းၵၢင်ႉၼႆႉမႃးႁူမ်ႈၸွမ်း ဢဝ်ဝႃႉမႃးသႂ်ႇၶူဝ်းပႃႇတီႇမႂ်ႇသုင်ၸိုင်ႈတႆးၶဝ်တိုၵ်း ႁဵတ်းၼၼ်ၵေႃႈ ပႆႇထွႆဢွၵ်ႇလႆႈ ပႆႇလိုပ်ႈဢွၵ်ႇလႆႈ။ မၢၼ်ႈၸင်ႇၵွႆႈပိုတ်ႇၾႆးၶဵဝ်ပၼ် ႁႂ်ႈၶဝ်တေႃႉတၢင်ႇ မၢၼ်ႈပၢႆႈမႃးဢဝ်ႁူမ်ႇလူမ်ႈမၼ်းထႅင်ႈ သဵၼ်ႈတၢင်းၵႂႃႇ သဵၼ်ႈတၢင်းပႆ လတ်းၶဝ်ႈသဵၼ်ႈတၢင်းၵႃးၼွၵ်ႈဝဵင်းၼႂ်းဝဵင်းလႆႈမူတ်းယဝ်ႉၵမ်းၼၼ်ႉ။ ၸင်ႇလႆႈဝႃႈ ႁဵတ်းၼၼ်ၼႆ ၵမ်းလိုၼ်းမႃး ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈႁူႉဝႃႈ ပေႃးတေႁဵတ်းၸိူင်ႉၼႆၼႆ ၼိုင်ႈၼႆႉ ဢဵၼ်ႁႅင်းသိုၵ်းၽၢႆႇဝုၼ်ႉၵေႃႈတေၵွႆ ၽၢႆႇၼႆႉၵေႃႈတေလူႉ။ ၵမ်းလိုၼ်းမႃး ၸိူဝ်ႉၸၢတ်ႈႁဝ်းၶႃႈတေလႅဝ်ၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆးလႆႈထွႆဢွၵ်ႇၵမ်းမိတ်ႈၵမ်းမိတ်ႈ တေႃႇပေႃးထိုင်မိူင်းတႆးပွတ်းႁွင်ႇပွတ်းၸၢၼ်း ထွႆဢွၵ်ႇ ဢမ်ႇဝႃႈမိူင်းၵိုင်ၼႆႉ လၢႆးၶႃႈၼႆႉ ၸိူဝ်းၼႆႉထွႆဢွၵ်ႇမူတ်းၶႃႈ မိူဝ်ႈယၢမ်းၼၼ်ႉ။ ဢၼ်ၼႆႉပွင်ႇဝႃႈ မၢၼ်ႈၼႆႉ မၼ်းၵမ်ႁဝ်းလေႃႇၵၼ်ၵႃႈ ၵူၼ်းၸိူဝ်းပၼ်ႁႅင်းပႃႇတီႇမႂ်ႇသုင်ၸိုင်ႈတႆး ယႃႇပေႁိပ်ႈၽိတ်းၸႂ်။ လွင်ႈဝႃႈမၢၼ်ႈႁဵတ်းတေႃႇႁဝ်းၸိူင်ႉႁိုဝ်ၼႆၼၼ်ႉ ၶႂ်ႈပွင်ႇၸႂ်ၸိူင်ႉၼႆၵူၺ်း။ ၵမ်းၼႆႉ မၢၼ်ႈပွႆႇႁႂ်ႈပႃႇတီႇမႂ်ႇသုင်ၸိုင်ႈတႆးၼႆႉ ဢွၼ်ႁူဝ်ၼမ်းၼႃႈ ၼႂ်းၸဵတ်းၸုမ်းၼႆႉ ၼႂ်းၸဵတ်းၸုမ်းၼႆႉၵေႃႈ မၼ်းပႃးတင်းၸဵတ်းၸုမ်းၵေႃႈ ၼိုင်ႈၼႆႉ မၼ်းတေပႃး မိူင်းတႆးပွတ်းႁွင်ႇၼႆႉ ပႃးသိုၵ်း KIA ၸိမ်ၸွမ်းၽွင်ႈ၊ ၵူဝ်းၵၢင်ႉၸိမ်ၸွမ်းၽွင်ႈ၊ ယၶႅင်ႇ ဢေႃႈ ယၶႅင်ႇ ဢမ်ႇၸႂ်ႈ ႁဝ်းဝႃႈ TNLA ဢၼ်ဢွၵ်ႇၼႃႈဢွၵ်ႇတႃ SSPP ဢွၵ်ႇၼႃႈဢွၵ်ႇတႃ။ ၵမ်းလိုၼ်းမႃးၼႆႉ ပေႃးထိုင်လႆႈတိုၵ်းၵၼ်တႄႉတႄႉ ဢၼ်တေတိုၵ်း ဢဝ်ၶွင်ႇသီႇဢဝ်ၶိုၼ်းၸိုင်ႈတႆး ထွႆဢွၵ်ႇမိူင်းတႆးပွတ်းႁွင်ႇ ပွတ်းၸၢၼ်းတႄႉတႄႉၼႆႉ ပႃႇတီႇမႂ်ႇသုင်ၸိုင်ႈတႆးဢွၼ်ႁူဝ်ၶႃႈ။ ၵူၺ်းၵႃႈ ပႃႇတီႇမႂ်ႇသုင်ၸိုင်ႈတႆးဢွၼ်ႁူဝ်ၼၼ်ႉ ဢွၵ်ႇၸိုဝ်ႈပႃႇတီႇမႂ်ႇသုင်ၸိုင်ႈတႆးႁဵတ်းၵၢၼ်ၼႆႉ ၵူၺ်းၵႃႈဝႃႈ ႁႅင်းသိုၵ်း ႁႅင်းၵွင်ႈ ႁႅင်းၵူၼ်းၼႆႉ ပဵၼ်ဝႃႉၵေႃႉဢွၼ်ႁူဝ်ၶႃႈ။ UWSA ၵေႃႉဢွၼ်ႁူဝ်လဵဝ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းလိုၼ်းမႃး ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈလႆႈထွႆ။ မၢၼ်ႈၵေႃႈပၼ်ၾႆးၶဵဝ်။ မၢၼ်ႈၼၼ်ႉ လႆႈႁိူဝ်ႉသေၶႃႈ။ တႃႇတေလိုပ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး ဢွၵ်ႇမိူင်းတႆးပွတ်းႁွင်ႇၼႆႉ မၢၼ်ႈၼၼ်ႉ လႆႈသေမၢၵ်ႇၵွင်ႈသေလုၵ်ႈၶႃႈ။ မၢၼ်ႈၵေႃႈ ဢမ်ႇလႆႈတၢႆသေၵေႃႉၶႃႈ။ ၵမ်းလိုၼ်းမႃး လိုပ်ႈလႆႈၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ယွၼ်ႉပိူဝ်ႈသင်လႃႇ မၢၼ်ႈႁိမ်ဢဝ်မိုဝ်းၸၢဝ်းၶိူဝ်းႁဝ်းၼင်ႇၵၼ်သေ လိုပ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆးဢွၵ်ႇၵႂႃႇယဝ်ႉ။ ၵမ်းၼႆႉ မၢၼ်ႈၵေႃႈ တေဢဝ်လွၵ်းလၢႆးၼႆႉၼင်ႇၵဝ်ႇ။ မၢၼ်ႈၵေႃႈ တေၸႂ်ႉလွၵ်းလၢႆးၼႆႉၶိုၼ်းၵူၺ်း။ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်ၼႆႉ မၢၼ်ႈၼႆႉ မၼ်းၶႂ်ႈတိုၵ်းၸုမ်းလႂ် မၼ်းၶႂ်ႈတိုၵ်း မၼ်းႁတ်းတိုၵ်းၵေႃႈ ဢမ်ႇၸႂ်ႈၵေႃႈ မၼ်းၶႂ်ႈတိုၵ်း ပေႃးယႃႇလွတ်ႈလႆႈယူႇ ဝႄႈလႆႈယူႇ ငိူင်ႉလႆႈယူႇၼႆ မၢၼ်ႈၼႆႉ မၼ်းၶႂ်ႈတိုၵ်း။ ၵူၺ်းၵႃႈ မၼ်းသမ်ႉၶႂ်ႈလႆႈၼႃႈတီႈ ၶႂ်ႈလႆႈတီႈလိၼ် ၶႂ်ႈလႆႈတီႈယူႇ။ ၵူၺ်းၵႃႈ သမ်ႉၶႂ်ႈၵႂႃႇတိုၵ်း ၵေႃႈလႆႈထူဝ်းႁႅင်းသိုၵ်း ငႃႈဝႆႉ ငႃႈဝႆႉ ဢိူမ်ႈဝႆႉ ဢိူမ်ႈဝႆႉ။ မိူဝ်ႈလဵဝ်ၼႆႉ တၢင်းမိူင်းၼွင် တၢင်းၵေးသီး တၢင်းမိူင်းသူႈ ၸိူဝ်းၼႆႉ ပဵၼ်သိုၵ်းမၢၼ်ႈၵႂႃႇသဵင်ႈဢႃႈ။ ၸင်ႇဝႃႈ မၢၼ်ႈၼႆႉ မၼ်းလႆႈထူဝ်းႁႅင်းသိုၵ်းဝႆႉၵေႃႈ ၼမ်ႉမျၢတ်ႈၼမ်ႉတွၼ်း ၽွၼ်းလီမၼ်းလႆႈယဝ်ႉ။ ယွၼ်ႉပိူဝ်ႈ မိူဝ်ႈလဵဝ်ၼႆႉ မၢၼ်ႈၼႆႉ ႁူႉဝႃႈ တီႈမၢၼ်ႈပွႆႇဝႃႈ ပႃႇတီႇမႂ်ႇသုင်ၸိုင်ႈတႆးလႄႈ ဝႃႉႁူမ်ႈၵၼ်သေလႄႈ ၶဝ်ႈပၢႆးတိုၵ်းမႃးၸွမ်းၵၼ်ၼၼ်ႉၼႆႉ မၢၼ်ႈတူၺ်းပႂ်ႉယူႇ မၢၼ်ႈပႂ်ႉတူၺ်းယူႇဝႃႈ ဝႃႉတေမႃးၵႃႈႁိုဝ်။ မၢၼ်ႈၵေႃႈ ပွႆႇႁႂ်ႈမႃးယဝ်ႉ။ ယွၼ်ႉပိူဝ်ႈသင်လႃႇ မၢၼ်ႈလႄႈ ပေႃးၸႂ်ယႂ်ႇႁႅင်း TNLA လႄႈ ပႃႇတီႇမႂ်ႇသုင်ၸိုင်ႈတႆး သွင်ၸုမ်းၵေႃႈ ဢမ်ႇလိုပ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး ဢွၵ်ႇမိူင်းတႆးပွတ်းႁွင်ႇလႆႈ။ မၢၼ်ႈပႂ်ႉတူၺ်း ၸင်ႇလႆႈဝႃႈ ပွႆႇဝႃႉမႃး။ ပွႆႇဝႃႉမႃး ၵမ်းၼႆႉ ဝႃႉၼႆႉ မႃးၼမ်ၼႃႇ ၵမ်းၼႆႉ ၼႃႇ မိူင်းတႆးပွတ်းၸၢၼ်းၼႆႉ ဝႃႉမႃးၼမ်ၼႃႇ ႁွတ်ႈတေႃႇထိုင်တၢင်းသီႇသႅင်ႇႁူဝ်ပူင်းဢႃႈ။ ၵမ်းၼႆႉ တၢင်းပၢင်လူင်လွႆလႅမ်ၸိူဝ်းၼႆႉ ပဵၼ်တပ်ႉသိုၵ်း ပဵၼ်သိုၵ်းဝႃႉသႂ်ႇၶူဝ်း ပႃႇတီႇမႂ်ႇသုင်ၸိုင်ႈတႆးမူတ်းယဝ်ႉ။ ႁူမ်ႈပႃးတင်း မိူင်းၵိုင်လၢႆးၶႃႈၸိူဝ်းၼႆႉ ပဵၼ်ပႃႇတီႇမႂ်ႇသုင်ၸိုင်ႈတႆး သႂ်ႇဝႆႉသိုၵ်းၶူဝ်း ပဵၼ်ဝႃႉ UWSA သႂ်ႇသိုၵ်းၶူဝ်း ပႃႇတီႇမႂ်ႇသုင်ၸိုင်ႈတႆးဝႆႉၼႆႉ ပွင်ႇဝႃႈ မၢၼ်ႈၼႆႉ မၼ်းႁၵ်ႉၸုမ်းလႂ်ၵႃႈ။ ၵမ်းၼႆႉ မၼ်းႁူႉဝႃႈ ဝႃႉမႃးၼမ်ဝႃႈၼႆ ဝႃႉၼႆႉသမ်ႉ ၵဵဝ်ႇၶွင်ႈၸွမ်း PDF ၶၢႆၵွင်ႈၵၢင်ႇၵႂႃႇ မၼ်းပၼ်လၢႆးၵေႃႈ ၶၢႆၵွင်ႈၵၢင်ႇၸွမ်း PDF ၼႆႉ ဢၼ်ၼႆႉပဵၼ်ၶၢဝ်ႇၶွင်မၢၼ်ႈၶဝ်ၶႃႈၼေႃႈ။ ၶၢဝ်ႇမၢၼ်ႈၶဝ်ဢွၵ်ႇဝႆႉၸိူင်ႉၼၼ်။ ပေႃးႁူႉၸိူင်ႉၼၼ်ယဝ်ႉၼႆ ၸင်ႇလႆႈဝႃႈ တႃႇတေတတ်းႁႅင်း PDF ၼႆႉ ပေႃးမၢၼ်ႈတေၸႂ်ႉဢဝ်ႁႅင်းမၼ်းၶဝ်ႈတတ်းတႄႉတႄႉ ဢမ်ႇလႆႈ၊ မၼ်းတေလႆႈမိပ်ႇၸၢဝ်းၶိူဝ်းၸိူဝ်းၼႆႉ။ ယွၼ်ႉပိူဝ်ႈသင်လႃႇ ၸၢဝ်းၶိူဝ်းၸိူဝ်းၼႆႉ ၸုမ်းၼိုင်ႈမႃးႁဵတ်းၵၢၼ်ပၢႆးမၢၵ်ႈမီးတီႈလႂ် မၼ်းၵႃႉၶၢႆၸိူင်ႉႁိုဝ်သိုၵ်းမၢၼ်ႈ ယူႇၼႂ်းၵမ်မိုဝ်းသိုၵ်းမၢၼ်ႈ ယူႇၼႂ်းသၢႆတႃသိုၵ်းမၢၼ်ႈမူတ်းဢႃႈ။ ၸင်ႇလႆႈဝႃႈ ၵမ်းၼႆႉၵေႃႈ မၢၼ်ႈၶႂ်ႈသဵင်ႈမၢၵ်ႇၵွင်ႈၵေႃႈ တႃႇတေၶိုၼ်းလိပ်ႈဝႃႉမိူဝ်းၶိုၼ်း၊ တႃႇတေၶိုၼ်းလိပ်ႈ SSPP မိူဝ်းၶိုၼ်းတင်းႁွင်ႇ မၢၼ်ႈၵေႃႈ ဢမ်ႇၶႂ်ႈသဵင်ႈမၢၵ်ႇၵွင်ႈၵမ်းၼႆႉ။ မၼ်းၶႂ်ႈသဵင်ႈမၢၵ်ႇၵွင်ႈ မၼ်းၶႂ်ႈသဵင်ႈႁႅင်းၵူၼ်းမၼ်းၵႂႃႇ။ မၼ်းၵေႃႈ ၸင်ႇလႆႈဝႃႈ မိူဝ်ႈလဵဝ်ၼႆႉ မၼ်းပွႆႇၶွင်ႇသီႇဢဝ်ၶိုၼ်းၸိုင်ႈတႆး ပွႆႇတႄႉ ဢမ်ႇၸႂ်ႈၵေႃႈ ၶဝ်ဝႃႈ မိူၼ်ႁူႉၼၼ်ႉၶႃႈၼႃႇၼေႃႈ၊ မိူၼ်ၸိူင်ႉၼင်ႇ မၼ်းယၢမ်ႈပၼ်ပႃႇတီႇမႂ်ႇသုင်ၸိုင်ႈတႆး ထူဝ်းၼႃႈသိုၵ်းၼၼ်ႉၵႂႃႇ ၶႂ်ႈမိူၼ်ၵၼ်ၼႆ။ မႃးလွၵ်းလဵဝ်ၵၼ်လီလီ။ ၵမ်းၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ တူင်ႉၼိုင်လႆႈ တႃႇမၢၼ်ႈၼၼ်ႉ ဢမ်ႇလႆႈယိုဝ်း ဢမ်ႇလႆႈယိုဝ်းၶႃႈ။ ၵမ်းၼႆႉ ဝႃႉၵေႃႈႁူႉဝႃႈ ဝႃႉတင်း SSPP တင်းပႃႇတီႇမႂ်ႇသုင်ၸိုင်ႈတႆးၵေႃႈႁူႉဝႃႈ RCSS ၼႆႉ မၢၼ်ႈပွႆႇၵႂႃႇ။ ၵမ်းၼႆႉ မၢၼ်ႈၼႆႉ ၼင်ႇႁိုဝ်မၼ်းတေဝိပ်ႇဝၢၼ်ႈႁႆးလႆႈလႄႈ ထွႆပၼ်ငၢႆႈငၢႆႈလႄႈ ဢမ်ႇလႆႈတိုၵ်းၼၼ်ႉ မၢၼ်ႈၼႆႉ ပွႆႇၶွင်ႇသီႇဢဝ်ၶိုၼ်းၸိုင်ႈတႆး တွၼ်ႈတႃႇတေထူဝ်းၶိုၼ်းတီႈယူႇၵဝ်ႇမၼ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ ဢၼ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆး တေဝႆႉၵႃႈၶၼ်မၢၼ်ႈလိူဝ်တႆးႁႃႉ ၼၼ်ႉ တေဝႆႉတႆးတေႃႇတႆး ပဵၼ်ၵႃႈၶၼ် မီးၵႃႈၶၼ်လိူဝ်ၵၼ်ႁႃႉ။ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇၼၼ်ၵေႃႈဝႃႈ UWSA ႁဝ်းၶႃႈၼႆႉ ပေႃးဝႃႈ ၶဝ်ဢၢၼ်းၵႅတ်ႇၶႄၸိူဝ်ႉၸၢတ်ႈတႄႉတႄႉ ဢၢၼ်းၵႅတ်ႇၶႄဝၢၼ်ႈမိူင်းတႄႉတႄႉၼႆ ပေႃးၶဝ်ဢမ်ႇထွႆတီႈၼႆႈ ၶဝ်တေၺႃးပၢင်တိုၵ်းယႂ်ႇ။ ၵူၺ်းၵႃႈ ပေႃးဝႃႈၺႃးပၢင်တိုၵ်းယႂ်ႇၼႆ ထၢမ်ဝႃႈ ဝႃႉတေႁတ်းၸွႆႈတႄႉတႄႉ ၵူၺ်းၵႃႈ ယိူင်းဢၢၼ်းၶွင်ဝႃႉၼၼ်ႉ မၼ်းၶႂ်ႈလႆႈၸႄႈမိူင်း။ ၵွၼ်ႇမၼ်းတေမႃးႁူမ်ႈၸွမ်း ပႃႇတီႇမႂ်ႇသုင်ၸိုင်ႈတႆး ၶဝ်ႈပၢင်တိုၵ်းၼႆ မၼ်းပိူဝ်ႈၵႂႃႇဢုပ်ႇမၢၼ်ႈမၼ်းတင်းဢေႃႈ ဝႃႈမၢၼ်ႈၵေႃႈ မိၼ်းဢွင်ႇလႅင်ႇၵေႃႈဝႃႈ ႁၼ်လီၸွမ်း တွၼ်ႈတႃႇတေဢုပ်ႇလွင်ႈၸႄႈမိူင်း ၵူၺ်းၵႃႈ မၼ်းပႆႇဝႃႈပၼ်ယဝ်ႉၼႆ တေပႆႇဝႃႈၼင်ႇၵဝ်ႇ လူင်းလၢႆးမိုဝ်းၵေႃႈပႆႇမီး ၵူၺ်းၵႃႈဝႃႈ ႁၼ်လီၸွမ်းယူႇ။ သမ်ႉမီးၶေႃႈလႅၵ်ႈပိၼ်ႇ ၶေႃႈလႅၵ်ႈလၢႆႈတီႈဝႃႈ တေဢမ်ႇလႆႈယုင်ႈၵဵဝ်ႇၸွမ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸုမ်းလႂ်သေဢမ်ႇဝႃႈ ၼႃႇ ဝႃႉၵေႃႈႁပ်ႉဢေႃႈ။ ၸင်ႇလႆႈဝႃႈ ၵမ်းၼႆႉဝႃႈ ယွၼ်ႉပိူဝ်ႈမၼ်းႁပ်ႉဝႆႉၶေႃႈၼႆႉလႄႈ ဢၼ်မၼ်းမႃးယူႇၼႂ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းဢမ်ႇၸႂ်ႈမိၵ်ႈတႃႈသေၶွင် UWSA သေၵေႃႉ။ မိူဝ်ႈၶဝ်တႄႇၸႃႉမႃးမိူင်းၵိုင်ၼႆႉ ၶဝ်ယင်းပၢႆမီးၶေႃႈၸီႉသင်ႇဝႃႈ ၽႂ်တေဢမ်ႇလႆႈလၢတ်ႈၵႂၢမ်းဝႃႉလႄႈ တေဢမ်ႇလႆႈလၢတ်ႈၵႂၢမ်းၶႄႇ တေလႆႈလၢတ်ႈၵႂၢမ်းတႆးၵူၺ်း။ ပေႃးဢမ်ႇမေႃၵႂၢမ်းတႆး တေဢမ်ႇလႆႈၶဝ်ႈဝၢၼ်ႈ။ ပွႆႇတႆးၼႆႉ ၶဝ်ႈဝၢၼ်ႈလႆႈတီႈၶႃႈ။ ပိူဝ်ႈၵႂႃႇၵဵပ်းသိုၵ်း ၵဵပ်းၶွၼ်ႇ ၵဵပ်းၶဝ်ႈ ၵဵပ်းငိုၼ်း ပွႆႇတႆးၵႂႃႇလႆႈတီႈၶႃႈ။ ၵမ်းလိုၼ်းမႃး တႆးၼင်ႇၵၼ် သမ်ႉႁၵ်ႉၵၼ်။ တႆးၼင်ႇၵၼ်သမ်ႉ ဢမ်ႇၶႂ်ႈႁဵတ်း ဢမ်ႇတၼ်းၸႂ်ၶဝ် မႆႉမႅၼ်ႈမိူၼ်မိုဝ်းထိုင်ၼႆ ၵမ်းလိုၼ်းမႃး ဝႃႉၵေႃႈဢွၵ်ႇၼႃႈ ဝႃႉၶိုၼ်း ၸၢဝ်းၶိူဝ်းဝႃႉၶိုၼ်း ဢွၵ်ႇၼႃႈၶိုၼ်း လၢတ်ႈၵႂၢမ်းဝႃႉ လၢတ်ႈၵႂၢမ်းၶႄႇ ၼႂ်းမူႇၼႂ်းဝၢၼ်ႈၵူၼ်းမိူင်း ႁႂ်ႈဢွၼ်ၵၼ်တိုၼ်ႇသၢၼ်ႁူႉဝႃႈ ဝႃႉမႃးၼႆ။ ၸဝ်ႈႁၢၼ်ၸၢႆးသူး မႃးၵႄႈၶၢဝ်ႇသွင်ပွၵ်ႈ။ ပွၵ်ႈထီႉၼိုင်ႈ မၼ်းလၢတ်ႈဝႃႈ ႁဝ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၼႆႉ ႁဝ်းဢမ်ႇၸႅၵ်ႇၽႄၸၢဝ်းၶိူဝ်းၼႃႇ၊ ႁဝ်းဢမ်ႇၸႅၵ်ႇၽႄၸၢဝ်းၶိူဝ်း ၼႂ်းႁဝ်းၼႆႉ မီးၵူႈၸၢဝ်းၶိူဝ်းၼႃႇ။ ၸႂ်ႈ ပဵၼ်ၸၢဝ်းၶိူဝ်းဝႃႉ ယူႇၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ၵူၺ်းၵႃႈ ဢမ်ႇၸႂ်ႈသိုၵ်းဝႃႉ UWSA ၼႆၶႃႈ။ ၶႃႈၼႆႉ ၶဝ်ၵႄႈဝႆႉတီႈၼႆႈ ပွၵ်ႈဢွၼ်တၢင်း။ ၵမ်းၼႆႉ ၵူၼ်းမိူင်းၸိူဝ်းထုၵ်ႇပႃႇတီႇမႂ်ႇသုင်ၸိုင်ႈတႆး ၺွပ်းၵႂႃႇၼႆႉ ပဵၼ် 10 ပဵၼ် 20 ပဵၼ် 20 30 လၢႆလၢႆတီႈ မႃးႁူမ်ႈၵၼ်ၼႆႉ ပဵၼ် 20 30 40 ဢႃႉ။ ၵေႃႉလႂ်ၵေႃႈ ဢၼ်ပိူၼ်ႈႁၼ်တၢင်းၼႂ်းမၼ်းၼၼ်ႉ ပိူၼ်ႈဝႃႈမၼ်းပဵၼ်ဝႃႉလၢႆလၢႆ ၶဝ်ဢမ်ႇယူႇတီႈလဵဝ်ၵၼ် ပိူဝ်ႈဝႃႈယူႇၼႂ်းဝၢၼ်ႈ ဝၢၼ်ႈႁႂ်ႈယူႇၼွၵ်ႈဝၢၼ်ႈ ဢဝ်ႁူမ်ႇလူမ်ႈၵၼ် မၼ်းပဵၼ်ၸိူင်ႉၼႆဝႆႉ။ ၵူၺ်းၵႃႈ သႂ်ႇသိူဝ်ႈၶူဝ်းပႃႇတီႇမႂ်ႇသုင်ၸိုင်ႈတႆးမူတ်းဢႃႉ သႂ်ႇတႃႈသိုၵ်းမူတ်းဢႃႉ သႂ်ႇတႃႈသိုၵ်းပႃႇတီႇမႂ်ႇသုင်ၸိုင်ႈတႆး ၼႃႈသိူဝ်ႈၸိူဝ်းၼႆႉ သႂ်ႇပႃႇတီႇမႂ်ႇသုင်ၸိုင်ႈတႆးမူတ်း။ ၵူၺ်းၵႃႈ တေလႆႈသတိဝႃႈ ပေႃးဝႃႈပဵၼ်တပ်ႉ ပဵၼ်သိုၵ်းဝႃႉတႄႉတႄႉၼႆႉ မၼ်းတေလႆႈသႂ်ႇမၢၵ်ႇႁူဝ်ၵၼ်ၼွၵ်ႈ ႁွင်ႉဝႃႈ မၢၵ်ႇႁႄႉၸၢၵ်ႈ မၢၵ်ႇႁူဝ်ဢၼ်ႁႄႉၸၢၵ်ႈမၢၵ်ႇၵွင်ႈ ၸၢၵ်ႈမၢၵ်ႇတႅၵ်ႇ တေလႆႈတူၺ်းတီႈၼၼ်ႈ ၼႃႈတႃမၼ်းၵေႃႈမိူၼ်ၵၼ်ၶႃႈ မၼ်းမိူၼ်ၵၼ် ၽိဝ်မၼ်းမိူၼ်ၵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ ၵမ်းၼႆႉ မၢၼ်ႈၼႆႉ မၼ်းၸင်ႇၵွႆႈပၼ်ဢူဝ်းၵၢတ်ႇ ပႃႇတီႇမႂ်ႇသုင်ၸိုင်ႈတႆး ပၼ်တိုဝ်ႉတၢင်းၵႂႃႇ ၶဝ်ဝႃႈၼေႃႈ။ ပၼ်တိုဝ်ႉတၢင်း ပႃႇတီႇမႂ်ႇသုင်ၸိုင်ႈတႆးၼႆႉ ပဵၼ်သီႇပွၵ်ႈၶႃႈ။ သီႇပွၵ်ႈဢႃႉ လၢတ်ႈဝႃႈ ဝၼ်းထီႉ 30 ဝၼ်းတေမႃးထိုင်ၼႆႉ တေပဵၼ်ပွၵ်ႈလိုၼ်းသုတ်းၼႆ ဝၢင်းဝႃႈ။ ထၢမ်ဝႃႈ မၼ်းတေယိုဝ်းႁႃႉ၊ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆး ထွႆပၼ် မၼ်းတေဢမ်ႇယိုဝ်း။ ပေႃးဝႃႈ ႁဵတ်းႁိုဝ်ၵေႃႈ ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇထွႆပၼ် လၢတ်ႈမႃးလၢႆပွၵ်ႈလၢႆၵမ်း ဢမ်ႇထွႆပၼ်ၼႆ ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ တေၶိုၼ်းတူင်ႉၼိုင်ၶိုၼ်း ၸွတ်ႇသဵင်ႈၵူႈတီႈဢႃႉ။ ဢၼ်ၼၼ်ႉ ႁဝ်းလၢတ်ႈၼေႃႈ ႁဝ်းလၢတ်ႈလွင်ႈတႄႉမၼ်းပဵၼ်ၵၢင်မၼ်း။ ၵူၺ်းၵႃႈ ၶဝ်တူင်ႉၼိုင်တီႈလႂ် ၵႂႃႇတီႈလႂ် ၵႂႃႇဝၢၼ်ႈလႂ် ဝၢၼ်ႈလႂ် ဝဵင်းလႂ်ၼႆ ၶဝ်ဢမ်ႇလၢတ်ႈ ၶဝ်ဢမ်ႇလၢတ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းလဵပ်ႈႁဵၼ်းၶၢဝ်ႇၵၢၼ်မိူင်းၼႆႉ မိူဝ်ႈလဵဝ်ၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ လႆႈဝႃႈ မၼ်းငိူင်ႉဝႄႈတႄႉတႄႉ ၼင်ႇႁိုဝ်တေဢမ်ႇလႆႈၵိူတ်ႇပၢင်တိုၵ်းၵၼ်ၼႃႇ။ မၼ်းႁူႉဝႃႈ မၢၼ်ႈၼႆႉ လွၵ်ႇၸႂ်ႉႁဝ်းတင်းသွင်ၽၢႆႇၼႆႉ မၢၼ်ႈၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး ႁူႉပွင်ႇၸႂ်လီဢႃႉ။ ႁူႉဝႃႈ ဝႃႉမီးတီႈၼႆႈ ၼႂ်းဝၢၼ်ႈၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ ဢမ်ႇၶႂ်ႈယိုဝ်း။ ႁူႉဝႃႈ ပႃႇတီႇမႂ်ႇသုင်ၸိုင်ႈတႆး ယူႇၼႂ်းဝၢၼ်ႈၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ ဢမ်ႇၶႂ်ႈယိုဝ်း။ ၵူၺ်းၵႃႈဝႃႈ လွၵ်းလၢႆးႁဵတ်းၶွင် SSPP ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ မၼ်းၵုမ်းၵမ် ဢူၺ်းလီမၼ်းလႆႈ မၼ်းၵုမ်းၵမ်လုၵ်ႈၼွင်ႉမၼ်းလႆႈ။ ပေႃးဝႃႈ မၢၵ်ႇတႅၵ်ႇသႂ်ႇဝူဝ်းသႂ်ႇၵႂၢႆးၼႆ လႅၼ်ႈၵႂႃႇၺွပ်းၵူၼ်းဝၢၼ်ႈၼႆႉတႄႉ ဢဝ်ၵူၼ်းဝၢၼ်ႈၼႆႉ ႁဵတ်းတူဝ်ယိူဝ်ႇတႄႉတႄႉ။ ၶဝ်လၢတ်ႈဝႃႈ ႁိုဝ် ၶဝ်ၸီႉသင်ႇဝႆႉၵူႈဝၢၼ်ႈၼႃႇဝႃႈ မၢၵ်ႇတႅၵ်ႇဝၢၼ်ႈလႂ် သဵင်ၵွင်ႈဢွၵ်ႇဝၢၼ်ႈလႂ် ဝၢၼ်ႈသူတေၺႃးတၢမ်ႇ။ ဢၼ်ၼႆႉ ၶဝ်ဢုပ်ႇၼႂ်းပၢင်ၵုမ်တီႈလႂ် ၶဝ်တိုၼ်းဝႃႈၼႆ တႃႇသေလွၵ်ႇၵူၼ်းမိူင်း ၼင်ႇႁိုဝ်ၵူၼ်းမိူင်းတေဢမ်ႇပွႆႇၶၢဝ်ႇ ၼင်ႇႁိုဝ်ၵူၼ်းမိူင်းတေဢမ်ႇပွႆႇၶၢဝ်ႇ။ ၵူၺ်းၵႃႈ ၵႃႈပၢၼ်မိူဝ်ႈလဵဝ်ၼႆႉ ၵူၼ်းၼႆႉ မၼ်းငိူဝ်ႈ မၼ်းၵိၼ်ယိူဝ်ႈၵိၼ်ၽိူင်းၶႃႈၼႃႇ။ ၵူၼ်းမိူင်းၼႆႉ မၼ်းလၵ်းလႅမ်ဢႃႈ။ မၼ်းမီးၶၢဝ်ႇ မၼ်းမီးၶၢဝ်ႇဢွၵ်ႇမႃးတႄႉတႄႉ။ ၵမ်းၼႆႉ ၵူၼ်းၼႂ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢၼ်ႁၵ်ႉၶိူဝ်းတႆးယူႇဝႆႉၵေႃႈ မီးတင်းၼမ်ၶႃႈလူး ၼႆၶႃႈၼႃႇ။ ၵမ်းၼႆႉ ယူႇၼႂ်းဝႃႉ ယူႇတႄႉလႄႈသေလႄႈ ႁၵ်ႉလွင်ႈၽဵင်ႇပဵင်းၸိူဝ်းၼႆႉၵေႃႈ မီးယူႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶၢဝ်ႇၸိူဝ်းၼႆႉဢွၵ်ႇမႃး မိူၼ်ၸိူင်ႉတင်းၶၢဝ်ႇၸိူဝ်းၼႆႉ မၢင်ပွၵ်ႈ ၵႃႈမီး ၸၢဝ်းၶိူဝ်းဝႃႉ တပ်ႉသိုၵ်းဝႃႉၶဝ် ၵႃႈလႄႇပၼ်ၶၢဝ်ႇမႃးဝႆႉၵေႃႈ ယွၼ်ႉပိူဝ်ႈသင်လႃႇ ၵူၼ်းမၼ်းႁၵ်ႉလွင်ႈၽဵင်ႇပဵင်းၵၼ်ၼႃႇ။ ႁဝ်းၶႃႈလၢတ်ႈၼႆႉ လၢတ်ႈတွၼ်ႈတႃႇလွင်ႈၽဵင်ႇပဵင်းၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ မီးၸၢဝ်းၶိူဝ်းဝႃႉ ဢၼ်ႁၵ်ႉၸိူဝ်ႉၸၢတ်ႈ ဢၼ်ႁၵ်ႉၵၢၼ်မိူင်း ဢၼ်ႁၵ်ႉလွင်ႈၽဵင်ႇပဵင်းၸိူဝ်းၼၼ်ႉၵေႃႈမီး ပွႆႇမႃးၶၢဝ်ႇၸိူဝ်းၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပၢင်တိုၵ်းလူင်ပွၵ်ႈၵမ်းၼႆႉ မၢၼ်ႈၼႆႉ ဢမ်ႇၶႂ်ႈသဵင်ႈမၢၵ်ႇၵွင်ႈ မိူၼ်ၸိူင်ႉၼင်ႇ မိူဝ်ႈမၼ်းလိုပ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး မိူင်းတႆးပွတ်းႁွင်ႇၼႆႉ မၢၼ်ႈၼႆႉ ၵႂႃႇတိုၵ်းတီႈလွႆယဵၼ်ၼႆႉ မၢၼ်ႈၼႆႉ ၸႂ်ႉႁႅင်းသိုၵ်းတင်းၼမ် ၵႂႃႇတိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တီႈလွႆယဵၼ်ၼႆႉ ဢမ်ႇတိုၵ်းလႆႈၶႃႈ။ တိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ဢမ်ႇၸႂ်ႈ ဝၢင်းၶႂၢင်ႉဢိတ်းၼိုင်ႈ ၵႂႃႇတိုၵ်း TNLA တိုၵ်း TNLA ႁဵတ်းႁိုဝ်ၵေႃႈ ဢမ်ႇတိုၵ်းလႆႈၶႃႈ တီႈလွႆယဵၼ်။ ၵေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၶိုၼ်ႈၵႂႃႇတိုၵ်းဢဝ် ယဝ်ႉၵေႃႈ ယိုတ်းဢဝ်လႆႈ ႁဵတ်းတပ်ႉ ပၵ်းတပ်ႉဝႆႉတီႈၼၼ်ႈ။ ၵမ်းလိုၼ်းမႃး မၢၼ်ႈသမ်ႉၶႂ်ႈလႆႈ ၶိုၼ်းၸႂ်ႉၶွင်ႇသီႇဢဝ်ၶိုၼ်းၸိုင်ႈတႆးထွႆ ၶွင်ႇသီႇဢဝ်ၶိုၼ်းၸိုင်ႈတႆးဢမ်ႇထွႆၼႃႇ ၵမ်းၼႆႉ။ ဝႃႈသေ ၶွင်ႇသီႇဢဝ်ၶိုၼ်းၸိုင်ႈတႆးဢမ်ႇထွႆၵေႃႈ မၢၼ်ႈၵေႃႈၽိတ်းၸႂ်ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸႂ်ႉထွႆတီႈလွႆယဵၼ်သေဢမ်ႇၵႃး သိုၵ်းမၢၼ်ႈၶိုၼ်းမႃးၸႂ်ႉထွႆတီႈႁူးသူၼ်ထႅင်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈဢမ်ႇထွႆတီႈႁူးသူၼ်ၼႃႇ။ မၢၼ်ႈၶဝ်ၵႂႃႇယိုဝ်းၵၼ်ထွင်ႈထႅင်ႈဢိတ်းဢွၼ်ႇ ၵမ်းလိုၼ်းမႃး မၢၼ်ႈၵေႃႈလႆႈၶိုၼ်းဢွၵ်ႇၶိုၼ်း။ ယွၼ်ႉပိူဝ်ႈဝႃႈ ၼႂ်းၶေႃႈတူၵ်းလူင်းၼၼ်ႉ မၼ်းမီးၼႃႇဝႃႈ ယႃႇပေပူၼ်ႉပႅၼ်ၼႃႈတီႈ လွင်ႈမၵ်းမၼ်ႈၼႃႈတီႈၵၼ်ၼၼ်ႉမီး။ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၵမ်ဝႆႉ NCA။ NCA ၼႆႉ ဢမ်ႇၸႂ်ႈဝႃႈ ၵႂႃႇလူင်းလၢႆးမိုဝ်းၵၼ်တီႈၼမ်ႉၸၢင်ၶူဝ်လမ်ႁေ ၵႂႃႇလူင်းလၢႆးမိုဝ်းၵၼ်ၸွမ်းမိူင်းၼွင်ၵေးသီႇၼႆႉ ဢမ်ႇၸႂ်ႈၶႃႈၼႃႇ။ မၼ်းဢမ်ႇၸႂ်ႈဝႃႈ လူင်းလၢႆးမိုဝ်းၼႂ်းယုမ်ႉၼႂ်းယွင်ႇမၼ်းၼႃႇ။ ၶႄႇၵေႃႈယူႇၸွမ်း ထႆးၵေႃႈယူႇၸွမ်း ၵူၼ်းမိူင်းတႃဝၼ်းတူၵ်းၶဝ် ၾရင်ႇ ၵလႃးၼႃႇ ၽိူၵ်ႇၶဝ်ၵေႃႈ မႃးလူင်းသၢၵ်ႈသေႇမၼ်း ၼေႃႈ ၸိူင်ႉဢေႃးသတြေးလီးယႃးၶဝ်ၸိူဝ်းၼႆႉၵေႃႈမႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၢၼ်ႈၼႆႉ တႃႇတေပိၼ်ႇသၢႆႉဝၢႆႇၶႂႃ တႃႇတေႁႃတၢင်းၽိတ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ဢမ်ႇလႆႈ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢမ်ႇၵႂႃႇယိုဝ်းမၼ်းသေပွၵ်ႈ။ ၸင်ႇလႆႈဝႃႈ တႆးၵမ်ႈၽွင်ႈ ၸိူဝ်းဢမ်ႇႁူႉၵၢၼ်ဝၢၼ်ႈၵၢၼ်မိူင်း ဢမ်ႇႁၵ်ႉၸိူဝ်ႉႁၵ်ႉၶိူဝ်း ၸိူင်ႉဝႃႈ ႁဵတ်းသင်လႄႈ RCSS ၼႆႉ မၼ်းယိုဝ်းမၢၼ်ႈၼႃႇ မၼ်းၵေႃႈႁိုဝ်ယိုဝ်းၶႃႈလႃႇ မၼ်းတူၵ်း မၼ်းပူၵ်းမၢၼ်ႈယဝ်ႉ။ ပေႃးၵႂႃႇယိုဝ်းၵေႃႈ တၢင်းၽိတ်းယူႇၽၢႆႇမၼ်းၶႃႈၼႃႇ။ ၸင်ႇလႆႈဝႃႈ မၢၼ်ႈၼႆႉ ၶႂ်ႈယိုဝ်းမၼ်းပႆႇၸႂ်ႈ ဢမ်ႇၸၢင်ႈၵႂႃႇယိုဝ်း။ ယိုဝ်းထွင်ႈထႅင်ႈထွင်ႈထႅင်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ ၶိုၼ်းယိုဝ်းထွင်ႈထႅင်ႈထွင်ႈထႅင်ႈၵူၺ်း ဢမ်ႇၵမ်ႇမၢင်ႇတႄႉတႄႉ။ ယွၼ်ႉပိူဝ်ႈသင်လႃႇ ၵူဝ်တူၵ်းလွၵ်းမၢၼ်ႈဢႃႈ။ မၢၼ်ႈၼႆႉ ပေႃးဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးယိုဝ်းမၼ်းၼႃႇၼႆႉ မၼ်းတေလၢတ်ႈဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ပူၼ်ႉပႅၼ်ၶေႃႈတူၵ်းလူင်း ၶေႃႈလႆႈၸႂ် NCA ၼႆႉ ဢဝ်လွင်ႈၼႆႉမႃးပူၵ်းဝႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢဝ်ၶိူင်ႈမိၼ်ယိုဝ်းလႆႈၶႃႈ။ မိူၼ်ၸိူင်ႉၵႂႃႇယိုဝ်းတီႈမိူင်းၵိုင်ဢႃႈ ယိုဝ်းတီႈႁမ်းငၢႆးၼႆႉ ၵႂႃႇယိုဝ်းၶွင်ႇသီႇဢဝ်ၶိုၼ်းၸိုင်ႈတႆးတီႈႁမ်းငၢႆး ဢဝ်ၶိူင်ႈမိၼ်ၵႂႃႇယိုဝ်းၶႃႈ။ မၢၼ်ႈဢဝ်လွင်ႈတၢင်းဢၼ်ဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ၺွပ်းၵူၼ်းဝၢၼ်ႈၵူၼ်းမိူင်းၼႆႉ တႄႉတႄႉ ၵူၼ်းဝၢၼ်ႈၵူၼ်းမိူင်းၼၼ်ႉ ပဵၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆးၺွပ်း ၵႂႃႇၽႅတ်ႈယႃႈ ပဵၼ်ၵူၼ်းၵိၼ်ယႃႈ။ မၢၼ်ႈသမ်ႉဝႃႈ တေၵႂႃႇၸွႆႈၵူၼ်းမိူင်းဢွၵ်ႇမႃးၼႆ ၵမ်းလိုၼ်းမၢၼ်ႈၵႂႃႇပွႆႇဝႅတ်ႈ ၵူၼ်းၵိၼ်ယႃႈၶၢႆယႃႈ ၸိူင်ႉၶွင်ႇသီႇဢဝ်ၶိုၼ်းၸိုင်ႈတႆးၺွပ်းဝႃႈၸိူင်ႉၼႆ မၢၼ်ႈပွႆႇဝႅတ်ႈ ပွႆႇပၼ် ၶိုၼ်းမႃးႁိူၼ်း။ မၢၼ်ႈဢဝ်ၶိူင်ႈမိၼ်တိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးတီႈၼၼ်ႈ။ ၵူၺ်းၵႃႈဝႃႈ တိုၵ်းၵေႃႈ မိူဝ်ႈယၢမ်းၼင်ႇၼၼ်ၼႆႉ တီႈႁမ်းငၢႆးမိူင်းၵိုင်ၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး ႁႅင်းသိုၵ်းမၼ်းမီးပဵၼ်တၢင်းလၢႆႁဵင်ၶႃႈလူး မိူဝ်ႈယၢမ်းၼင်ႇၼၼ်။ မၼ်းပေႉလႆႈၶွင်ႇသီႇဢဝ်ၶိုၼ်းၸိုင်ႈတႆး သင်ဝႃႈမၢၼ်ႈၵႂႃႇတိုၵ်းၵေႃႈမိူဝ်ႈၼၼ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းလိုၼ်းမႃး မၢၼ်ႈၵေႃႈႁူႉဝႃႈ ပေႃးဝႃႈႁဝ်းၸႂ်ႉလွၵ်းလၢႆးၼႆႉသေလႄႈ ႁဵတ်းၵႂႃႇတႄႉ တေဢမ်ႇပဵၼ်ၽွၼ်းလီ။ ၸင်ႇလႆႈဝႃႈ မၢၼ်ႈၼႆႉ ပွႆႇၾႆးၶဵဝ်ပၼ် TNLA ပွႆႇၾႆးၶဵဝ်ပၼ် ပႃႇတီႇမႂ်ႇသုင်ၸိုင်ႈတႆးသေ တိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ။ ၵမ်းၼႆႉၵေႃႈ လၢႆးၼၼ်ႉၼႆႉၵေႃႈ မႃးလၢႆးလဵဝ်ၵၼ်ၼၼ်ႉၼႃႇ။ မိူဝ်ႈလဵဝ်ၼႆႉ မၼ်းႁူႉ မၢၼ်ႈၼႆႉႁူႉဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ဢၼ်မၼ်းမႆႈၸႂ်ၼႆႉ မၼ်းမႆႈၸႂ်ၶူဝ်ၶွင်ႇသီႇဢဝ်ၶိုၼ်းၸိုင်ႈတႆး ၶိုၼ်းမိူဝ်းယူႇတီႈယူႇမၼ်း ၸိူဝ်းမၼ်းယၢမ်ႈယူႇမႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဢမ်ႇၶႂ်ႈတိုၵ်း ႁဝ်းထွႆပၼ်လႄႈ မၢၼ်ႈၼႆႉ ဢဝ်ၶွၼ်ႈၼႆႉဝီႇဝႆႉၶႃႈ။ ယွၼ်ႉပိူဝ်ႈၶွင်ပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းလူဝ်ႇဢဝ်ႁႅင်းဢူၺ်းလီမၼ်းၼႆႉ မႃးၵႅတ်ႇၶႄသဵၼ်ႈတၢင်းၵႂႃႇ ပႃႇတီႇၶွင်ႇသီႇဢဝ်ၶိုၼ်းၸိုင်ႈတႆးဢႃႈ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး လၢၼ်ႈၵႂႃႇတႄႉတႄႉၼႃႇ မိူဝ်ႈလဵဝ်ၼႃႇ။ ၵႂႃႇၸွမ်းငဝ်းလၢႆးမၼ်းၼႃႇ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢမ်ႇလႆႈယိုဝ်းမၢၼ်ႈမိူဝ်ႈလဵဝ်။ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ ၵႂႃႇဢုပ်ႇမၢၼ်ႈမႃးတင်း ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸဝ်ႈၸွမ်သိုၵ်းလူင် ၸဝ်ႈသိုၵ်းၵွၼ်ႇ တင်းမူတ်းၼႃႇၶႃႈ။ ဢၼ်ၵႂႃႇဢုပ်ႇမၢၼ်ႈၼႆႉ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းပဵၼ်ငဝ်းလၢႆးလီ တွၼ်ႈတႃႇၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ။ မၢၼ်ႈတႄႉ မၼ်းဢမ်ႇၶႂ်ႈႁၼ်ဝႃႉၼႆႉ ႁႅင်းယႂ်ႇမႃးၼႃႇလႃႈ၊ ဢမ်ႇၶႂ်ႈႁၼ်ပႃႇတီႇမႂ်ႇသုင်ၸိုင်ႈတႆး ႁႅင်းယႂ်ႇၼႃႇလႃႈ။ ယဝ်ႉၵေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၼင်ႇႁိုဝ်မၼ်းတေၵုမ်းၵမ်လႆႈၼၼ်ႉၵေႃႈ မၼ်းၵေႃႈယၢမ်ႈပၼ်ၾႆးၶဵဝ် ယၢမ်ႈပိုတ်ႇၾႆးၶဵဝ်ပၼ် ၸုမ်းယိပ်းၵွင်ႈၵၢင်ႇ ဢူၺ်းလီၶဝ်ၼၼ်ႉၼႃႇ။ ၵမ်းၼႆႉ ၶွင်ႇသီႇဢဝ် တီႈဢၼ်မၢၼ်ႈၸႂ်ႉပႃႇတီႇမႂ်ႇသုင်ၸိုင်ႈတႆးထွႆၼႆႉ ပေႃးဝႃႈမၼ်းပဵၼ်ၸုမ်းလႂ်ၸုမ်းၼိုင်ႈဝႃႈၼႆၸိုင် မၼ်းၸႂ်ႉထွႆၼႆႉ မၼ်းပၼ်တိုဝ်ႉတၢင်းပဵၼ်သၢမ်ပွၵ်ႈၶႃႈလူး။ ဢၼ်ၼႆႉပဵၼ်သီႇပွၵ်ႈၶႃႈၼႃႇၼႆႉ သီႇပွၵ်ႈၵေႃႈ ႁႂ်ႈထွႆပၼ်ၼႆႉ။ ဢၼ်ၼႆႉၵေႃႈဝႃႈ ၽၢႆႇၼႂ်းဝၼ်းထီႉ 10 ၵူၺ်းၵႃႈဝႃႈ မၢၼ်ႈၸႂ်ႉထွႆၼႆႉ မၢၼ်ႈပႆႇယိုဝ်းၶႃႈ။ ထူဝ်းႁႅင်းသိုၵ်းၶိုၼ်ႈၵႂႃႇၼမ်ၼႃႇယဝ်ႉ။ ၵၢင်ၶိုၼ်းၵေႃႈၵႂႃႇ ၵၢင်ဝၼ်းၵေႃႈၵႂႃႇ တင်းမိူင်းသူႈၼႆႉ ၵႂႃႇၼမ်တႄႉတႄႉ ႁႅင်းသိုၵ်းမၢၼ်ႈၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆးယိုဝ်း ဢမ်ႇယွမ်းထွႆ ဢမ်ႇယွမ်းသုတ်ႈ ပေႃးၼႆၸိုင် ပေႃးဝႃႈပဵၼ်ပၢင်တိုၵ်းယႂ်ႇၵၼ်မႃးတႄႉတႄႉၼႆ ထၢမ်ဝႃႈ ဝႃႉတေႁတ်းၸိမ်ၸွမ်းႁႃႉ၊ မၼ်းႁတ်းၶႃႈ။ ယွၼ်ႉပိူဝ်ႈသင်လႃႇ၊ မၼ်းၵႂႃႇၵႅတ်ႇၶႄပၼ် ပႃႇတီႇမႂ်ႇသုင်ၸိုင်ႈတႆးႁေလႄႈ ၵမ်းၼႆႉ ဢၼ်မၼ်းတေသုမ်းၼႆႉ မီးတင်းၼမ်ဢႃႈ။ ဢၼ်တီႈၶဝ်လူင်းတိုၼ်းလၢင်းႁူမ်ႈၵၼ်သေလႄႈ ၵႃႉၵႃႉၶၢႆၶၢႆ ဢွၵ်ႇၼွၵ်ႈမိူင်းၼႂ်းမိူင်းၸိူဝ်းၼႆႉ မီးတင်းၼမ်ဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းယုမ်ႇယမ်ဝႃႈ UWSA ၼႆႉ မၼ်းၸွႆႈၵေႃႈ မၼ်းတေယူႇတၢင်းလင် ႁႂ်ႈၸွႆႈၵေႃႈ မၼ်းတေဢမ်ႇႁတ်းၶဝ်ႈပၢင်တိုၵ်းၸွမ်းတႄႉတႄႉ။ ၸင်ႇလႆႈဝႃႈ ၶွင်ပႃႇတီႇမႂ်ႇသုင်ၸိုင်ႈတႆး တေလႆႈမႃးၸၢင်ႈတူၺ်း ပေႃးဝႃႈၵေႃႈဢမ်ႇထွႆ ႁဝ်းဢမ်ႇထွႆတီႈၼႆႈၼႆ ၵူၼ်းႁဝ်းၵေႃႈတၢႆ ႁႅင်းႁဝ်းၵေႃႈသဵင်ႈ ငိုၼ်းႁဝ်းၵေႃႈသုမ်း ပေႃးဢမ်ႇထွႆ ထၢမ်ဝႃႈ ၵမ်းလိုၼ်းမႃး တေႁၵ်ႉသႃလႆႈ ဢမ်ႇႁၵ်ႉသႃလႆႈ။ မိူၼ်ၸိူင်ႉၼင်ႇ တႃႈပႃႈသွင်ႇ တႃႈသၢမ်ပူး ဢၼ်မိူဝ်ႈၶဝ်တိုၵ်းၵၼ်မႃး မိူဝ်ႈပူၼ်ႉမႃးၼၼ်ႉ သိုၵ်းႁၢၼ်ၼၢင်းတႆးတႄႉ တိုၼ်းဢမ်ႇယွမ်းထွႆ တိုၼ်းဢမ်ႇၶႂ်ႈထွႆ။ ၵူၼ်းဢၼ်ၶဝ်ႈၼႂ်းပၢင်တိုၵ်းၵေႃႈ တိုၼ်းဝႃႈဢမ်ႇယွမ်းထွႆ တိုၼ်းဢမ်ႇၵၢၼ်ႉ ဢမ်ႇထွႆ။ ၵူၺ်းၵႃႈ မၢၼ်ႈၼႆႉ မၼ်းဢၢၼ်းဢဝ်ႁႂ်ႈလႆႈဢႃႈ။ မၼ်းယိုဝ်းတီႈလဵဝ် ဢဝ်ၶိူင်ႈမိၼ်မႃးၵေႃႈ ဢဝ်ၶိူင်ႈမိၼ်ၵေႃႈဢဝ်မႃး မၢၵ်ႇမဝ်းၵေႃႈယိုဝ်း။ ၵမ်းလိုၼ်းမႃး လႆႈထွႆမၼ်း တႃႈပႃႈသွင်ႇ တႃႈသၢမ်ပူး တေႃႇထိုင်ဝၼ်းမိူဝ်ႈၼႆႉ ဢမ်ႇဢဝ်လႆႈၶိုၼ်းၶႃႈ ပႃႇတီႇမႂ်ႇသုင်ၸိုင်ႈတႆး။ ဢၼ်ၼႆႉၵေႃႈ မိူၼ်ၵၼ်ၵူၺ်း လွႆၼၢႆး ဝၢၼ်ႈႁူၺ်ႈ တႃႈဝိၼ်းၼွင်းၼႆႉၵေႃႈ မိူၼ်ၵၼ်ၵူၺ်းၶႃႈ။ ပေႃးဝႃႈဢမ်ႇထွႆၼႆ မၢၼ်ႈၼႆႉ မၼ်းတေမၢင်ႉ ယွၼ်ႉပိူဝ်ႈသင်ၼႆ ပႃႇတီႇမႂ်ႇသုင်ၸိုင်ႈတႆး ၵႂႃႇႁူမ်ႈ PDF သေ တေမႃးယိုဝ်းၶႃႈၼႆ ဢမ်ႇႁတ်းႁူမ်ႈ။ ပေႃးၵႂႃႇႁူမ်ႈ PDF သေ မႃးယိုဝ်းမၢၼ်ႈ မႃးယိုဝ်းသိုၵ်းမၢၼ်ႈ ပေႃးၼႆၸိုင် တၢင်းၽိတ်းမၼ်းတေယႂ်ႇလိူဝ်ၼၼ်ႉထႅင်ႈ တေၵႂႃႇမၢင်ႉထိုင်ဝၢၼ်ႈႁႆးဝႃႈၼႃႇၵမ်းၼႆႉ။ ယွၼ်ႉပိူဝ်ႈၸိူင်ႉၼၼ်ၼႆ မၼ်းတေဢမ်ႇဢဝ် လွႆၼၢႆး ဝၢၼ်ႈႁူၺ်ႈ တႃႈသၢမ်ပူးၼႆႉၵေႃႈ ဢေႃႈ တႃႈသၢမ်ပူး ဢမ်ႇၸႂ်ႈ တႃႈဝိၼ်းၼွင်းၼႆႉၵေႃႈ မၼ်းတေဢမ်ႇဢဝ်တီႈၼႆႈၵေႃႈ မၢၼ်ႈၼႆႉ။ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆး ၶိုၼ်းၵႂႃႇႁူမ်ႈ PDF သေ ၶိုၼ်းယိုဝ်းၶႃႈ။ ယွၼ်ႉပိူဝ်ႈသင်လႃႇ မၼ်းၵႂႃႇပၼ်ႁႅင်းၸုမ်း မၼ်းပဵၼ်ၸုမ်းမၢၼ်ႈၶိုၼ်းၼႃႇ ဢၼ်ၵုမ်းၵမ်တၢင်းၼိူဝ်မၼ်းၼႆႉ။ ၵူၺ်းၵႃႈဝႃႈ ၼႂ်း PDF ၼႆႉ တႄႉ ပႃးၵူႈၸၢဝ်းၶိူဝ်းဢႃႈ ပႃးတင်းတႆး ပႃးတင်းမၢၼ်ႈ ပႃးတင်းၶၢင် ပႃးတင်းသျၢင်း ပႃးတင်းယၢင်းၽိူၵ်ႇယၢင်းလႅင်။ ၵူၺ်းၵႃႈ ဢၼ်ၵုမ်းၵမ်မၼ်း ငဝ်ႈၸိုင်ႈမၼ်း ငဝ်ႈၶၢမ်ႇပိုၼ်းမၼ်းတႄႉတႄႉ မၼ်းပဵၼ်သိုၵ်းမၢၼ်ႈ ဢေႃႈ ပဵၼ်သိုၵ်းမၢၼ်ႈ တႄႉ ပဵၼ်ၸၢဝ်းၶိူဝ်းမၢၼ်ႈ ပဵၼ်ၸၢဝ်းၶိူဝ်းမၢၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၢၼ်ႈၼႆႉ မၼ်းဝၢင်းၽႅၼ် တွၼ်ႈတႃႇတေဢဝ်ၸၢဝ်းၶိူဝ်းလေႃႇႁူဝ်ၵၼ်ၼႆႉ မၼ်းဝၢင်းၽႅၼ်လႆႈလီၼႃႇ။ ပေႃးပဵၼ်လႆႈၼႆ ႁဝ်းဝႃႈ ဝႃႉမႃးထိုင်တၢၼ်ႇၼႆႉ ယႃႇပေႁႂ်ႈလႆႈတိုၵ်းၵၼ်ၼႆ ယႃႇပေၸွမ်းဝီႇပၼ်တိၵ်းတိၵ်း မိူဝ်ႈလဵဝ်ၼႆႉ ဝႃႉ UWSA တင်း SSPP ၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး မီးတီႈလႂ်ၼႆ ၶဝ်ၸွမ်းတဝ်ႈထိူၼ်ႇၼႆႉ လိုပ်ႈတိၵ်းတိၵ်းဢႃႈ။ လိုပ်ႈတိၵ်းတိၵ်း ဝႃႈၶွင်ႇသီႇဢဝ်ၶိုၼ်းၸိုင်ႈတႆး မၼ်းပဵၼ်လႆႈ မိူင်းလႂ်ၵေႃႈ လႆႈတိုၵ်းၵၼ် ထွင်ႈထႅင်ႈ ထွင်ႈထႅင်ႈ တၢႆၵမ်းၵေႃႉသွင်ၵေႃႉ ၼႆႉမၼ်းမီးၽွၼ်းလီသင်ၶႃႈ။ ၵူၼ်းမိူင်းၵေႃႈဢမ်ႇႁတ်းယူႇ ၵူၼ်းမိူင်းၵေႃႈဢမ်ႇႁတ်းၵိၼ် ၵူၼ်းမိူင်းၵေႃႈပၢႆႈ။ ပေႃးမၢၵ်ႇတႅၵ်ႇမႃး ၵႂႃႇဢဝ်ၵူၼ်းမိူင်း ၵႂႃႇဢဝ်ၵူၼ်းမိူင်း ႁဵတ်းတူဝ်ယိူဝ်ႇတိၵ်းတိၵ်း မိူဝ်ႈလဵဝ်ၼႆႉ ၸုမ်း SSPP ပႃႇတီႇမႂ်ႇသုင်ၸိုင်ႈတႆးလႄႈ ၸုမ်းဝႃႉ ယူႇၸွမ်းၵၼ်ၼႆႉ ၶဝ်ပေႃးဝႃႈမၼ်းတိုၵ်းၵၼ်မႃးၼႆ ၶဝ်ၵႂႃႇဢဝ်ၵူၼ်းမိူင်း ယွပ်းၵူၼ်းမိူင်းတိၵ်းတိၵ်း။ ဢမ်ႇဝႃႈတေပဵၼ်တၢင်းလၢႆးၶႃႈၼႆႉ ဢမ်ႇဝႃႈတေပဵၼ်တၢင်းမိူင်းၵိုင်ၼႆႉ ဢမ်ႇဝႃႈတေပဵၼ်တၢင်းၼွင်လႅင် ပၢင်လူင်ၼႆႉ ဢၼ်ၼၼ်ႉ ၶဝ်ၵႂႃႇယွပ်းၵူၼ်းဝၢၼ်ႈၼႆႉ ဢၼ်ၼၼ်ႉ မၼ်းလီလႆႈပဵၼ် လီလႆႈပဵၼ်။ ၼႂ်းမိူဝ်ႈလဵဝ်ၼႆႉ ႁဝ်းႁူႉယဝ်ႉဝႃႈ မၢၼ်ႈၼႆႉ ဝၢင်းၽႅၼ်ၵမ်ႁူဝ်ႁဝ်း ၸၢဝ်းၶိူဝ်းပီႈၼွင်ႉ လေႃႇၵၼ်ၼႆႉ ႁဝ်းပူႇပွင်ႇၸႂ်ဢႃႈ။ ၼင်ႇႁိုဝ်မၢၼ်ႈတေတူၵ်းလွၵ်းႁဝ်းၼၼ်ႉ ႁဝ်းတေႁဵတ်းႁိုဝ်ၼႆ ၼႆႉလူဝ်ႇလႆႈဝၢင်းၽႅၼ်ဢႃႈ တီႈတီႈမၼ်း။ မိူဝ်ႈလဵဝ်ၼႆႉ မၢၼ်ႈၼႆႉ မၼ်းႁႄႉႁၢမ်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တႄႉတႄႉ မၢၼ်ႈၼႆႉ မၼ်းႁႄႉႁၢမ်ႈ ယွၼ်ႉပိူဝ်ႈသင် မၼ်းမီးယိူင်းဢၢၼ်း ပဝ်ႉမၢႆသုင်သုတ်းၼၼ်ႉ မၼ်းၶႂ်ႈႁၼ် ပႃႇတီႇမႂ်ႇသုင်ၸိုင်ႈတႆးလႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ယိုဝ်းၵၼ်ၼႃႇ။ ၵူၺ်းၵႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ငိူင်ႉႁႂ်ႈထိုင်တီႈသုတ်းဢႃႈ။ ပေႃးဝႃႈငိၼ်းဝႃႈ UWSA ၶဝ်ႈမႃးတင်း UWSA ၼႆႉ မၼ်းဢွၵ်ႇၼႃႈၵေႃႈ မၼ်းသႂ်ႇၶူဝ်းဝၢၼ်ႈႁႆးမူတ်းဢႃႈ မိူဝ်ႈလဵဝ်။ သႂ်ႇၶူဝ်းပႃႇတီႇမႂ်ႇသုင်ၸိုင်ႈတႆးၶႃႈမူတ်းဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ ယႃႇပေလွၵ်ႇလုၵ်ႈဢွၼ်ႇၼႃႇ ယႃႇပေလွၵ်ႇၵူၼ်းမိူင်း ပိူၼ်ႈႁူႉလွင်ႈတႄႉၵၼ်မူတ်းဢႃႈၶႃႈ။ ႁူႉလွင်ႈတႄႉၵၼ်ၼွင်ႉမိူင်းဢႃႈ။ ၸဵမ်သင်ႇၶႃႇ ၸဵမ်ယႃႇႁၢၼ်း ၸဵမ်မုၼ်ၸဝ်ႈ ၸဵမ်ၼၢႆးၶၢဝ် ၸဵမ်ၵူၼ်းထဝ်ႈၵူၼ်းၵႄႇ ၸိူဝ်းဢၼ်ပိူၼ်ႈတူၺ်းၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၼႆႉ မၼ်းႁူႉၵၼ်မူတ်းဢႃႈ။ ၵူၼ်းၼႂ်းပိုၼ်ႉတီႈၵေႃႈ ႁူႉၵၼ်မူတ်းဢႃႈဝႃႈ မၼ်းပဵၼ်ဝႃႉ UWSA ၵမ်းလဵဝ်ဢႃႈ ဢၼ်ယူႇၼႂ်းမၼ်း သေလႄႈ ၸိမ်ၸွမ်းယူႇၵူႈဝၼ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းဢမ်ႇၶႂ်ႈႁၼ်ဝႃႈ မၢၼ်ႈဢဝ်ႁဝ်းႁူဝ်ႁဝ်းလေႃႇၵၼ်ၵႂႃႇ မိူဝ်ႈလဵဝ်ၼႆႉ။ မၢၼ်ႈၼႆႉ မၼ်းတႃႇတေၵႂႃႇၵမ် ၶွင်ႇသီႇဢဝ်ၶိုၼ်းၸိုင်ႈတႆး မၼ်းၵမ်ဢဝ် ပေႃးၵမ်ၶွင်ႇသီႇဢဝ်ၶိုၼ်းၸိုင်ႈတႆးႁႅင်းႁႅင်းၼႆ မၼ်းမီးတၢင်းလိူၵ်ႈ မၼ်းတေႁူမ်ႈ PDF ဢႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ မၢၼ်ႈၼႆႉ မၼ်းၶႂ်ႈႁၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆးႁူမ်ႈ PDF မၼ်းၶႂ်ႈႁၼ်ၶႃႈ။ ယွၼ်ႉပိူဝ်ႈမၼ်းၶႂ်ႈႁၼ်ၸိူင်ႉၼၼ်လႄႈ ၸင်ႇလႆႈမၼ်းပွႆႇၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ။ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ မၼ်းပဵၼ်ၽေးတွၼ်ႈတႃႇမၢၼ်ႈတႄႉတႄႉၼႆႉ ယွၼ်ႉပိူဝ်ႈသင်ၼႃႇ ၼိုင်ႈၼႆႉ မၼ်းမီးမိူင်းလႂ်ၼုၼ်လင်မၼ်း။ မိူင်းထႆးၵေႃႈ မိူင်းထႆးဢၼ်ၸွႆႈထႅမ်ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ တေႃႇတႄႉဢိတ်းဢွတ်းၵူၺ်း တွၼ်ႈတႃႇႁဵတ်းႁူဝ်ႉလႅၼ်လိၼ်မိူင်းထႆး မွၵ်ႈၵႃႈၼၼ်ႉၵူၺ်း။ ၵူၺ်းၵႃႈ ပေႃးဝႃႈ ဝႃႉ UWSA ပေႃးၼႆၸိုင် မိူင်းၶႄႇၼႆႉ ၸိမ်ၸွမ်းမႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၢၼ်ႈၼႆႉ မၼ်းႁၼ်ဝႃႈ မိူင်းလူင်လုၵ်ႈၼိုင်ႈၼႆႉ ယူႇတၢင်းလင်ၼႆႉ ပေႃးတေပွႆႇႁဵတ်းၸိူင်ႉၼႆၵေႃႈ တိၵ်းတိၵ်းၼႆႉ ၵမ်းလိုၼ်းမႃး မၢၼ်ႈတေဢမ်ႇဢဝ်လႆႈ။ မၢၼ်ႈႁၼ်တူဝ်တႅၵ်ႈတူဝ်ယၢင်ႇမၼ်းယဝ်ႉဝႃႈ မိူဝ်ႈပၢၼ်ၶိၼ်ယုၼ်ႉ ၶိၼ်ယုၼ်ႉၼႆႉပၼ် ၶိၼ်ယုၼ်ႉၼႆႉပၼ် UWSA တိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တိုၵ်းလႆႈတီႈလႂ်ဢဝ်တီႈၼၼ်ႈ။ ပဝ်ႉမၢႆယိူင်းဢၢၼ်းသုင်သုတ်းၶွင် UWSA မိူဝ်ႈယၢမ်းၼၼ်ႉၼႆႉ ၶႂ်ႈလႆႈလွႆတႆးလႅင်း ၵူၺ်းၵႃႈ တိုၵ်းႁဵတ်းႁိုဝ်ၵေႃႈဢမ်ႇဢဝ်လႆႈ။ ၵမ်းလိုၼ်းမႃးဢုပ်ႇၵၼ်ၼႃႇ ၶၢဝ်းတၢင်း 20 ပီပၢႆ ဢဝ်ငမ်းယဵၼ်တေႃႇၵၼ်မႃး ဢမ်ႇတိုၵ်းယိုဝ်းၵၼ်။ တင်းဝႃႉတင်းတႆး ဢမ်ႇမီးၽႂ်တၢႆ ၼႂ်းဝူင်ႈၼႂ်းၵၢင်မၼ်း ပဵၼ်ၽွၼ်းလီတင်းသွင်ၽၢႆႇ။ ၵူၺ်းၵႃႈ ဢၼ်ဝႃႉလႆႈၼႆႉ လႆႈတီႈယူႇတင်းၼမ်တင်းလၢႆ လႆႈတီႈယူႇတင်းၼမ်တင်းလၢႆ။ ပေႃးဝႃႈႁဝ်းၶႃႈမႃးတူၺ်းၸိူင်ႉၼၼ်ၼႆ ၸင်ႇလႆႈဝႃႈ ငဝ်းလၢႆးဢၼ်ၼႆႉၼႆႉ မၢၼ်ႈၼႆႉ မၼ်းၶႂ်ႈသုမ်းလိူတ်ႈၼိူဝ်ႉမၼ်း ဢမ်ႇၶႂ်ႈသုမ်းငိုၼ်းမၼ်း ဢမ်ႇၶႂ်ႈသုမ်းၵွင်ႈၵၢင်ႇမၼ်းသေလႄႈ ၸင်ႇလႆႈဝႃႈ ပွႆႇၶွင်ႇသီႇဢဝ်ၶိုၼ်းၸိုင်ႈတႆး ႁႂ်ႈပႃႇတီႇမႂ်ႇသုင်ၸိုင်ႈတႆးၼႆႉ ဝႃႉလႄႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မႆႈၸႂ် တွၼ်ႈတႃႇႁႂ်ႈ တႄႉတႄႉမၼ်းတႄႉ မၼ်းၶႂ်ႈပႃႇတီႇမႂ်ႇသုင်ၸိုင်ႈတႆး ၶၢႆႉပၼ်ငၢႆႈငၢႆႈၼၼ်ႉၼႃႇ။ သင်ဝႃႈဢမ်ႇၶၢႆႉ ထၢမ်ဝႃႈ ၸွင်ႇမၼ်းတေယိုဝ်း မၼ်းယိုဝ်း ၸွင်ႇဝႃႈမၼ်းတေယိုဝ်း မၼ်းတေယိုဝ်းယဝ်ႉၵေႃႈဢုပ်ႇ ယိုဝ်းယဝ်ႉၵေႃႈဢုပ်ႇ ႁဵတ်းၼႆတိၵ်းတိၵ်းၵူၺ်း။ ႁႂ်ႈမၼ်းပေႃးဝႃႈ ဢဝ်ပဵၼ်ဢဝ်တၢႆ ယိုဝ်းတႄႉယိုဝ်းဝႃႈၼၼ်ႉတႄႉ မၼ်းတေဢမ်ႇႁဵတ်း သိုၵ်းမၢၼ်ႈၼႃႇ။ ယွၼ်ႉပိူဝ်ႈသင် ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆး ယိုဝ်းမၢၼ်ႈတႄႉတႄႉၼႆ ဝႃႉပေႃးဢမ်ႇၸိမ်ၸွမ်းလႃးလႃးၵေႃႈဢမ်ႇလႆႈ။ ၵႃႈတေလႆႈၸိမ်ၸွမ်းဢႃႈ။ ၵမ်းၼႆႉ ပေႃးဝႃႉၸိမ်ၸွမ်းမႃး ဝႃႉတေၺႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ မၢၼ်ႈၼႆႉ မၼ်းႁူႉဝႃႈ ဝႃႉမီးၸုတ်ႇဢွၼ်ႇတီႈလႂ် တီႈဢူၼ်ႈဢွၼ်ႇၶွင်ဝႃႉပဵၼ်ဢီႈသင်။ မိူဝ်ႈလဵဝ်ၼႆႉ ယႃႇပေလိုမ်းဝႃႈ ၼႂ်းၽူႈၼမ်းသုင်သုတ်းၶွင်ဝႃႉ UWSA ႁဝ်းၶႃႈၼႆႉ ယူႇဝႆႉၼႂ်းမၢႆလမ်ၶွင်ၵမ်ႇၽႃႇ။ ဢၼ်ႁဵတ်းႁႂ်ႈၵမ်ႇၽႃႇၶဝ် ယဵၼ်ဝႆႉယူႇၼႂ်းမိူင်းၶႄႇ ယဵၼ်ဝႆႉယူႇဝၼ်းမိူဝ်ႈၼႆႉၼႆႉ ယွၼ်ႉပိူဝ်ႈမၢၼ်ႈႁူမ်ႇငမ်းပၼ် မၢၼ်ႈဢမ်ႇပိုတ်ႇသဵၼ်ႈတၢင်းပၼ် မၢၼ်ႈႁၵ်ႉသႃဝႆႉၵေႃႈဝႃႈလႆႈ။ ၸင်ႇလႆႈဝႃႈ ဢၼ်ၼႆႉၼႆႉ မၢၼ်ႈၼႆႉ ၵမ်ဝႆႉတူဝ်ၼႆႉၵူၺ်း။ ဝႃႈၼႂ်းတႆးၵေႃႈယဝ်ႉ ဝႃႈၼႂ်းတႆးၵေႃႈ ၼႂ်းတႆးဢၼ်ၺႃးမၢႆလမ်ၵမ်ႇၽႃႇၼႆႉ ၸဝ်ႈၶုၼ်သႃႇၼႃႇ မိူဝ်ႈယၢမ်းၼင်ႇၼၼ်။ ယဝ်ႉၵေႃႈ မႃးၺႃးထႅင်ႈ ၸၢႆးၼေႃႇၶမ်း ၸၢႆးၼေႃႇၶမ်းတႄႉ ၶႄႇၵေႃႈတၢႆပႅတ်ႈယဝ်ႉ။ ၸင်ႇလႆႈဝႃႈ ၼႂ်းတႆးႁဝ်းၶႃႈၵေႃႈ ယၢမ်ႈၺႃးမႃး မၢႆလမ်ၼႂ်းဝႃႉၵေႃႈ ပႃးၵႂႃႇ မၼ်း ၽူႈၼမ်းဝႃႉႁဝ်းၶႃႈၵေႃႈ ပႃးၵႂႃႇၵေႃႉၼိုင်ႈယဝ်ႉ။ ဢၼ်ယူႇၼႂ်းမၢႆလမ် သမ်ႉပဵၼ်ၽူႈၼမ်းသုင်သုတ်းၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈ မၢၼ်ႈၼႆႉ ၵမ်ဝႆႉတူဝ်ၼႆႉၵူၺ်းၼႃႇ၊ မၢၼ်ႈၼႆႉ ၵမ်ဝႆႉတူဝ်ၼႆႉၵူၺ်း။ ပေႃးသူဢမ်ႇၶႂ်ႈလိူတ်ႇလွၼ်ႉ ႁဝ်းတေ သူယႃႇပေယုင်ႈၵဵဝ်ႇ။ ပေႃးဝႃႈဢမ်ႇယုင်ႈၵဵဝ်ႇၸွမ်းပေႃးၼႆၸိုင် ႁဝ်းဢမ်ႇတိုၵ်းသူ။ ဢၼ်သူမႃးတၢင်းမိူင်းတႆးပွတ်းၸၢၼ်းၸိူဝ်းၼႆႉၵေႃႈ ၶိုၼ်းထွႆၶိုၼ်းလႄႈ မၢၼ်ႈၼႆႉ တေၸႂ်ႉလွၵ်းလၢႆးၼႆႉ။ ပေႃးဝႃႈၶဝ်ၸိူဝ်းၼႆႉ ဢမ်ႇထွႆဢမ်ႇသင်ၼႆၵေႃႈ မၢၼ်ႈဝၢင်းၽႅၼ်ဝႆႉ တွၼ်ႈတႃႇတေဢဝ်ၶွင်ႇသီႇၶိုၼ်းၸိုင်ႈတႆးယိုဝ်း။ ထၢမ်ဝႃႈ မၼ်းၸီႉသင်ႇၶွင်ႇသီႇၶိုၼ်းၸိုင်ႈတႆးလႄႈ မၼ်းၵေႃႈဢမ်ႇလႆႈၵေႃႈ။ ၵူၺ်းၵႃႈဝႃႈ ၶွင်ႇသီႇၶိုၼ်းၸိုင်ႈတႆးၵေႃႈ ယွၼ်ႉပိူဝ်ႈဝႃႈ ၸဵတ်းၸုမ်းၼႆႉ ဝႆႉမၼ်းပဵၼ်ၶဵၼ်ဢဝ်ၼႃႇ။ ၼႂ်းၸဵတ်းၸုမ်းၼႆႉ ဢမ်ႇၸႂ်ႈတင်းသဵင်ႈၵေႃႈ မၼ်းမီး UWSA မီးပႃး SSPP မီးပႃး TNLA မီးပႃး MND ၵူဝ်းၵၢင်ႉၼႆႉ ဝႆႉၶွင်ႇသီႇၶိုၼ်းၸိုင်ႈတႆးပဵၼ်ၶဵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈမိူဝ်ႈလဵဝ်ၼႆႉ ၶွင်ႇသီႇၶိုၼ်းၸိုင်ႈတႆးၼႆႉ ဢမ်ႇဢုပ်ႇမၢၼ်ႈပေႃးၼႆၸိုင် မၢၼ်ႈၵေႃႈတိုၵ်းမၼ်း ၸုမ်းၸဵတ်းၸုမ်းၼႆႉၵေႃႈတိုၵ်းမၼ်း ၶွင်ႇသီႇၶိုၼ်းၸိုင်ႈတႆး ဢမ်ႇၸႂ်ႈလူင်ပွင်ၸိုင်ႈၶႃႈ၊ မၼ်းဢမ်ႇယူႇလွတ်ႈၶႃႈ၊ ဢမ်ႇယူႇလွတ်ႈလႆႈၶႃႈ၊ ဢမ်ႇပေႉတူဝ်လႆႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ ၶွင်ႇသီႇၶိုၼ်းၸိုင်ႈတႆးဢုပ်ႇမၢၼ်ႈ။ ထၢမ်ဝႃႈ မီးၶွင်ႇသီႇၶိုၼ်းၸိုင်ႈတႆးၵူၺ်းဢုပ်ႇမၢၼ်ႈၼႆ မၼ်းဢမ်ႇၸႂ်ႈၵေႃႈ။ ၸုမ်းယိပ်းၵွင်ႈၵၢင်ႇၵူႈၸုမ်းၼႆႉ ဢုပ်ႇမၢၼ်ႈၵူႈၸုမ်းဢႃႈ။ ဢမ်ႇမီးၸုမ်းလႂ် ဢၼ်ဢုပ်ႇမၢၼ်ႈ၊ ဢုပ်ႇၵူႈၸုမ်းဢႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၼင်ႇႁိုဝ်မၼ်းတေပဵၼ်ၽွၼ်းလီ တွၼ်ႈတႃႇမၢၼ်ႈၼၼ်ႉၼႆ ၶွင်ႇသီႇၶိုၼ်းၸိုင်ႈတႆးၵေႃႈ ႁိမ်ဢဝ်တိုဝ်ႉတၢင်းၶၢဝ်းယၢမ်းဢၼ်ၼႆႉသေလႄႈ ထူဝ်းႁႅင်းသိုၵ်း ထူဝ်းႁႅင်းသိုၵ်း ၵေႃႈ တိုဝ်ႉတၢင်းငဝ်းလၢႆးၶၢဝ်းယၢမ်းလီ တွၼ်ႈတႃႇ ဝႃႉ UWSA ၵေႃႈ ယၢမ်ႈမီးမႃးယဝ်ႉ။ မိူဝ်ႈပၢၼ်ၶိၼ်ယုၼ်ႉ တိုၵ်းၶွင်ႇသီႇၶိုၼ်းၸိုင်ႈတႆး တိုၵ်းလႆႈတီႈလႂ်ဢဝ်တီႈၼၼ်ႈ တေႃႇထိုင်မိူဝ်ႈလဵဝ်ၼႆႉ မိူင်းသၢၼ် မိူင်းတူၼ် ပူႇမၢၵ်ႇၶႅမ် ၼႃးၵွင်းမူး ႁူမ်ႈပႃးတင်းႁူၺ်ႈဢေႃႈ ၸိူဝ်းၼႆႉ ၸွမ်းလႅၼ်လိၼ်လွႆတႆး ၸွမ်းႁိမ်းတိၼ်လွႆတႆးလႅင်း ၸိူဝ်းၼႆႉ မီးတပ်ႉသိုၵ်းဝႃႉ UWSA ဝႆႉမူတ်းၶႃႈ။ ထၢမ်ဝႃႈၶဝ်ပေႉႁႃႉ ၶဝ်ၵေႃႈဢမ်ႇပေႉ၊ ထၢမ်ဝႃႈၶဝ်သုမ်းႁႃႉ ၶဝ်ၵေႃႈဢမ်ႇသုမ်း။ ယွၼ်ႉပိူဝ်ႈမၼ်း ႁဝ်းပဵၼ်ၵူၼ်းၼႂ်းၸိူဝ်ႉၸၢတ်ႈလဵဝ်ၵၼ် ၵူၼ်းၼႂ်းမိူင်းလဵဝ်ၵၼ်ၵူၺ်းၼႆႉ ၵမ်းလိုၼ်းမႃး ဢုပ်ႇၵၼ်လႆႈ ပဵၼ်လွင်ႈငမ်းယဵၼ်ၵၼ်မႃး ပီယၢဝ်းၶၢဝ်းႁိုင်ဢေႃႈ။ ၵူၺ်းၵႃႈ ထိုင်မႃးမိူဝ်ႈပၢၼ် သိုၵ်းမၢၼ်ႈၸႂ်ႉပႃႇတီႇမႂ်ႇသုင်ၸိုင်ႈတႆး ႁဵတ်းပျီႇတူႉၸိတ်ႉၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆး 01 ၼႆႉ ဢမ်ႇယွမ်းႁဵတ်းဢႃႈ။ 01 ၼႆႉ ႁဵတ်းၵႂႃႇယဝ်ႉ။ မိူဝ်ႈၸိူင်ႉၸဝ်ႈၵႆႇၽႃႉ ၸဝ်ႈလႆႈမႃး ၶဝ်ၼႆႉ ယွမ်းႁဵတ်းပျီႇတူႉၸိတ်ႉၵႂႃႇယဝ်ႉ။ ၵမ်းၼႆႉ ၸဝ်ႈပၢင်ႇၾႃႉသမ်ႉ ဢမ်ႇႁဵတ်းၼႆ ယွၼ်ႉပိူဝ်ႈသင်လႄႈ ၸဝ်ႈပၢင်ႇၾႃႉဢမ်ႇႁဵတ်း။ တႄႉတႄႉၼႆႉ ၸဝ်ႈပၢင်ႇၾႃႉၼႆႉ မၼ်းပႃးမၼ်းၵေႃႈ ဢၼ်ဝႃႈႁဝ်းတေၼၢတ်ႈၵၼ်ၶဵင်ႇၵၼ်ၼႆလႄႈ ၵႂႃႇၸူးမၢၼ်ႈၼႆႉ တင်းၸဝ်ႈၵႆႇၾႃႉ ၸဝ်ႈလႆႈမႃး ၸဝ်ႈပၢင်ႇၾႃႉ။ ၵူၺ်းၵႃႈ ၸဝ်ႈပၢင်ႇၾႃႉသမ်ႉ လႆႈႁပ်ႉလိၵ်ႈၸဝ်ႈသိူဝ်ထႅၼ်ႈ၊ ၸဝ်ႈသိူဝ်ထႅၼ်ႈသမ်ႉ ယူႇၼႂ်းၶွၵ်ႈ သေ တႅမ်ႈလိၵ်ႈၵႂႃႇၸူးဝႃႉ ယႃႇပေယွမ်း ယႃႇပေၶႄႉ ဢဝ်ဝႃႉၼႆႉ မႃးၸွႆႈထႅမ်ဝႆႉ၊ ဢဝ်ဝႃႉၼႆႉ မႃးၸွႆႈထႅမ် ပႃႇတီႇမႂ်ႇသုင်ၸိုင်ႈတႆးဝႆႉလႄႈ ၸွင်ႇလႆႈဝႃႈ မိူဝ်ႈလဵဝ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ယွမ်းသေလႄႈ ယွမ်းၼႃႈတႃ ယွမ်းၶႃႈၸိူဝ်ႉၶိူဝ်းၸဝ်ႈၵဝ်ႇ။ ပႃႇတီႇမႂ်ႇသုင်ၸိုင်ႈတႆး ယွမ်းၵူႈမဵဝ်းၶႃႈ။ ယွၼ်ႉပိူဝ်ႈသင်လႃႇ၊ ပေႃးဢမ်ႇၸႂ်ႈၸိူင်ႉၼၼ် မၼ်းယူႇလႆႈ မၼ်းယူႇလႆႈၶႃႈၼႃႇ။ ၸွင်ႇလႆႈဝႃႈ ဝႃႉမႃးဢဝ်မၼ်း ၵႅတ်ႇၶႄဢသၢၵ်ႈမၼ်းဝႆႉၵေႃႈ ဝႃႈလႆႈ။ ပႃႇတီႇမႂ်ႇသုင်ၸိုင်ႈတႆးၶႃႈ မိူဝ်ႈလဵဝ်ၼႆႉ ၵူၼ်းမိူင်းတႆးၵေႃႈ ၸူမ်းမိူဝ်ႈဝႃႈ ဝႃႉမႃးၸွႆႈ ဝႃႈထီႇၼႆႉ မႃးၸွႆႈ။ မိူဝ်ႈၼၼ်ႉ ႁဝ်းဢမ်ႇပႆႇၽိတ်းၵၼ်ၶႃႈလူးၼေႃႈ၊ ႁဝ်းၵေႃႈၸူမ်းမိူဝ်ႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းၶႃႈမႃးႁၼ်ၸိူင်ႉၼႆယဝ်ႉၼႆ ၸဝ်ႈသိူဝ်ထႅၼ်ႈၼႆႉ ၼႂ်းပိုၼ်းတႆးႁဝ်းၶႃႈၼႆႉ ပီႈၼွင်ႉတႆးႁဝ်းၶဝ် ၵူႈၵေႃႉၵေႃႉ ၵူၼ်းထဝ်ႈၵူၼ်းၵႄႇ ဢၼ်ႁဵတ်းၵၢၼ်မိူင်းမႃး တင်ႈတႄႇပၢၼ်ၶုၼ်သႃႇ ပၢၼ်ၸဝ်ႈၵၢၼ်းၸိူင်းၶဝ်ၸိူဝ်းၼႆႉ ပၢၼ်ၸဝ်ႈၵၢၼ်းၸဵတ်းၶဝ်ၸိူဝ်းၼႆႉ ၸဝ်ႈသိူဝ်ထႅၼ်ႈၼႆႉ ဢွၼ်တၢင်းသုတ်းသုတ်း ဢဝ်ၶႄႇလႅင်ၶဝ်ႈမိူင်းတႆးၵေႃႈ ပဵၼ်ၸဝ်ႈသိူဝ်ထႅၼ်ႈၼေႃႈ။ ၵႂႃႇယွၼ်းၵွင်ႈတီႈၶႄႇလႅင်ၶွမ်ႇမိဝ်ႇၼိတ်ႉသေၵေႃႈ မႃးတုင်းၼိုင်ၼႂ်းမိူင်းတႆး ၶွမ်ႇမိဝ်ႇၼိတ်ႉၵေႃႈ ၶွမ်ႇမိဝ်ႇၼိတ်ႉၶႄႇပၼ်မႃး ဢၼ်ၼၼ်ႉၵေႃႈ ပဵၼ်ၸဝ်ႈသိူဝ်ထႅၼ်ႈၼေႃႈ။ ဝၢႆးသေၶွမ်ႇမိဝ်ႇၼိတ်ႉၶႄႇလႅဝ်ၶိုၼ်းမိူဝ်းၶိုၼ်းဢဝ် ၸဝ်ႈသိူဝ်ထႅၼ်ႈၶိုၼ်းၵႂႃႇႁူမ်ႈမၢၼ်ႈ မၢၼ်ႈၶွမ်ႇမိဝ်ႇၼိတ်ႉ မၢၼ်ႈၵေႃႈမီးသွင်ၵိူင်းၶႃႈၼေႃႈ ၵိူင်းၼိုင်ႈ ထႅင်ႈၵိူင်းၵေႃႈ သမ်ႉပဵၼ်သိုၵ်းမၢၼ်ႈ ဢၼ်ပဵၼ်ၸဝ်ႈလူင်ပွင်ၸိုင်ႈ ထႅင်ႈၵိူင်းၵေႃႈ ပဵၼ်ၶွမ်ႇမိဝ်ႇၼိတ်ႉမၢၼ်ႈၼႆ။ ၸဝ်ႈသိူဝ်ထႅၼ်ႈၶိုၼ်းၵႂႃႇႁူမ်ႈၶွမ်ႇမိဝ်ႇၼိတ်ႉမၢၼ်ႈ ၼႂ်းၶွမ်ႇမိဝ်ႇၼိတ်ႉမၢၼ်ႈ ၼႂ်းၶွမ်ႇမိဝ်ႇၼိတ်ႉမၢၼ်ႈ တင်းဢၼ်ႁူမ်ႈၵၼ်တင်းဝႃႉၵေႃႈ ပႃးဝႆႉၼႂ်းၼၼ်ႉ ဝႃႉၵေႃႈၶဝ်ႈဝႆႉၼႂ်းၶွမ်ႇမိဝ်ႇၼိတ်ႉဢၼ်ၼၼ်ႉ။ ၵမ်းလိုၼ်းမႃး မၢၼ်ႈၼႆႉ ၶွမ်ႇမိဝ်ႇၼိတ်ႉမၢၼ်ႈၼႆႉလႅဝ် ပေႃးမၢၼ်ႈၶွမ်ႇမိဝ်ႇၼိတ်ႉလႅဝ်ၵေႃႈ ၵမ်းၼႆႉ ၸဝ်ႈသိူဝ်ထႅၼ်ႈၼႆႉ ၶိုၼ်းဢဝ်ဝႃႉၶဝ်ႈမိူင်းတႆး ၶိုၼ်းမႃးတိုၵ်းၸဝ်ႈၶုၼ်သႃႇၵေႃႈ ႁဵတ်းမႃးယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးမႃးတူၺ်းၼႂ်းပိုၼ်းၸဝ်ႈသိူဝ်ထႅၼ်ႈၼႆႉ မၼ်းပဵၼ်တူဝ်ပိုင်ႈဢိင်ပိူၼ်ႈလၢႆလၢႆ၊ ဢၼ်တႆးလႆႈပိုင်ႈဢိင်မၼ်း မီးသေတီႈ။ ဢၼ်ၼၼ်ႉပဵၼ်ၽွၼ်းႁၢႆႉၸႃႉ လွင်ႈၸဝ်ႈသိူဝ်ထႅၼ်ႈႁဵတ်းမႃး တွၼ်ႈတႃႇၵူၼ်းမိူင်းတႆးႁဝ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပွၵ်ႈၵမ်းၼႆႉၼႆႉ မၼ်းပဵၼ်ၵၢပ်ႈပၢၼ်မႂ်ႇၼႆႉ ၶႂ်ႈႁႂ်ႈၵူၼ်းမိူင်းတႆးလႄႈ ၵူႈၸၢဝ်းၶိူဝ်း ပွင်ႇၸႂ်ဝႆႉဝႃႈ ႁဝ်းၸႂ်ယႂ်ႇပိူၼ်ႈၼၼ်ႉ ပိူၼ်ႈၸႂ်ယႂ်ႇႁဝ်း ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉႁဝ်း။ ႁဝ်းၸႂ်ယႂ်ႇပိူၼ်ႈၼၼ်ႉ တေႃႇတေၸႂ်လႆႈ ၸႂ်ယႂ်ႇလႆႈႁႅင်းၵွင်ႈၵၢင်ႇလၢၵ်ႈၼၢၵ်ႈၵူၺ်းၼႆ တွၼ်ႈတႃႇမႃးၶႃႈလၢင်ႉၸိူဝ်ႉၶိူဝ်းၶဝ်ၶိုၼ်းၵူၺ်းၼႆ ႁႂ်ႈၵူၼ်းမိူင်းတႆးၵူႈၸၢဝ်းၶိူဝ်း ပွင်ႇၸႂ်လွင်ႈၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပၢင်တိုၵ်းလူင်တီႈလွႆၼၢႆးဝၢၼ်ႈ ပၢင်တိုၵ်းၸႂ်ႈ ႁဝ်းဝႃႈ တီႈတပ်ႉပၢင်သဝ်းၶွင် ပႃႇတီႇမႂ်ႇသုင်ၸိုင်ႈတႆး တီႈလွႆၼၢႆး ဝၢၼ်ႈႁူၺ်ႈ တႃႈဝဵင်းၼွင်ၼႆႉ မၢၼ်ႈဝၢင်းၽႅၼ် တွၼ်ႈတႃႇတေယိုတ်းဢဝ်သေလႄႈ ႁႂ်ႈဝႃႉလႄႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ယူႇၼႂ်းသၢႆတႃမၼ်းတႃႇသေႇ။ မိူဝ်ႈလဵဝ်ၼႆႉ ဢၼ်မၢၼ်ႈမႆႈၸႂ်တီႈသုတ်းၼႆႉ ဝႃႉၼႆႉမၼ်းမႃး ပေႃးဝႃႈမၼ်းမႃးယိပ်းမိုဝ်းၵၼ်တင်းၶၢင်လႆႈ ယိပ်းမိုဝ်းၵၼ်တင်းၵူဝ်းၵၢင်ႉလႆႈ ယိပ်းမိုဝ်းၵၼ်တင်း TNLA လႆႈ ယိပ်းမိုဝ်းၵၼ်တင်းပႃႇတီႇမႂ်ႇသုင်ၸိုင်ႈတႆးလႆႈ တင်းလႅၼ်လိၼ်မိူင်းၶႄႇၼႆႉ ၸင်ႇယူႇၽၢႆႇတႂ်ႈဢုပ်ႉပိူင်ႇၽွင်းငမ်းၶွင်ၶဝ်ဢိူဝ်ႈၼႆ။ ယွၼ်ႉပိူဝ်ႈမၢၼ်ႈႁူႉတူဝ်ၼႆႉ မၢၼ်ႈၶႂ်ႈပွႆႇၸိူဝ်းၼႆႉ မၢၼ်ႈၶႂ်ႈပွႆႇၸိူဝ်းၼႆႉ ပေႃးမၢၼ်ႈၶႂ်ႈပွႆႇၸိူဝ်းၼႆႉ မၢၼ်ႈသမ်ႉ ဢမ်ႇပႆႇၸၢင်ႈၵႂႃႇတိုၵ်းၶဝ်ၼႆ ယွၼ်ႉပိူဝ်ႈသင်လႃႇၼႆ ဢၼ်မၼ်းလူဝ်ႇဢဝ်ၵႂႃႇၸႂ်ႉယူႇမိူဝ်ႈလဵဝ်ၼႆႉ မၼ်းလူဝ်ႇတိုၵ်း PDF ၼႃႇ။ PDF ၼႆႉ မၼ်းလၢမ်းၶဝ်ႈမႃးတႄႉတႄႉ မၼ်းပဵၼ်ၼွၼ်ၼႂ်းၼိူဝ်ႉ ပေႃးဝႃႈၸိုဝ်ႈသိုဝ်ႈမၼ်းၵေႃႈ ၼွၼ်ၼႂ်းၼိူဝ်ႉၸိူင်ႉ ၼွၼ်ၼႂ်းၼိူဝ်ႉၶိုၼ်းမႃးၼႃႇၶႃႈဝႃႈၼေႃႈ။ မၼ်းပဵၼ်မၢၼ်ႈသေလႄႈ ၶိုၼ်းမႃး ၶိုၼ်းတိုၵ်းမၢၼ်ႈၶိုၼ်းၼႆ ပေႃးမၢၼ်ႈတေၽဵဝ်ႈမၼ်းတႄႉတႄႉ မၼ်းၸင်ႇဝႃႈ မၼ်းၶဝ်ႈမိူဝ်းယိုဝ်းၼႂ်းမိူင်းမၢၼ်ႈ တေဢဝ်ၶိူင်ႈမိၼ်ၵႃးတိုၵ်း ဢွႆသႂ်ႇၼႂ်းမိူင်းတႄႉတႄႉၼႆ မၼ်းၸင်ႇယၢင်ႇၵုင်ႇၼေႇပျီႇတေႃႇၸိူဝ်းၼႆႉ မၢၼ်ႈႁဵတ်းလႆႈၶႃႈလူး။ ၸင်ႇလႆႈဝႃႈ မၼ်းၵူဝ်တီႈၼႆႈ မၢၼ်ႈၼႃႇ မၼ်းၵူဝ်တီႈၼႆႈ။ ၸင်ႇလႆႈဝႃႈ ႁဵတ်းႁိုဝ်ၵေႃႈယဝ်ႉ ၸၢဝ်းၶိူဝ်းလႆႈ မၼ်းၸိုဝ်ႈၸၢဝ်းၶိူဝ်းလဵဝ် မၼ်းၸိုဝ်ႈၽႃႇသႃႇလဵဝ်ၵၼ်။ ႁဝ်းမႅင်ႇၶဝ်ၵတ်းယဵၼ်ၵၼ်ၸူးၵမ်းလႆႈ။ ၵူၺ်းၵႃႈ ဢၼ်ဢဝ်တေဢမ်ႇလႆႈလႃးလႃးၼႆႉ ပဵၼ်ၸိူဝ်ႉၶိူဝ်းၸဝ်ႈၵဝ်ႇသေလႄႈ ၶိုၼ်းမႃးတိုၵ်းၶိုၼ်းၸိူဝ်ႉၶိူဝ်းၸဝ်ႈၵဝ်ႇၼႆႉ မၼ်းတေၵႄႈၶႆယၢပ်ႇဢိူဝ်ႈၼႆ။ ၸင်ႇလႆႈမႃးၼႆႉ မိူဝ်ႈလဵဝ်ၼႆႉ ဝႆႉၵႃႈၶၼ် PDF တီႈသုတ်းယဝ်ႉ။ ၸင်ႇလႆႈဝႃႈ မၼ်းယွမ်းဢုပ်ႇ ပႃႇတီႇမႂ်ႇသုင်ၸိုင်ႈတႆး ယွမ်းဢုပ်ႇၶွင်ႇသီႇဢဝ်ၶိုၼ်းၸိုင်ႈတႆး ယွမ်းဢုပ်ႇ UWSA ယွမ်းဢုပ်ႇ PNO ဢုပ်ႇၵူႈၸုမ်းဢႃႉ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးၼႆႉ တွၼ်ႈတႃႇသင်လႃႇ တွၼ်ႈတႃႇတေလူတ်းႁႅင်းၵၢၼ်တိုၵ်းတီႈၼႆႈ။ ၵူၺ်းၵႃႈ မၼ်းလူတ်းႁႅင်းၵၢၼ်တိုၵ်းႁႅင်းလႄႈ သမ်ႉမႃးၸႂ်ႉထွႆလႃႇ။ ၼႆ ပေႃးဢမ်ႇထွႆၼႆ ပေႃးဢမ်ႇၸႂ်ႉထွႆၼႆ မၼ်းတေယႂ်ႇမႃးတိၵ်းတိၵ်းၼႃႇ။ မိူဝ်ႈလဵဝ်ၼႆႉ မၼ်းပဵၼ်ဢၼ် တႃႈဝုၼ်းၼွင်းၼႆႉ မၼ်းပဵၼ်တွၼ်ႈတႃႇၶၢမ်ႈၵႂႃႇၸူးဝႃႉ ဝႃႉၶၢမ်ႈမႃးၸူးပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းပဵၼ်သဵၼ်ႈတၢင်းလမ်းလဵင်း လွင်ႈၵႃႉၶၢႆၵူႈၸိူဝ်ႉၵူႈလွင်ႈဢႃႉ။ သဵၼ်ႈတၢင်းတေႃႇတၢင်ႇ သဵၼ်ႈတၢင်းတေႃႇတၢင်ႇ ၵၢၼ်ၵႃႉၵၢၼ်ၶၢႆၵူႈလွင်ႈ ဢမ်ႇဝႃႈမၢၵ်ႇၵွင်ႈမၢၵ်ႇမိုဝ်းၸိုၼ်းယၢမ်းၼႆႉ မၼ်းလုၵ်ႉမႃးသဵၼ်ႈၼႆႉၼႆႉ မၢၼ်ႈၼႆႉႁူႉတီႈၼႆႈ ၸင်ႇလႆႈဝႃႈ မၢၼ်ႈၼႆႉၶႂ်ႈလႆႈၼႃႇတီႈၼႆႈၼႆႉ ၸင်ႇလႆႈဝႃႈ ယိူင်းဢၢၼ်းႁႂ်ႈထွႆ ထွႆ ထွႆၼႆႉ ပေႃးထႃႈမၼ်းဢၢၼ်းတိုၵ်းတႄႉတႄႉၼႆႉ မၼ်းတိုၵ်းတင်ႈတႄႇဝၼ်းဢွၼ်တၢင်းသုတ်းယဝ်ႉၶႃႈ မၢၼ်ႈၼႆႉ။ မၼ်းဝႆႉပွၵ်ႈထီႉၼိုင်ႈ ပွၵ်ႈထီႉသွင် ပွၵ်ႈထီႉသၢမ် မႃးထိုင်ပွၵ်ႈထီႉသီႇၼႆႉ မီးတီႈလႂ်ၶႃႈ။ ၵၢၼ်ဢုပ်ႇဢူဝ်းၵၼ်ၼႆႉ မႃးထိုင်ပွၵ်ႈထီႉသီႇၼႆႉ ဢုပ်ႇဢူဝ်းၸႂ်ႉထွႆၵၼ်ၼႆႉ ၸႂ်ႉထွႆမီးလဵဝ်ၵၼ် ပဵၼ်ပွၵ်ႈထီႉသီႇ။ ထၢမ်ဝႃႈ ပွၵ်ႈထီႉသီႇၼႆႉ မၢၼ်ႈတေယိုဝ်းတႄႉတႄႉၼႆ မၢၼ်ႈၶႂ်ႈယိုဝ်းၵူၺ်းၵႃႈ ယွၼ်ႉပိူဝ်ႈသင်လႃႇ မၢၼ်ႈၼႆႉ ၶႂ်ႈႁႂ်ႈတႆးယိုဝ်းၵၼ် လၢတ်ႈသိုဝ်ႈသိုဝ်ႈ လၢတ်ႈတီႈတိူၵ်ႈတိူၵ်ႈ လၢတ်ႈတီႈၵမ်းလိုၼ်းသုတ်းမၼ်းၵေႃႈ မၢၼ်ႈၼႆႉ ၶႂ်ႈႁႂ်ႈတႆးယိုဝ်းၵၼ်။ ၼႃႈတီႈၶွင်ႇသီႇဢဝ်ၶိုၼ်းၸိုင်ႈတႆးၸိူဝ်းၼႆႉ မိူဝ်ႈလဵဝ်ၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ လႆႈဝႃႈၶိုၼ်းတူင်ႉၼိုင်ၶိုၼ်း တူင်ႉၼိုင်ၸိုင်ၼႃႇ တူင်ႉၼိုင်သေတႃႉၵေႃႈ ဢမ်ႇပႆႇထၢင်ႇႁၢင်ႈမိူၼ်ၵူႈပွၵ်ႈ ယွၼ်ႉပိူဝ်ႈသင်လႃႇ မၼ်းတိုၵ်ႉမီးပႃႇတီႇမႂ်ႇသုင်ၸိုင်ႈတႆးလႄႈ ဝႃႉၼႆႉ ၸွမ်းလမ်းမၼ်းဢဝ်တႄႉတႄႉ မိူဝ်ႈလဵဝ်ၼႆႉ ဝႃႉဢၼ်ဝႃႈၼႆႉ မၼ်းၸႂ်ႈဝႃႈ သႂ်ႇတပ်ႉသိုၵ်း သႂ်ႇသိူဝ်ႈ သႂ်ႇတႃႈသိုၵ်း UWSA မၼ်းၸႂ်ႈၶႃႈ သႂ်ႇသိူဝ်ႈၶူဝ်းပႃႇတီႇမႂ်ႇသုင်ၸိုင်ႈတႆး ပေႃးဢွၵ်ႇၸိုဝ်ႈလႆႈ ဢွၵ်ႇၸိုဝ်ႈပႃႇတီႇမႂ်ႇသုင်ၸိုင်ႈတႆးလၢႆလၢႆ ၵူၺ်းၵႃႈ ပေႃးမၢၵ်ႇၵွင်ႈတႅၵ်ႇ ဢဝ်ၵူၼ်းဝၢၼ်ႈၵမ်းလဵဝ်ဢႃႉ မၼ်းလွၵ်းလၢႆးၼႆႉ ဝႃႉ UWSA ၵေႃႈ ဢမ်ႇထုၵ်ႇလီလႆႈႁဵတ်းၶႃႈ။ ၼၼ်ႉၵေႃႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢမ်ႇႁူႉၸွမ်းႁႃႉၼႆ ၶႃႈၵေႃႈဢမ်ႇႁူႉ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉၼၼ်ဝႆႉဢႃႉ။ ဢဝ်ၵူၼ်းမိူင်းႁဵတ်းယိူဝ်ႇၵူၺ်း မိူဝ်ႈလဵဝ်ၼႆႉ မၼ်းလူဝ်ႇလႆႈပဵၼ်ၸိူင်ႉၼၼ်ၼႃႇ။ ၼႂ်းမိူဝ်ႈ ဢၼ်ပူတ်းပွႆႇလွင်ႈထၢင်ႇႁၢင်ႈႁဝ်း ဢမ်ႇၸႂ်ႈၶႃႈၼႆႉ ဢၼ်ဢဝ်ဝၢၼ်ႈမိူင်း လွတ်ႈလႅဝ်းသဝ်းၶေႃ ၵူႈၸၢဝ်းၶိူဝ်း မီးလွင်ႈပဵင်းပဵင်း ဢမ်ႇၸႂ်ႈၶႃႈၼႆႉ။ ၵူၼ်းမိူင်းမၼ်း ၵူၼ်းမိူင်းၼႆႉ ၶူဝ်းလၢႆးယူႇမၼ်းၵေႃႈ ၵႃႈလႆႈလဵင်ႉၶဝ်ၶူဝ်းလၢႆး၊ ၶူဝ်းၶဵဝ်ယူႇ ၵႃႈလႆႈလဵင်ႉၶဝ်ၶူဝ်းၶဵဝ်ဢႃႉ၊ ဝႃႉယူႇၵေႃႈ ၵႃႈလႆႈလဵင်ႉၶဝ်ဝႃႉ။ ၵူၺ်းၵႃႈဝႃႈ ပေႃးဝႃႈ ၸုမ်းလႂ်ၸုမ်းၼိုင်ႈ မႃးယိုဝ်းၸဝ်ႈၵဝ်ႇ သမ်ႉဝႃႈ ၵႂႃႇဢဝ်ၵူၼ်းဝၢၼ်ႈမႃးႁဵတ်းႁူဝ်ႉ၊ မိူဝ်ႈတင်ႈတပ်ႉသမ်ႉ တင်ႈၸွမ်းႁိမ်းဝၢၼ်ႈလၢႆလၢႆ။ ဢၼ်ၼၼ်ႉလႄႈ မၼ်းပဵၼ်လွၵ်းလၢႆးၽႅၼ်ၵၢၼ် ၶႃႈလၢင်ႉၽဝ်ႇၽၼ်းၸိူဝ်ႉၶိူဝ်းၵၼ်တင်းသဵင်ႈၵၼ်ၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းထုၵ်ႇလီလႆႈပဵၼ်။ မိူဝ်ႈလဵဝ်ၼႆႉ ဢၼ်ႁဝ်းလူဝ်ႇလႆႈၵႅတ်ႇၶႄၼႆႉ ၼိုင်ႈၼႆႉ ႁဝ်းတေထိုင်ၼႂ်းၶၢဝ်းယၢမ်းမၢၼ်ႈၶဝ်ၽိတ်းၵၼ်ၼႆႉ ႁႂ်ႈႁဝ်းပေႃးပူတ်းပွႆႇလႆႈၸိူဝ်ႉၸၢတ်ႈႁဝ်းၼႆႉ ဢၼ်ၼႆႉ ႁဝ်းၶႃႈလူဝ်ႇလႆႈဝူၼ်ႉဢၼ်ၼႆႉ။ ဝႃႉၵူႈၵေႃႉလူဝ်ႇလႆႈဝူၼ်ႉၸိူင်ႉၼႆ။ တႆးၵူႈၵေႃႉလူဝ်ႇလႆႈဝူၼ်ႉၸိူင်ႉၼႆ၊ ၶူဝ်းၶဵဝ်ၶူဝ်းလၢႆးလူဝ်ႇလႆႈဝူၼ်ႉၸိူင်ႉၼႆၵူၺ်း။ ပေႃးတေဝႃႈ ဢၼ်ဢဝ်မိူင်းဝႃႉ ယဝ်ႉၵေႃႈ ယူႇၽၢႆႇတႂ်ႈမိူင်းမၢၼ်ႈ ပဵၼ်မိူင်းႁူမ်ႈတုမ်လုၵ်ႈၼိုင်ႈ၊ ဢၼ်ဢဝ်မိူင်းပလွင် ယူႇၽၢႆႇတႂ်ႈမိူင်းမၢၼ်ႈ ပဵၼ်မိူင်းႁူမ်ႈတုမ်လုၵ်ႈၼိုင်ႈ၊ ဢၼ်ဢဝ်မိူင်းၵူဝ်းၵၢင်ႉ ယူႇၽၢႆႇတႂ်ႈမိူင်းႁူမ်ႈတုမ်မၢၼ်ႈ ဢၼ်ၼိုင်ႈ။ ဢၼ်ၼၼ်ႉ မၼ်းပဵၼ်တၢင်း မၼ်းပဵၼ်လုၵ်ႈဢွၼ်ႇလဵၼ်ႈမၢၵ်ႇၶုမ်ၵၼ်ၼႃႇ၊ မၼ်းပဵၼ်တၢင်းလဵၼ်ႈလုၵ်ႈဢွၼ်ႇတေႃႇတႃႇၵေးၵၼ်ၼႆႉ။ မၼ်းၼႂ်းတၢင်းပဵၼ်တႄႉမၼ်း မၼ်းပဵၼ်ၵႂႃႇလႆႈ ပဵၼ်ၵႂႃႇလႆႈၶႃႈ။ ပေႃးပဵၼ်ၸိူင်ႉၼၼ်ၼေႃႈ မိူင်းတႆးၼႆႉ ယွၵ်းယွႆးၶႃႈလူး။ ပေႃးမိူင်းတႆးယွၵ်းယွႆး မိူင်းႁူမ်ႈတုမ်ႁဝ်း တေၵိူတ်ႇၶိုၼ်ႈဢဝ်ၶႃႈလႃႇ ဢမ်ႇၸႂ်ႈၶႃႈၼႆႉ။ မၼ်းပဵၼ်ဢဝ်မိူင်းႁူမ်ႈတုမ် မၼ်းပဵၼ်မိူင်းႁူမ်ႈတုမ် မိူင်းဢွၼ်တူႈၼႆႉ။ ဢၼ်ၼႆႉဝႃႈ မိူဝ်ႈလဵဝ်ၼႆႉ ႁဝ်းၵူႈၸၢဝ်းၶိူဝ်း ယူႇမိူင်းလုၵ်ႈၼိုင်ႈ။ ၼႂ်းမိူင်းၶၢင် ၵူႈၸၢဝ်းၶိူဝ်း ယူႇပဵၼ်မိူင်းလုၵ်ႈၼိုင်ႈ၊ ၼႂ်းမိူင်းယၢင်းၵေႃႈ မီးလၢႆလၢႆၸၢဝ်းၶိူဝ်း ၶဝ်ၵေႃႈပဵၼ်မိူင်းလုၵ်ႈၼိုင်ႈ၊ ၼႂ်းမိူင်းယၢင်းလႅင်ၵေႃႈ လၢႆလၢႆၸၢဝ်းၶိူဝ်း ႁူမ်ႈၵၼ်ပဵၼ်မိူင်းလုၵ်ႈၼိုင်ႈ။ ရၶႅင်ႇၵေႃႈ ဢမ်ႇၸႂ်ႈဝႃႈ မီးရၶႅင်ႇၵူၺ်း၊ မီးၵူႈၸၢဝ်းၶိူဝ်း မီးတပႃးရူဝ်ႇႁိၼ်ႇၵျႃး မီးပႃးလၢႆလၢႆၸၢဝ်းၶိူဝ်း ၶဝ်ၵေႃႈယိူင်းဢၢၼ်းပဵၼ်မိူင်းလုၵ်ႈၼိုင်ႈသေလႄႈ မၢၼ်ႈၵေႃႈမီးမိူင်းလုၵ်ႈၼိုင်ႈသေလႄႈ မႃးႁူမ်ႈတုမ်ၵၼ်ၼႃႇ။ ဢမ်ႇၸႂ်ႈဝႃႈ မႃးထႅၵ်ႇဢဝ်ၼႂ်းမိူင်းတႆးၼႆႉၵႂႃႇ၊ ဝႃႉၵေႃႈၵႂႃႇ၊ ပဢူဝ်းၵႂႃႇ၊ ထၼုဢဝ်ၵႂႃႇ၊ ပလွင်ဢဝ်ၵႂႃႇ၊ ဢႃႇၶႃႇဢဝ်ၵႂႃႇ၊ ၵမ်းၼႆႉ လႃးႁူႇဢဝ်ၵႂႃႇ၊ ၵူဝ်းၵၢင်ႉဢဝ်ၵႂႃႇ၊ တႆးဢဝ်ၵႂႃႇ၊ တႆးၵေႃႈ သမ်ႉမီးလၢႆလၢႆၸုမ်းဢဝ်ၵႂႃႇ တင်းဢီႈတင်းၼႆႉ ႁဵတ်းႁိုဝ်တူၺ်းၵေႃႈ မၼ်းပဵၼ်ၸိုင်ႈမိူင်းလႆႈဢႃႈ။ ၽူႈၼမ်းဝႃႉတူၺ်းၵေႃႈ ဢမ်ႇပဵၼ်ၸိုင်ႈမိူင်းဢႃႈ၊ မၢၼ်ႈတူၺ်းမႃးၵေႃႈ ဢမ်ႇပဵၼ်ၸိုင်ႈမိူင်းဢႃႈ၊ ၼွၵ်ႈမိူင်းတူၺ်းမႃးၵေႃႈ ဢမ်ႇပဵၼ်ၸိုင်ႈမိူင်းလႆႈဢႃႈ၊ တႆးၶိုၼ်းတူၺ်းၶိုၼ်းၵေႃႈ ဢမ်ႇပဵၼ်ၸိုင်ႈမိူင်းလႆႈဢႃႈ။ ၸဝ်ႈပၢင်ၾႃႉသႂ်ႇမၢၼ်ႇတၢႆ ဝီတၢႆ တူၺ်းလီလီၵေႃႈ မၼ်းပဵၼ်ၸိုင်ႈမိူင်းလႆႈဢႃႈ။ ပေႃးႁဵတ်းၸိူင်ႉၼႆ ဢဝ်ၵႂႃႇၵူႈ မိူင်းႁဝ်းၶႃႈ ပဵၼ်လုၵ်ႈလဵဝ် ပဵၼ်မိူင်းလုၵ်ႈလဵဝ် မီး 55 ၸႄႈဝဵင်းၵူၺ်း။ ႁဝ်းသမ်ႉတေမႅင်ႇၵႂႃႇ ၵူႈၸၢဝ်းၶိူဝ်း ၵူႈၸၢဝ်းၶိူဝ်း။ ၵမ်းၼႆႉ ပေႃးတႆးႁဝ်းၶႃႈ မႃးၸႅၵ်ႇၵၼ်ၼႃႇလူး၊ တႆးၶိုၼ်ဢဝ်ၵႂႃႇထႅင်ႈလႄႈ ၵဵင်းတုင် တႃႈၶီႈလဵၵ်း မိူင်းၽႅတ်ႈ မိူင်းယွင်း ၸိူဝ်းၼႆႉ ပဵၼ်ပီႈၼွင်ႉၵဵင်းတုင်ႁဝ်းၵေႃႈ ပဵၼ်ပီႈၼွင်ႉတႆးၶိုၼ်ႁဝ်းၶဝ်ၼၼ်ႉၼႃႇ ၶဝ်ၵေႃႈဢဝ်ၵႂႃႇလုၵ်ႈၼႆ ပေႃးၼႆ ၸွင်ႇမၼ်းပဵၼ်ဢဝ် မၼ်းပဵၼ်ပၢင်ၶဝ်လူး မၼ်းပဵၼ်ပၢင်ၶဝ်ၼႃႇ မၼ်းပဵၼ်ၸိုင်ႈမိူင်းၶဝ်လူး။ တွၼ်ႈၼႆႉဝႃႈ တႆးလိုဝ်ႈတႆးၶိုၼ်ၵေႃႈ ဢမ်ႇၸႂ်ႈဝႃႈ မီးသိုၵ်းၶဝ်လူး ၶဝ်ၵေႃႈမီးၼႃႇ သိုၵ်းၶဝ်မူတ်းလႄႈ။ မိူင်းလႃးၼႆႉၵေႃႈ ပဵၼ်သိုၵ်းၶဝ်ၶဝ်လဵဝ်ဢႃႈ တႆးလိုဝ်ႈတႆးၶိုၼ်ၼၼ်ႉ တႆးယွင်း ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉ မိူင်းလႃးၼႆႉ ပဵၼ်တပ်ႉသိုၵ်းၶဝ်ဢႃႈ တႄႉတႄႉမၼ်း။ ဢၼ်ယူႇၼႂ်းမိူင်းလႃးၼႆႉ ၵမ်ႈၼမ်ၼႆႉ ပဵၼ်တႆးလိုဝ်ႈတႆးၶိုၼ် တႆးယွင်းၵမ်ႈၼမ်ဢႃႈ။ ယွၼ်ႉပိူဝ်ႈၸိူင်ႉၼႆ ပေႃးဝႃႈႁဝ်းၵေႃႈဢဝ်ႁဝ်းမိူင်းႁဝ်းလုၵ်ႈ ၵမ်းၼႆႉမႃးထၢင်ႇတႆးၼိူဝ်ႁဝ်းၶႃႈလူး တႆးထုင်ႉမၢဝ်းၶႃႈၼႆႉၵေႃႈ ႁွင်ႉ ၶဝ်ၵေႃႈဢဝ်လုၵ်ႈ ပေႃးၼႆၸိုင် တႆးလူင်ၶႃႈလူး တေလီလႆႈလႃႇ။ တႆးလူင်ၵေႃႈ ဢဝ်ၵူၺ်းႁဝ်းဝဵင်းၼႆႉ မိူၼ်ၸိူင်ႉဝႃႈ တွင်ႇၵျီးၵေႃႈ ပဢူဝ်းၵႂႃႇ၊ ပၢင်လူင်ၵေႃႈ ပဢူဝ်းၵႂႃႇ၊ ပေႃးၼႂ်းတီႈၸၢဝ်းၶိူဝ်းၶႂ်ႈလႆႈၵေႃႈ ႁဝ်းၶႃႈဝႃႈၼေႃႈ၊ ၵူၺ်းၵႃႈ မိူဝ်ႈလဵဝ်တႄႉ မၼ်းပႆႇလႆႈၵေႃႈ တေလႆႈဢေႃႈ၊ ပေႃးတႆးပဵၼ်ၸိူင်ႉၼႆတႄႉ ႁဝ်းဝႃႈ တင်ႈတႄႇၵႃလေႃး ဢွင်ႇပၢၼ်း သီႇသႅင်ႇ ႁူဝ်ပူင်း မိူင်းပွၼ် လွႆလႅမ် ပၢင်လူင် ၸဵတ်းဝဵင်း ယူႇၽၢႆႇတႂ်ႈမိူင်းပဢူဝ်း။ ပေႃးပဵၼ်ၸိူင်ႉၼၼ်ၼႃႇ မၼ်းတႆးလူင်ႁဝ်းၼႆႉ ၶဝ်လူးတီႈၵဝ်ႇတီႈလႂ်လႃႇၵမ်းၼႆႉ ဢဝ်လၢႆးၶႃႈၵႂႃႇၼႆႉ ၸဝ်ႈဝႃႈ ဝၼ်းၸိူင်ႉၸဝ်ႈသိုၵ်းၵေႃႈ ဢဝ်လၢႆးၶႃႈ ဢဝ်ၵဵင်းတွင်း ႁဝ်းဝႃႈၼႆလႄႈၼေႃႈ။ ပိူၼ်ႈၼမ်ႉၸၢင်ၵေႃႈ ၵမ်းၼႆႉ ပျီႇတူႉၸိတ်ႉဢဝ်ၵႂႃႇ ပေႃးၼမ်ႉၸၢင်ႁဝ်းၵေႃႈ ဢဝ်ၵူၺ်းႁဝ်းမိူင်း ဝဵင်းၼႆၵေႃႈ ၼမ်ႉၸၢင်ၵေႃႈ လုင်းၸၢႆးလူႇဢဝ်ၵႂႃႇႁေ ၵမ်းၼႆႉ ၵႃလိၵုၼ်ႁဵင် ၸဝ်ႈလွႆမႃး ၸဝ်ႈၵႆႇၾႃႉၶဝ်ဢဝ်ၵႂႃႇႁေ တင်ႈၵူၺ်းႁဝ်းလုၵ်ႈႁဝ်းၵေႃႈ ၵမ်းၼႆႉ ၸွမ်သိုၵ်းလူင်ၸဝ်ႈသိုၵ်း တေႃႇတေလႆႈတီႈလႂ်လႃႇ လႆႈၵဵင်းတွင်း လႆႈလၢႆးၶႃႈ လၢႆးၶႃႈၼႆႉၵေႃႈ ဢမ်ႇလႆႈသဵင်ႈ ယွၼ်ႉပိူဝ်ႈ လၢႆးၶႃႈၼႆႉၵေႃႈ မီးပျီႇတူႉၸိတ်ႉ 758 ၶဝ်လူး ၶဝ်ၵေႃႈၵႂႃႇၵူၺ်းၶဝ်ဢိတ်းၼႆႉ မၼ်းပဵၼ်မိူင်းလႂ်ဢႃႈ ပွင်ႇဝႃႈ ႁဝ်းမႃးၸွႆႈၵၼ်သိၵ်ႇ ယွၵ်းယွႆးၸိုင်ႈမိူင်းႁဝ်းဢႃႈ။ ဢၼ်ၼႆႉ ၸင်ႇလႆႈဝႃႈ သိုၵ်းၼႂ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ လူဝ်ႇလႆႈပွင်ႇၸႂ်၊ ၶွင်ႇသီႇၶိုၼ်းၸိုင်ႈတႆးၵေႃႈ လူဝ်ႇလႆႈပွင်ႇၸႂ်၊ ဝႃႉၵေႃႈ လူဝ်ႇလႆႈပွင်ႇၸႂ်၊ ပဢူဝ်း ပလွင် ထၼု ထၼွမ် ၵူႈၸၢဝ်းၶိူဝ်းၶႃႈ လူဝ်ႇလႆႈပွင်ႇၸႂ်ဝႃႈ မိူင်းၼိုင်ႈလုၵ်ႈၼၼ်ႉ မၼ်းၸိုဝ်ႈဝႃႈ ၸၢဝ်းၶိူဝ်းၼိုင်ႈၶိူဝ်း တေလႆႈဢုပ်ႉပိူင်ႇၵႂႃႇ မိူင်းၽႂ်မိူင်းမၼ်း ဝဵင်းၽႂ်ဝဵင်းမၼ်း။ ၵမ်းၼႆႉ ပေႃးဝႃႈ လၢႆးၼႆႉမၼ်းဢွင်ႇဢႃႈ တွၼ်ႈတႃႇႁဝ်းၼႆႉ ၸိူဝ်ႉၸၢတ်ႈႁဝ်းၶႃႈၼႆႉ ႁိုဝ်ၵေႃႈ တိုၼ်းပူတ်းပွႆႇလႆႈဢႃႈ။ မႃးလႅၵ်ႈလၢႆႈလွၵ်းလၢႆးမႂ်ႇလႄႈ ဢဝ်ပၢႆးဝူၼ်ႉတီႈၼွၵ်ႈမိူင်းၶဝ်ဝူၼ်ႉၵၼ်၊ ဢဝ်ပၢႆး ဢဝ်လၢႆးႁဵတ်းတီႈၼွၵ်ႈမိူင်းၶဝ်ႁဵတ်းၵၼ်ၼႃႇ။ တႃႇတေၶဝ်ႈႁူမ်ႈပဵၼ်လူင်ပွင်ၸိုင်ႈၼႆႉ ဝႃႉႁဝ်းမီးၵႃႈႁိုဝ်၊ တႆးႁဝ်းမီးၵႃႈႁိုဝ်၊ ပလွင်ႁဝ်းမီးၵႃႈႁိုဝ်၊ ပဢူဝ်းႁဝ်းမီးၵႃႈႁိုဝ်၊ ထၼုႁဝ်းမီးၵႃႈႁိုဝ်၊ မႃးႁူမ်ႈၵၼ်တင်ႈလူင်ပွင်ၸိုင်ႈလႄႈ ပေႃးတိုၵ်းႁဝ်းလူဝ်ႇလႆႈတိုၵ်းၽွမ်ႉၵၼ်ၼေႃႈ။ ပေႃးပေႉႁဝ်းလူဝ်ႇလႆႈႁူမ်ႈၵၼ်ပေႉဢႃႈ၊ ပေႃးသုမ်းတႄႉ ႁဝ်းႁူမ်ႈၵၼ်တိုၵ်းၵၼ် ၼင်ႇႁိုဝ်တေဢမ်ႇသုမ်း ၸႂ်ႈၶႃႈၼႄႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ မိူဝ်ႈလဵဝ်ၼႆႉ ဝႃႉၵေႃႈ ယင်းတိုၵ်ႉၸႂ်ယႂ်ႇတႆးယူႇ။ ဝႃႉတႄႉတႄႉ ဝႃႉၸႂ်ယႂ်ႇတႆးၸိူဝ်းလႄႈ ၸႂ်ယႂ်ႇပႃႇတီႇမႂ်ႇသုင်ၸိုင်ႈတႆး တွၼ်ႈတႃႇတေဢဝ်ၸိုဝ်ႈမၼ်းသႂ်ႇ။ တႆးသမ်ႉ ပႃႇတီႇမႂ်ႇသုင်ၸိုင်ႈတႆး ၸႂ်ယႂ်ႇဝႃႉ တွၼ်ႈတႃႇသင် တႃႇတေၵႃႉ တႃႇတေၶၢႆ တႃႇတေသိုဝ်ႉၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈ။ ႁဝ်းတွင်းဝႃႈ ဝႃႉလႄႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းပဵၼ်ၵူၺ်ႈ ၵူၺ်ႈၵေႃႈပိုင်ႈငၢမ် ငၢမ်ၵေႃႈၶိုၼ်းပိုင်ႈၵူၺ်ႈ ၵူၺ်ႈပိုင်ႈငၢမ် ငၢမ်ပိုင်ႈၵူၺ်ႈ ၸင်ႇလႆႈဝႃႈ ၶဝ်ၵေႃႈၶၢတ်ႇၵၼ်လႆႈ။ ၵမ်းၼႆႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ ပဵၼ်ၼိူဝ်ႉလိူတ်ႈၸိူဝ်ႉၶိူဝ်းတႆးႁဝ်း တေပၢၵ်ႈပႅတ်ႈမၼ်းၵေႃႈဢမ်ႇလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းထိုင်ၶၢဝ်းယၢမ်း တီႈဢၼ်ၸိူဝ်ႉၸၢတ်ႈႁဝ်းၶႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းပဵၼ်ၶၢဝ်းယၢမ်း တီႈဢၼ်ၸိူဝ်ႉၸၢတ်ႈႁဝ်းၶႃႈ လီလႆႈပွင်ႇၸႂ်ဝႃႈ ၶိူဝ်းၽႂ်ၶိူဝ်းမၼ်း တေဢဝ်ဝဵင်းၽႂ်ဝဵင်းမၼ်းၵူၺ်းႁႃႉ။ ပေႃးတေႁဵတ်းၸိူင်ႉၼၼ်ၼႆ ၸိုင်ႈမိူင်းႁဝ်းဝႃႈၼၼ်ႉ မၼ်းမီးယူႇႁႃႉ။ ယဝ်ႉမိူဝ်ႈလႂ်လႃႇ ႁဝ်းတေၶိုၼ်းလီၵၼ်။ ပေႃးႁဝ်းပဵၼ်ၸိူင်ႉၼၼ် မိူဝ်ႈလဵဝ်ၼႆႉ ဢၼ်ႁဝ်းလီလႆႈပွင်ႇၸႂ်တီႈသုတ်းလႄႈဝႃႈ မၢၼ်ႈၶႂ်ႈဝႃႈသင်ဝႃႈ မၢၼ်ႈၶႂ်ႈႁဵတ်းသင်ႁဵတ်း မၢၼ်ႈၶႂ်ႈဝၢင်းၽႅၼ်ၸိူင်ႉႁိုဝ်ၵေႃႈယဝ်ႉ ၵူၺ်းၵႃႈ ႁဝ်းယႃႇပေၵႂႃႇတူၵ်းလွၵ်းမၼ်းၼၼ်ႉၵူၺ်း။ မိူဝ်ႈလဵဝ်ၼႆႉ ဢၼ်ပႃႇတီႇမႂ်ႇသုင်ၸိုင်ႈတႆးလႄႈ ဝႃႉႁူမ်ႈၵၼ်လမ်းယိုဝ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး ယူႇတိၵ်းတိၵ်း လတ်းထိူၼ်ႇလတ်းၶိူဝ်း ၶဝ်ႈႁႃသွၵ်ႈႁႃ ၶွင်ႇသီႇဢဝ်ၶိုၼ်းၸိုင်ႈတႆး ယူႇတိၵ်းတိၵ်းၼႆႉ မၼ်းမိူၼ်တင်းဝႃႈ ၸွႆႈၵၢၼ်မၢၼ်ႈၵူၺ်း။ ပေႃးဝၢင်းၵေႃႉဢမ်ႇပွင်ႇၸႂ် ၵိူဝ်းထၢင်ႇဝႃႈ ၸဝ်ႈယွတ်ႈသိုၵ်းၵႂႃႇႁူမ်ႈမၢၼ်ႈ မၼ်းၸႂ်ႈ။ တႄႉတႄႉမၼ်း ၸၢဝ်းၶိူဝ်းလၢႆလၢႆၸၢဝ်းၶိူဝ်း ၸိူဝ်းယိပ်းၵွင်ႈၵၢင်ႇၼႂ်းမိူင်းတႆးၼႆႉ ပေႃးဝႃႈၸဝ်ႈယွတ်ႈသိုၵ်းၽွမ်ႉတႃႇတေတိုၵ်းၵေႃႈ ၶဝ်ဢမ်ႇၽွမ်ႉၸွမ်းၼႃႇ။ မိူဝ်ႈလဵဝ်ၼႆႉ ပေႃးဝႃႈၸဝ်ႈယွတ်ႈသိုၵ်းၵႂႃႇႁူမ်ႈမၢၼ်ႈ ၶဝ်ၼႄးတၢင်းၽိတ်းၸဝ်ႈယွတ်ႈသိုၵ်းဝႃႈ ၸဝ်ႈယွတ်ႈသိုၵ်း ပေႃးဝႃႈၸဝ်ႈယွတ်ႈသိုၵ်းၵႂႃႇႁူမ်ႈမၢၼ်ႈ ၶဝ်ၼႄးတၢင်းၽိတ်းဝႃႈ ၸဝ်ႈယွတ်ႈသိုၵ်းၵႂႃႇႁူမ်ႈမၢၼ်ႈ ယႃႇႁႂ်ႈၸဝ်ႈယွတ်ႈသိုၵ်းၵႂႃႇႁူမ်ႈမၢၼ်ႈၼၼ်ႉ မိူဝ်ႈမၼ်းၸဝ်ႈၵႂႃႇမိူင်းတႆးပွတ်းႁွင်ႇ သမ်ႉဢွၼ်ၵၼ်လိုမ်းမၼ်းၼႃႇ။ ၼႂ်းမိူဝ်ႈႁဝ်းပေႃးလူဝ်ႇလႆႈၼႃႈတီႈ လူဝ်ႇလႆႈတီႈတင်ႈတပ်ႉသိုၵ်းႁဝ်း ဢိူမ်ႈၸမ်လႅၼ်လိၼ်မိူင်းၶႄႇဢႃႈ ၵၢၼ်ၵႃႉၵၢၼ်ၶၢႆႁဝ်း တေလႆႈလတ်းၶဝ်ႈတၢင်းၼၼ်ႉဢႃႈ။ ႁဝ်းသမ်ႉဢွၼ်ၵၼ်လိုမ်းပႅတ်ႈၶွင်ႇသီႇၶိုၼ်းၸိုင်ႈတႆး မိူဝ်ႈလဵဝ်ၼႆႉ ၶိုၼ်းပၼ် TNLA ယိပ်း၊ ၶိုၼ်းပၼ် KIA ယိပ်း၊ ၶိုၼ်းပၼ် MNDAA ၵူဝ်းၵၢင်ႉယိပ်း၊ ၶိုၼ်းပၼ်ပႃႇတီႇမႂ်ႇသုင်ၸိုင်ႈတႆး ၼႂ်းဝၢၼ်ႈၼွၵ်ႈၼႃးပၢင်မၼ်း ၸွင်ႇမၼ်းပဵၼ်ၵၢၼ်ၸိူဝ်ႉၸၢတ်ႈႁဝ်းၶႃႈၼႆ မိူဝ်ႈလဵဝ် ဢမ်ႇပဵၼ်။ ၵူၼ်းမိူင်းတႆးႁဝ်းၶႃႈ သၢင်ႈၶွၼ်ႇပၼ် TNLA သၢင်ႈၶွၼ်ႇပၼ်ၶၢင် သၢင်ႈၶွၼ်ႇပၼ်ၵူဝ်းၵၢင်ႉ သၢင်ႈၶွၼ်ႇပၼ်ၸုမ်းၼၼ်ႉၸုမ်းၼႆႉ ၸုမ်းၼၼ်ႉၸုမ်းၼႆႉ။ ထၢမ်ဝႃႈ ၶွၼ်ႇၼၼ်ႉ ၶဝ်ၵႂႃႇဢဝ်တီႈလႂ် ၵႂႃႇႁဵတ်းသင်၊ ၶဝ်ၵႂႃႇႁဵတ်းတၢင်းလၢႆသဵၼ်ႈ၊ ၶဝ်ၵႂႃႇႁဵတ်းႁူင်းႁဵၼ်းလၢႆလင်၊ ၶဝ်ၵႂႃႇႁဵတ်းၾႆးၾႃႉလၢႆတီႈ ဢမ်ႇႁဵတ်း၊ ၵႂႃႇသိုဝ်ႉမၢၵ်ႇၵွင်ႈႁႂ်ႈမႃးတိုၵ်းၵၼ်။ ၵၢၼ်ၵႃႉၵၢၼ်ၶၢႆၶဝ် မၢၼ်ႈပီႈၵေႃႈ ၵႂႃႇတိုၵ်းမၢၼ်ႈ၊ ပေႃးတိုၵ်းမၢၼ်ႈမႃး ၵူၼ်းမိူင်းလႆႈပၢႆႈ။ ၸင်ႇလႆႈဝႃႈ ၶဝ်လႆႈငိုၼ်းၶွၼ်ႇတီႈမိူင်းတႆး ၵႂႃႇသိုဝ်ႉၵွင်ႈၵၢင်ႇ တႃႇတေၶိုၼ်းမႃးသၢင်ႈပၼ်ႁႃၼႂ်းမိူင်းတႆးၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ ၼႂ်းမိူဝ်ႈႁဝ်းလႆႈပဵၼ်ၸိူင်ႉၼႆမႃးယဝ်ႉၼၼ်ႉ တၢင်းဢွၵ်ႇမၼ်းမီးယူႇ။ ပေႃးဢမ်ႇၶႂ်ႈၸွမ်သိုၵ်းလူင် ၸဝ်ႈသိုၵ်းဢုပ်ႇမၢၼ်ႈ ႁဝ်းၼင်ႇၵၼ်ဢုပ်ႇၵၼ်လႄႈ။ ပေႃးဢုပ်ႇၵၼ်ၼႆ ယႃႇပေမီးၶေႃႈ ပေႃးတေဢုပ်ႇၵၼ်လွင်ႈၵၢၼ်ၸိူဝ်ႉၸၢတ်ႈၼႆ ယႃႇပေမီးၶေႃႈဝႃႈ ထွႆႁႃႉဢမ်ႇထွႆ ယႃႇပေဢဝ်ၶေႃႈၼၼ်ႉႁိပ်းမႃးတင်ႈ။ ႁဝ်းတေဢုပ်ႇၵၼ်ၸိုင် ႁဝ်းတေႁႂ်ႈတႅမ်ႈပၵ်းပိူင်လၵ်းမိူင်းႁဝ်း မႃးဢုပ်ႇၵၼ်ၶေႃႈၼႆႉလႄႈ။ ပိူင်သိုၵ်းႁဝ်းတေဝႆႉၸိူင်ႉႁိုဝ် မႃးဢုပ်ႇၵၼ်လႄႈ။ ပေႃးဝႃႈပိူင်သိုၵ်းႁဝ်းမိူၼ်ၼႆယဝ်ႉၼႆ ၵူႈၸုမ်းၸုမ်း ဢမ်ႇဝႃႈဝႃႉ ဢမ်ႇဝႃႈပဢူဝ်း ဢမ်ႇဝႃႈပလွင် ပိူင်သိုၵ်းႁဝ်းမိူၼ်ၵၼ်ၵေႃႈ ၸုမ်းလႂ်ၵေႃႈယဝ်ႉ ၵႂႃႇပေႉၵိၼ်ၵူၼ်းမိူင်းၼႆႉ လူဝ်ႇလႆႈမီးတၢမ်ႇတၢင်းၽိတ်းဢႃႈ။ ပၵ်းပိူင်လၵ်းမိူင်း တႃႇတေဢဝ်တၢင်းၽိတ်းႁဝ်းၼႆႉ တေထိုဝ် လူဝ်ႇလႆႈမီးၼႃႇ။ မၼ်းဢမ်ႇၸႂ်ႈဝႃႈ ထွႆၸွင်ႇၵႆႉဢုပ်ႇဝႆႉ၊ ပေႃးထွႆၸွင်ႇၵႆႉဢုပ်ႇၼႆ ပေႃးထႃႈ ဢၢၼ်းဢဝ်ၸိူဝ်ႉၸၢတ်ႈပူတ်းပွႆႇၼႆ ႁဝ်းတေလၢတ်ႈလွင်ႈထွႆသင်ၶႃႈ ဢမ်ႇၸႂ်ႈၶႃႈၼႃႇ။ တႄႉတႄႉမၼ်းၼႆႉ လီလႆႈႁႅင်းသိုၵ်းႁဝ်းၼႆႉ ဢိူမ်ႈၶဝ်ႈၸူးမိူင်းၶၢင်ထႅင်ႈၵွၼ်ႇၼႃႇ။ လဵဝ်ႁႅင်းသိုၵ်းႁဝ်းၼႆႉ ဢိူမ်ႈၶဝ်ႈၸူးမိူင်းယၢင်းလႅင်ထႅင်ႈၵွၼ်ႇၼႃႇ။ လဵဝ်ႁႅင်းသိုၵ်းႁဝ်းၼႂ်းမိူင်းတႆးၼႆႉ ဢိူမ်ႈၶဝ်ႈၸူးမိူင်းယၢင်းၽိူၵ်ႇထႅင်ႈၵွၼ်ႇၼႃႇ။ ၸႂ်ႈၶႃႈၼႃႇ။ ၼႂ်းႁႅင်းသိုၵ်းႁဝ်းၼႆႉ ဢမ်ႇဝူၼ်ႉတႃႇတေၵႂႃႇဢိူမ်ႈၸွမ်းမိူင်းၽႂ်၊ ဢမ်ႇဝူၼ်ႉတွၼ်ႈတႃႇတေၵႂႃႇၶဝ်ႈတၢင်းၼႂ်းဝၢၼ်ႈမိူင်းလႂ်။ ၵူၺ်းၵႃႈ တပ်ႉသိုၵ်းတႆးယူႇၼႂ်းမိူင်းတႆး ဝၢၼ်ႈၼႆႉၵေႃႈထွႆဢႃႈ၊ ဝၢၼ်ႈၼႆႉၵေႃႈထွႆ။ မိူဝ်ႈလဵဝ် ၼႂ်းမိူင်းၵိုင်တင်းသဵင်ႈၼႆႉ ၶဝ်ဢမ်ႇၶႂ်ႈပၼ်ၶွင်ႇသီႇၶိုၼ်းၸိုင်ႈတႆးယူႇဢိတ်းဢႃႈ။ ဢမ်ႇပႆႇဝႃႈယူႇၼိူဝ်လိၼ်ၵိၼ်ၼိူဝ်သၢႆးဢႃႈၼႃႇ၊ ယူႇၼႂ်းမိုဝ်းထိုဝ်ၼႆႉ သႂ်ႇၶူဝ်းလၢႆးၵေႃႈဢမ်ႇလႆႈ မိူဝ်ႈလဵဝ် ဝဵင်းမိူင်းၵိုင်။ ဢၼ်ၼၼ်ႉ ႁဵတ်းၼင်ႇၵၼ်ၼႆ သမ်ႉတေဝႃႈ ႁဵတ်းၵၢၼ်ၸိူဝ်ႉၸၢတ်ႈဢႃႈ၊ မၼ်းဢမ်ႇၸႂ်ႈၶႃႈၼႃႇ။ တၵ်ႉတႃႇမၢၼ်ႈလႆႈပႂ်ႉၸွမ်းၵဵတ်ႉၸွမ်းလၢၼ်ႇ ၵႂႃႇတႂ်ႈမိူင်းၼိူဝ် ၵဵပ်းၶွၼ်ႇ ၸႅတ်ႈထၢမ် ၵူတ်ႇထတ်း ဢမ်ႇၵႂႃႇယွၼ်းတူၺ်းမိုဝ်းထိုဝ်မၢၼ်ႈၼႆပေႃး ဝႃႈၸွင်ႇမၼ်းမီးမၢၼ်ႈႁႃႉ ၼႂ်းမိုဝ်းထိုဝ်သူၼႆႉ မီး ဢမ်ႇယွၼ်း။ ၵူၺ်းၵႃႈ ပေႃးပဵၼ်ၵူၼ်းဝၢၼ်ႈသႂ်ႇသိူဝ်ႈ ပေႃးပဵၼ်ၵူၼ်းဝၢၼ်ႈ ပုင်ႇၸႃႇမၼ်း ၶႂ်ႈလၵ်းလႅမ်ဝႆႉ ၶႂ်ႈလႅတ်းသႅဝ်းဝႆႉ ၸႅတ်ႈၼႂ်းၽူင်း ၸႅတ်ႈၵူႈတီႈ ၸႅတ်ႈၵူႈတၢင်း တေႃႇၼင်ႇတင်ႈၸိုဝ်ႈၽဵတ်ႉႁႂ်ႈၶဝ်ၸႂ်ႉပိၼ်ႇၼႃႇ တင်ႈၸိုဝ်ႈၽဵတ်ႉၵူၺ်း လွႆမိူင်းတႆးမွင်းလွင်ႈၽွမ်ႉႁူမ်ႈၼႆၵေႃႈ ၸီႉသင်ႇႁႂ်ႈပိၼ်ႇပၢႆႇၸိုဝ်ႈၽဵတ်ႉ တႄႉၶႃႈလႄႈ ဢၼ်ၼႆႉၵေႃႈၼႆႉ သမ်ႉဝႃႈဢၢၼ်းဢဝ်ၸိူဝ်ႉၸၢတ်ႈ ဢၢၼ်းပူတ်းပွႆႇၸိူဝ်ႉၸၢတ်ႈ ဢၢၼ်းပူတ်းၵၢၼ်ဝၢၼ်ႈမိူင်းၼႆၼႆႉ ၵေႃႈလႆႈဝူၼ်ႉၵေႃႈ ဝူၼ်ႉပွင်ႇၶႃႈ။ ၸင်ႇလႆႈဝႃႈ လွင်ႈၼႆႉမၼ်းပဵၼ်တႄႉ ဢမ်ႇၸႂ်ႈလႃႈလီႈလၢတ်ႈ ဢမ်ႇၸႂ်ႈလႃႈလီႈပဵၼ်။ ႁႃၵူၼ်းၵေႃႉဢၼ်လႆႈထူပ်းၼၼ်ႉ ႁႂ်ႈမႃးၼင်ႈလၢတ်ႈၵေႃႈလႆႈ။ သင်ဝႃႈမၼ်းမီးလွင်ႈႁူမ်ႇလူမ်ႈတၢင်းၼႃႈႁိူၼ်းၶဝ် မၼ်းမီးၼၼ်ႉၼႃႇ။ ၸင်ႇလႆႈဝႃႈ ၵႃႈလႆႈပိၵ်ႉဝႆႉဝႃႈၼႃႇ။ ဢၼ်ၼႆႉလွင်ႈတႄႉၶႃႈ။ တင်ႈၸိုဝ်ႈမိုဝ်းထိုဝ်ဝႃႈ တင်ႈၸိုဝ်ႈမိုဝ်းထိုဝ်ဝႃႈ မွင်းႁႂ်ႈတႆးၽွမ်ႉႁူမ်ႈၼႆၵေႃႈ ဢမ်ႇလႆႈ ၼႂ်းမိုဝ်းထိုဝ်ၼႆႉ ၸိုဝ်ႈၽဵတ်ႉၼႆႉ ဢမ်ႇလႆႈ မၼ်းၵေႃႈၽိတ်းတီႈလႂ်ၶႃႈၼႃႇ။ ၵမ်းၼႆႉ ၵူၼ်းၵႂႃႇႁဵတ်းႁႆႈႁဵတ်းၼႃးၼႆႉ သႂ်ႇမၢၵ်ႇႁူဝ်လၢႆးၵေႃႈဢမ်ႇလႆႈၶႃႈ၊ သႂ်ႇမၢၵ်ႇႁူဝ်လၢႆးဢမ်ႇလႆႈ။ ဢၼ်ၼႆႉ သူၸဝ်ႈဝႃႈ RCSS ၵႂႃႇႁူမ်ႈမၢၼ်ႈသေလႄႈ ၸင်းထိုင်တၢၼ်ႇၼႆႉ။ ပေႃးထၢင်ႇဝႃႈ သူၸဝ်ႈၸင်းဝႃႈ RCSS ႁူမ်ႈမၢၼ်ႈၼႆ ႁႅင်းလႄႈ သမ်ႉႁူမ်ႈ RCSS သေလႄႈ တိုၵ်းမၢၼ်ႈလႃႇ ၽူႈၼၼ်ႉ ၸႂ်ႈၶႃႈၼႃႇ။ မိူဝ်ႈလဵဝ်ၼႆႉ RCSS မၼ်းၽွမ်ႉၼႃႇ တွၼ်ႈတႃႇတေတိုၵ်းမၢၼ်ႈ။ သင်ဝႃႈ ၸၢဝ်းၶိူဝ်းၼႂ်းမိူင်းႁဝ်းၽွမ်ႉမၼ်း သင်ဝႃႈ တိုၵ်းမၢၼ်ႈသေလႄႈ ဢမ်ႇလႅပ်ႈလႆႈတိုၵ်းဝႃႉ ဢမ်ႇလႅပ်ႈလႆႈတိုၵ်းပဢူဝ်း ဢမ်ႇလႅပ်ႈလႆႈတိုၵ်းဝၢၼ်ႈႁႆး ဢမ်ႇလႅပ်ႈလႆႈတိုၵ်းၶဵၼ်ၼႆ တိုၵ်းမၢၼ်ႈမဵဝ်းလဵဝ်ၵူၺ်း ပေႃးၼႆၸိုင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢွၼ်ႁူဝ်ၼမ်းၼႃႈ သူၸဝ်ႈၶဝ်ႈပၢင်တိုၵ်းမႃးႁိုင်ဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ သူၸဝ်ႈၶတ်းၸႂ်သႂ်ႇလၢင်ႉဢွၵ်းဢေႃပၼ်ၵူၼ်းမိူင်းဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးႁူမ်ႈမၢၼ်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးႁူမ်ႈမၢၼ်ႈ။ မၼ်းၵႂႃႇႁူမ်ႈမၢၼ်ႈၵူၺ်းၵႃႈ မၼ်းၵႂႃႇဢုပ်ႇမၢၼ်ႈၼႃႇ။ မၼ်းၵႂႃႇဢုပ်ႇမၢၼ်ႈၼႆႉ ဢုပ်ႇတွၼ်ႈတႃႇသင်လႃႇ၊ ဢုပ်ႇတွၼ်ႈတႃႇတေယူႇ တပ်ႉသိုၵ်းမၼ်းယူႇလွတ်ႈလႆႈ။ ပေႃးဝႃႈမၼ်းဢုပ်ႇမၢၼ်ႈၼႆ မိူဝ်ႈလဵဝ်ၼႆႉ မၢၼ်ႈၵေႃႈမၼ်းယိုဝ်း မၢၼ်ႈၵေႃႈမၼ်းယိုဝ်း ၸုမ်းဢူၺ်းလီၵေႃႈမၼ်းယိုဝ်း ဝႃႈၼႆၸိုင် မၼ်းပဵၼ်လူင်ပွင်ၸိုင်ႈတီႈလႂ်မႃးလႃႇ။ ဢမ်ႇလွတ်ႈလႆႈၶႃႈ။ မၼ်းယူႇလွတ်ႈလႆႈ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းဢုပ်ႇမႃးၼႆႉ ဢုပ်ႇတွၼ်ႈတႃႇသင်လႃႇ၊ ဢုပ်ႇႁႂ်ႈၸၢဝ်းၶိူဝ်းၸိူဝ်းၼႆႉႁူႉတူဝ် ႁႂ်ႈၸၢဝ်းၶိူဝ်းၸိူဝ်းၼႆႉ ပေႃးသူတေဢၢၼ်းမိပ်ႇၵဝ်တိၵ်းတိၵ်း ပေႃးၵဝ်လႆႈႁူမ်ႈမႃးၼႆ တိုၵ်းသူၼႆႉ သူၵေႃႈယၢပ်ႇဢႃႈ ႁဝ်းၵေႃႈယၢပ်ႇဢႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ဢမ်ႇၶႂ်ႈမၼ်းပဵၼ်။ မိူဝ်ႈလဵဝ်ၼႆႉ ပၼ်ၶၢဝ်းယၢမ်းႁႂ်ႈႁဝ်းႁႃးပီႈၼွင်ႉဢုပ်ႇၵၼ် ၵူၺ်းၵႃႈဢမ်ႇယွမ်းဢုပ်ႇ ယွမ်းဢုပ်ႇ။ တင်ႈတပ်ႉသိုၵ်းၼႆႉ မိူဝ်ႈလဵဝ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မႂ်းမိူင်းၵိုင် ဢမ်ႇဝႃႈလၢႆးၶႃႈ ဢမ်ႇဝႃႈၼႆ ပိူၼ်ႈတင်ႈတပ်ႉသိုၵ်းၼႆႉ ၵႂႃႇတင်ႈၸမ်ဝၢၼ်ႈဢႃႈလၢႆ မွင်းဝႃႈသဵင်ၵွင်ႈလၼ်ႇဢွၵ်ႇ တၢင်းတၢင်းတိင်ႇတိင်ႇၵေႃႈ လႅၼ်ႈႁႃၶိင်းၵၢင်ႉ လႅၼ်ႈႁႃၶိင်းႁဵင် ၺွပ်းမၼ်းတၢင်း ဢၼ်ၼႆႉၼႆႉ မၼ်းပဵၼ်လၢႆးမၢၼ်ႈလီလီဢေႃႈၼႃႇ။ ၵူၼ်းတိုၵ်းသူၼ်းပူၵ်းတိုၼ်ႇတႆးႁဝ်းၶႃႈ ဢၼ်ယူႇၼႂ်းမိူင်းတႆးၸိူဝ်းၼႆႉ ဢၼ်ယူႇၼွၵ်ႈမိူင်းၸိူဝ်းၼႆႉ ၸွင်ႇမီးၽႂ်လၢတ်ႈလွင်ႈတႄႉမၼ်းၶႃႈၼႆၸိူဝ်းၼႆႉ။ ၵမ်းၼႆႉ ၶႃႈၶႂ်ႈပၼ်ၺၢၼ်ႇၵူၼ်းမိူင်းႁဝ်းၶႃႈ။ ပေႃးဝႃႈပိူၼ်ႈမႃးၺွပ်းၵႂႃႇၼႆ ယႃႇပေၵႂႃႇတၢင်ႇတီႈၶွင်ႇသီႇၶိုၼ်းၸိုင်ႈတႆး မၼ်းၸွႆႈသူၸဝ်ႈလႆႈဢႃႈ။ ယွၼ်ႉပိူဝ်ႈသင် မၼ်းၸႂ်ႈၵူၼ်းၶွင်မၼ်းၵႂႃႇၺွပ်းၼႃႇ။ ႁႂ်ႈသူၸဝ်ႈၵႂႃႇတၢင်ႇတီႈပႃႇတီႇမႂ်ႇသုင်ၸိုင်ႈတႆး ၵႂႃႇၸူးငဝ်ႈငုၼ်းမၼ်း ပိူဝ်ႈၵႂႃႇယႃႇပေၵႂႃႇဢေႇ ၵႂႃႇတင်းဝၢၼ်ႈ ၺွပ်းၵူၼ်းဝၢၼ်ႈသူၸဝ်ႈၵႂႃႇ ၶဝ်မႃးယွၼ်းၵူၼ်းဝၢၼ်ႈႁဝ်းဢေႃႈ။ မိူဝ်ႈလဵဝ်ၼႆႉ ၶဝ်ဝႃႈၶေႃႈမုၼ်းမႃးတီႈၶဝ်တိၵ်းတိၵ်းၼႃႇ မိူၼ်ၸိူင်ႉၸဝ်ႈၽူင်းႁၢၼ်ၶဝ် ၸဝ်ႈၸၢႆးသူႉၶဝ်ၸိူဝ်းၼႆႉ ၶဝ်ဢမ်ႇႁူႉ လွင်ႈတႄႉမၼ်း ၶဝ်ဢမ်ႇႁူႉ ဢၼ်ၼၼ်ႉၵေႃႈ ႁဵတ်းၵႄႈဢမ်ႇႁူႉႁႃႉၼႆ။ ယွၼ်ႉပိူဝ်ႈဝႃႈ ၶဝ်ဢမ်ႇႁူႉလႄႈ ၵူၼ်းမိူင်းၼႆႉ ပိူၼ်ႈၺႃးပႃႇတီႇမႂ်ႇသုင်ၸိုင်ႈတႆးၺွပ်းၵႂႃႇ ၸိုဝ်ႈမၼ်းၼႆႉ ငဝ်ႈပႃႇတီႇမႂ်ႇသုင်ၸိုင်ႈတႆး ၵူၺ်းၵႃႈ မၼ်းသႂ်ႇသိူဝ်ႈၶူဝ်းပႃႇတီႇမႂ်ႇသုင်ၸိုင်ႈတႆးၺွပ်းၵႂႃႇ ၵမ်း 10 ဝႃႈ ၵမ်း 20 ဝႃႈ 17 ၵေႃႉဝႃႈ 18 ၵေႃႉဝႃႈ ၵမ်းဝႃႈၶိင်းၵၢင်ႉဝႃႈ ၵမ်းဝႃႈၶိင်းႁဵင်ဝႃႈ ပေႃးပဵၼ်ၸိူင်ႉၼႆၼႆ ၸွင်ႇမၼ်းၸႂ်ႈသဵၼ်ႈတၢင်းဢွၵ်ႇ တီႈႁဝ်းၶႃႈတေလႆႈယူႇၵတ်းယဵၼ်ႁိုဝ် လႆႈယူႇၵတ်းယဵၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းမိူင်းပိူၼ်ႈၺႃးၺွပ်းဝၢၼ်ႈလႂ်သေဢမ်ႇဝႃႈ ပိူၼ်ႈၺႃးၺွပ်းၼႆ ယႃႇပွႆႇၽၢတ်ႇဝႆႉၵၼ် ၽွမ်ႉၵၼ်ၵူႈဝၢၼ်ႈဝၢၼ်ႈ ၵႂႃႇယွၼ်းၶိုၼ်းၵူၼ်းသူၸဝ်ႈ။ ယႃႇပေၵႂႃႇတၢင်ႇတီႈၶွင်ႇသီႇၶိုၼ်းၸိုင်ႈတႆး ယႃႇပေၵႂႃႇတၢင်ႇတီႈၶၢဝ်ႇတႆးလွတ်ႈလႅဝ်း မၼ်းၸွႆႈသူၸဝ်ႈလႆႈ။ မၼ်း ပေႃးဝႃႈၵႂႃႇတၢင်ႇတီႈပႃႇတီႇမႂ်ႇသုင်ၸိုင်ႈတႆး ၵႂႃႇၵူၼ်းႁူဝ်ပၢၵ်ႇမၼ်း ယႃႇပေၵႂႃႇဢေႇၶႃႈ။ ၵႂႃႇၵူၼ်းႁူဝ်ပၢၵ်ႇ ၵႂႃႇၵူၼ်းႁူဝ်ႁဵင်မၼ်းၶႃႈ။ ပေႃးဝႃႈၵႂႃႇတၢင်ႇၶဝ်လႄႈ ၶဝ်တေဝႃႈၶေႃႈမုၼ်းမႃးတီႈၶဝ်ၼႆၼႆ ၵူၼ်းၼႆႉၶဝ်ၺွပ်းဝႆႉၶႃႈၼႃႇ။ ပေႃးၵႂႃႇတၢင်ႇၶူဝ်းလၢႆး ၶူဝ်းလၢႆးဢမ်ႇၶဝ်ႈလႆႈ ၵႂႃႇတၢင်ႇမၢၼ်ႈၵေႃႈ မၢၼ်ႈၵေႃႈဢမ်ႇႁဵတ်းပၼ် မီးတၢင်းလဵဝ်ၵူၺ်းမိူဝ်ႈလဵဝ်ၼႆႉ။ ၼၢမ်ႇၸူၵ်ႉၵေႃႈၼၢမ်ႇမူင်ႇ ၵူၼ်းယွမ်းမၼ်းပဵၼ်ပႃႇတီႇမႂ်ႇသုင်ၸိုင်ႈတႆး သူၸဝ်ႈၵေႃႈလူဝ်ႇႁႃပႃႇတီႇမႂ်ႇသုင်ၸိုင်ႈတႆးၵူၺ်း။ ဝႃႈၵႂႃႇတၢင်ႇဝႃႉ ဝႃႉၵေႃႈဝႃႈဢမ်ႇၸႂ်ႈမၼ်းၶႃႈလူး မၼ်းဝႃႈပဵၼ်ပႃႇတီႇမႂ်ႇသုင်ၸိုင်ႈတႆးၶႃႈၼႃႇ ၶွင်မၼ်းသႂ်ႇပႃႇ သိူဝ်ႈၶူဝ်းပႃႇတီႇမႂ်ႇသုင်ၸိုင်ႈတႆးၶႃႈမူတ်းယဝ်ႉၶႃႈၼႃႇ မိူဝ်ႈလဵဝ်။ မၢၵ်ႇႁူဝ်ၵေႃႈပဵၼ်ဢၼ်ၼၼ်ႉၼႃႇ သိူဝ်ႈၶူဝ်းပဵၼ်ဢၼ်ၼၼ်ႉၼႃႇ ပိူင်ဢၼ်ၼႃႈတႃဝႆႉသင် မၼ်းလွၵ်ႇၼင်ၼႃႈလႆႈတႄႉ မၼ်းၶႂ်ႈလွၵ်ႇဢွၵ်ႇဢႃႈၼႃႇ မၼ်းလွၵ်ႇလႆႈၼႃႇ မီးၸဵပ်းၶဝ်လူးၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇလႆႈဝႃႈ ၵူၼ်းမိူင်းတႆးၶဝ်ၵေႃႈ လီမီးတၢင်းႁူႉလူဝ်ႇၽွမ်ႉမၼ်း ယႃႇပေပိုၼ်ႉပွႆႇၽႃႈပႅတ်ႈၵၼ်။ မိူဝ်ႈလဵဝ်ၼႆႉ ပေႃးဝႃႈမီးၸၢင်ႈပၢင်တိုၵ်းဝၢၼ်ႈလႂ်ၼႆ ဝၢၼ်ႈၼၼ်ႉ ယင်းၺွပ်းၵူႈဝၢၼ်ႈၶႃႈ။ ဢၼ်ပီႈၼွင်ႉၶဝ်ဝႃႈ ၶၢဝ်ႇပွမ် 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 ၶႂ်ႈႁူႉလွင်ႈတႄႉမၼ်း ယႃႇပႂ်ႉထွမ်ႇမၼ်းၵူၺ်း မိူဝ်းလဵပ်ႈတူၺ်းၶႃႈလႄႈ။ ဝၢၼ်ႈၼႆႉ ၼႆ ၶႃႈတေၸီႉၼႄၵမ်းလဵဝ်ဢႃႈ ႁႂ်ႈၶဝ်မိူဝ်းတူၺ်း တေလႆႈႁူႉလွင်ႈတႄႉမၼ်းၵမ်းလဵဝ်ဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ လွၵ်းလၢႆးဢၼ်ၼၼ်ႉၼႆႉ မၼ်းပဵၼ်လွၵ်းလၢႆးၽႅၼ်ၵၢၼ်မၢၼ်ႈဢႃႈ။ ပေႃးဝႃႈ ပၢင်တိုၵ်းၵိူတ်ႇၶိုၼ်ႈတီႈလႂ် မၢၵ်ႇၵွင်ႈတႅၵ်ႇတီႈလႂ် လႅၼ်ႈၶဝ်ႈႁႃၵူၼ်းဝၢၼ်ႈသေ ၺွပ်းၵူၼ်းဝၢၼ်ႈၼႆႉ ပဵၼ်လၢႆးမၢၼ်ႈတဵမ်တဵမ်ဢႃႈ။ မၢၼ်ႈၼႆႉ ၵူႈပွၵ်ႈၵူၼ်းမႃးၼႆႉ သႂ်ႇသွၵ်းတိၼ်ၸုမ်ႈၼႆႉ ၵႂႃႇႁၼ်ႁွႆးသွၵ်းတိၼ်ၸုမ်ႈၼႆႉ မွၵ်ႈသီႇႁႃႈၵေႃႉ ၵႂႃႇၸွမ်းၵၼ်ၼၼ်ႉလႄႈ ၵူၼ်းထိူၼ်ႇၼၼ်ႉၼႆႉ သူဢဝ်ၵူၼ်းထိူၼ်ႇသဵင်ဝႆႉၼႆႉ သူလဵင်ႉဝႆႉၵူၼ်းထိူၼ်ႇၼၼ်ႉၼႆႉ လႅၼ်ႈၶဝ်ႈႁႃၵူၼ်းဝၢၼ်ႈၵမ်းလဵဝ်။ မိူဝ်းၶဝ်ႈႁႃၵူၼ်းဝၢၼ်ႈၼႆႉ ဢမ်ႇၸႂ်ႈမိူဝ်းၸွႆႈၵေႃႈ မိူဝ်းပေႃႉမိူဝ်းႁႅမ် ၺွပ်းႁၢပ်ႇၶဵဝ် ၸိူၵ်ႈမတ်ႉၶေႃး ၸိူၵ်ႈမတ်ႉတိၼ် ၸိူၵ်ႈမတ်ႉမိုဝ်း ၸႂ်ႉၵႂႃႇႁၢပ်ႇၵွင်ႈ ႁၢပ်ႇၵၢင်ႈ ႁၢပ်ႇမေႃႈ ႁၢပ်ႇဝၢၼ်ႈ ဢၼ်ၼႆႉ မၢၼ်ႈႁဵတ်းမႃး။ မိူဝ်ႈလဵဝ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼႆႉ မၼ်းတေဢမ်ႇၸႂ်ႈတူဝ်မၼ်းၵေႃႈ ၵူၺ်းၵႃႈ မၼ်းဢဝ်သိူဝ်ႈၶူဝ်းမၼ်းမႃးၸႂ်ႉ။ မိူဝ်ႈလဵဝ်ၼႆႉ ၸႂ်ႉလွၵ်းလၢႆးၼၼ်ႉ တေႃႇတႆးႁဝ်းၶႃႈ။ ဢၼ်ၼၼ်ႉပဵၼ်လွင်ႈတႄႉမၼ်းၶႃႈ။ ပေႃးပီႈၼွင်ႉၶဝ် ၶႂ်ႈႁူႉဝႃႈ မၼ်းပဵၼ်ဝၢၼ်ႈလႂ် ဝၢၼ်ႈလႂ် ဝၢၼ်ႈလႂ်ၼႆ သူင်ႇတူဝ်တႅၼ်းသူၸဝ်ႈ ၶဝ်ႈမိူဝ်းလဵပ်ႈႁဵၼ်းတူၺ်းၵမ်းလဵဝ်။ ပေႃးၶႂ်ႈႁူႉလွင်ႈတႄႉ ယႃႇပေသႂ်ႇသိူဝ်ႈၶူဝ်း သိူဝ်ႈၶူဝ်းၶဵဝ်မိူဝ်းၶႃႈလႃႈ၊ ပိူၼ်ႈၵေႃႈတေပၼ်ႁၼ်ၶႃႈလႃႈ ဢမ်ႇၸႂ်ႈၶႃႈၼႃႈ။ ႁဵတ်းၸိူင်ႉလုၵ်ႈၸၢဝ်းၼႃး လၢၼ်ၸၢဝ်းဝၢၼ်ႈႁေၵေႃႈ ဝႅၵ်ႇၽႃႉတီႈ ဝႅၵ်ႇသဵမ်ပွၵ်ႉႁေ ၵႂႃႇၵႂႃႇ တိုၼ်းယၢမ်းလဵဝ်ဢႃႈ၊ လွင်ႈတႄႉမၼ်းၵမ်းလဵဝ်ဢႃႈ။ ဢမ်ႇၸႂ်ႈတူႉၶႃႈ ၶၢဝ်ႇတူႉၶႃႈ ဢမ်ႇမေႃလၢတ်ႈ ၶႃႈဢမ်ႇမေႃလၢတ်ႈဢၼ်တႄႉၼႆ။ ၶႃႈပဵၼ်ၵူၼ်းဢမ်ႇမေႃလႅၼ်ၼႃႇ ၶႃႈဢမ်ႇမေႃလၢတ်ႈလွင်ႈတႄႉၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းဢမ်ႇၶႂ်ႈႁၼ်ဝႃႈ ႁဝ်းႁႃးပီႈၼွင်ႉ တေသိုပ်ႇၸင်းၵၼ်ၵႂႃႇထႅင်ႈ။ တႆးၵႂႃႇၽဵဝ်ႈမူၺ်ႉၸၢဝ်းၶိူဝ်းဝႃႉၵေႃႈ တႆးၵေႃႈဢမ်ႇမီးၼမ်ႉၸႂ်တႃႇတေၶႂ်ႈႁဵတ်း၊ ယဝ်ႉၵေႃႈဢမ်ႇမီးယိူင်းဢၢၼ်းတႃႇတေႁဵတ်း၊ ယဝ်ႉၵေႃႈတိုၼ်းဢမ်ႇႁဵတ်း။ ဝႃႉမႃးၽဵဝ်ႈၸၢဝ်းၶိူဝ်းတႆးၵေႃႈ ဢမ်ႇလီလႆႈပဵၼ် ဢမ်ႇလီလႆႈႁဵတ်း။ တႆးၶိုၼ်းဢဝ်ဝႃႉမႃးၽဵဝ်ႈတႆးၵေႃႈ ဢမ်ႇလီလႆႈႁဵတ်း၊ တႆးတေႃႇတႆးၶိုၼ်းၽဵဝ်ႈၵၼ်ၵေႃႈ ဢမ်ႇလီလႆႈႁဵတ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းမိူင်းႁဝ်းၶႃႈၼႆႉ ႁဝ်းၶႂ်ႈႁၼ်ဝႃႈ ၵူၼ်းမိူင်းႁဝ်းၶႃႈၼႆႉ ႁဝ်းၶႂ်ႈႁၼ်ဝႃႈ ၵူၼ်းႁဝ်းၶႃႈၵိုၼ်းဢႃႈ ငိုၼ်းႁဝ်းၶႃႈတေၶွၼ်ႇ။ မိူဝ်ႈလဵဝ်ၼႆႉ ၵူၼ်းမိူင်းႁဝ်းၶႃႈၼႆႉ မၼ်းၵိုၼ်းဢိတ်းဢႃႈ။ ဝၢင်းထေႃႇယေႃႇဝႃႈ ဝၢင်းထႅပ်ႈယႅပ်ႈဝႃႈ ဢူၼ်ႈဢွၼ်ႇႁႅင်းၼႃႇယဝ်ႉ ၵူၼ်းမိူင်းႁဝ်းၶႃႈၼႆႉ မၼ်းၸႂ်ႈႁိုဝ်။ မၼ်းတေၶဝ်ႈမႃးမိူင်းထႆးၵေႃႈ ဢမ်ႇၸၢင်ႈၶဝ်ႈ၊ တေၵႂႃႇမိူင်းၶႄႇၵေႃႈ ဢမ်ႇၸၢင်ႈၵႂႃႇ။ ၵႃႈလႆႈယဵၼ်ႇၵၼ်ႈသေ ၽုၵ်ႇထူဝ်ႇၼႃႈထူဝ်ႇလိၼ် ႁဵတ်းၵိၼ်ၼိူဝ်ၼင်လိၼ်ၸဝ်ႈၵဝ်ႇ ယဵၼ်ႇၵၼ်ႈဢဝ်ၵူၺ်း မိူဝ်ႈလဵဝ်ၼႆႉ။ ၸင်ႇလႆႈဝႃႈ ပေႃးႁဝ်းၶႃႈ ၵူၼ်းႁဝ်းၶႃႈၼမ်ၼႆၼႆႉ ႁဵတ်းသင်လႄႈ ပိူၼ်ႈဢၢမ်းၶႄႇ ပိူၼ်ႈဢၢမ်းဢိၼ်ႇတိယ ပိူၼ်ႈဢၢမ်းရတ်ႉသျႃး ပိူၼ်ႈဢၢမ်းဢမေႇရိၵၢၼ်ႇ ယွၼ်ႉပိူဝ်ႈသင် ႁူဝ်ၼပ်ႉၵူၼ်းၶဝ်ၼမ်ၼႃႇ။ ၶဝ်ပဵၼ်မႁႃႇဢမ်းၼၢတ်ႈလႆႈၼႆ ႁူဝ်ၼပ်ႉၵူၼ်းၶဝ်ၼမ်ၶႃႈလူး ၼႆၶႃႈၼႃႇ။ ၵမ်းၼႆႉ ပေႃးဝႃႈ ၸၢဝ်းၶိူဝ်းၼႂ်းမိူင်းတႆး ပွင်ႇၸႂ် ယႃႇပေမီးမႃႇၼႃႉ ဢၼ်ၶိူဝ်းၵဝ်ၶိူဝ်းမႂ်း ၸုမ်းၵဝ်ၸုမ်းမႂ်း ႁပ်ႉႁတ်းလဵပ်ႈႁဵၼ်းလွင်ႈတႄႉ ယွမ်းႁပ်ႉလွင်ႈတႄႉ ၵႄႈၶႆပၼ်ႁႃဢၼ်တႄႉ။ ယႃႇပေၵႄႈၶႆပၼ်ႁႃ ဢၼ်တူႉဢၼ်ပွမ်ဝႆႉ။ ၸဝ်ႈၵဝ်ႇၵဝ်ၵူၼ်း ၸဝ်ႈၵဝ်ႇၵဝ်ၶိူဝ်း ၸဝ်ႈၵဝ်ႇတၢႆ သလေႃးမေႃႇတေႃႇ သလေႃးမေႃႇတေႃႇ ၵွင်ႉလၼ်ႇလူး မၼ်းၸႂ်ႈၶႃႈ။ မၼ်းလူဝ်ႇလႆႈပဵၼ်ၸိူင်ႉၼႆ မၼ်းလူဝ်ႇလႆႈမီးၼမ်ႉၸႂ်တႄႉတႄႉ။ ပေႃးပဵၼ်ၸိူင်ႉၼႆမႃးၼႆ လွင်ႈဢၼ်တႆးလႄႈဝႃႉၸင်းၵၼ် တေဢမ်ႇမီးဢႃႈ။ လွင်ႈဢၼ်တႆးတေႃႇတႆးၸင်းၵၼ်ၵေႃႈ တေႁၢႆလၢႆဢႃႈ။ လွင်ႈဢၼ်ပလွင်လႄႈတႆးလႄႈ ယၢမ်ႈၽိတ်းယၢမ်ႈမေႃးၵၼ်မႃး ၸိူင်ႉၼၼ်ၵေႃႈ တေႁၢႆဢႃႈ။ ႁဝ်းမႃးယုတ်ႈၵူႈတႅၵ်ႈလႄႈၵေႃႈမႃး မိူၼ်ၸိူင်ႉၼင်ႇမိူင်းၶႄႇ ႁိူဝ်ႈႁိူင်းပိူင်းသႂ် ပဵၼ်ထီႉသွင်ၶွင်ၵမ်ႇၽႃႇ ယၢမ်ႈၺႃးၵႅဝ်ႈပၢၼ်ႇၶဝ် မႃးဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းၶဝ်သေ လႆႈပေႉၵိၼ်ၶဝ်။ ဝၼ်းမိူဝ်ႈလဵဝ်ၼႆႉ ထၢမ်ဝႃႈ ၶဝ်ၸဵပ်းၸႂ်ၼိူဝ်ၵၼ်ႁႃႉၼႆ ၸဵပ်းၸႂ် ၵူၺ်းၵႃႈ ၶဝ်ဢမ်ႇလၢတ်ႈဢွၵ်ႇဢႃႈ။ ယွၼ်ႉပိူဝ်ႈသင်ဢႃႈ တွၼ်ႈတႃႇတေၶိုၼ်းမီးလီၵၼ်ၶိုၼ်းၼႃႇ တွၼ်ႈတႃႇတေၶိုၼ်းပဵၼ်မိူင်းၵႃႉမိူင်းၶၢႆတေႃႇၵၼ်ၶိုၼ်းၼႃႇ ၶဝ်ၵေႃႈႁဵတ်းၼႆမႃး။ ၸိူင်ႉၵဝ်းလီတႂ်ႈ ၵဝ်းလီၼိူဝ် ၵဝ်းလီတႂ်ႈတင်း ၵဝ်းလီတႂ်ႈတင်းၵႅဝ်ႈပၢၼ်ႇ ၵႅဝ်ႈပၢၼ်ႇၼႆႉၵေႃႈ ယၢမ်ႈမိူဝ်းဢဝ်ၵဝ်းလီၼႆႉ မၼ်းႁၢင်ႈလီၶႃႈလူးၼေႃႈ။ ၵဝ်းလီတႂ်ႈၼႆႉ ၵေႃႈဝႃႈၵဝ်းလီၶႃႈၼေႃႈ မၼ်းႁၢင်ႈလီႁၢင်ႈငဝ်း ၼၢင်းယိင်းၶဝ်ၼႆႉ ႁၢင်ႈလီႁၢင်ႈလဝ်း။ ၵႅဝ်ႈပၢၼ်ႇမႃးဢဝ်ႁဵတ်းတၢင်းလဵၼ်ႈၼႃႇ မႃးဢဝ်ႁဵတ်းၼၢင်းမေးၼွႆႉမေးၼၢင်း မႃးႁဵတ်းၵျေႃႇႁဵတ်းမူၼ်ႈၼႃႇ ၵႅဝ်ႈပၢၼ်ႇမႃးႁဵတ်းတီႈၶဝ် ၶဝ်ၵေႃႈၽိတ်းၸႂ်တင်းၵႅဝ်ႈပၢၼ်ႇထႅင်ႈ ၵူၺ်းၵႃႈ ၵမ်းလိုၼ်းမႃး တွၼ်ႈတႃႇၸိုင်ႈမိူင်းၶဝ်ယူႇလွတ်ႈၼၼ်ႉ ၶဝ်လႆႈၶိုၼ်းၵႃႉၶိုၼ်းၶၢႆတေႃႇၵၼ်ၶိုၼ်းၼႃႇ။ မိူဝ်ႈလဵဝ်ၼႆႉ ပေႃးဝႃႈၵဝ်းလီၼိူဝ် တွတ်ႇသွပ်ႇဢႃႇဝုတ်ႉၼိဝ်းၶလီးယႃး ယိုဝ်းဢႃႇဝုတ်ႉ ယိုဝ်းၶီႇပၼႃးဝုတ်ႉ ၶိုၼ်ႈၵႂႃႇၼိူဝ်ၵၢင်ႁၢဝ်ၼၼ်ႉၼႆႉ ၵႅဝ်ႈပၢၼ်ႇ ၵဝ်းလီတႂ်ႈ ဢွၵ်ႇလိၵ်ႈပိုၼ်ၽၢဝ်ႇသၢၼ်ၶတ်းၵမ်းလဵဝ်ၶႃႈ။ ပွင်ႇဝႃႈ ၶဝ်ႁူမ်ႈမိုဝ်းၵၼ်ၼႃႇ။ တီႈတႄႉမၼ်းၼႆႉ ပေႃးမႃးၶႆႈၼႄ ဢၼ်ၵႅဝ်ႈပၢၼ်ႇယၢမ်ႈမိူဝ်းပေႉၵိၼ် ၵူၼ်းၵဝ်းလီၼိူဝ်ၼၼ်ႉ ၵဝ်းလီၼိူဝ်ၽိတ်းၸႂ်ၼႃႇ။ မီးၵေႃႉၼိုင်ႈ သိၼ်ႇၸူႇဢႃႇပေႇ ဢၼ်ပဵၼ်ၽူႈၼမ်းၶွင်ၵႅဝ်ႈပၢၼ်ႇ ဢၼ်လႆႈတၢႆၵႂႃႇ ၺႃးၵူၼ်းႁၢႆႉလၵ်ႉယိုဝ်းတၢႆၵႂႃႇ မိူဝ်ႈဝူင်ႈပူၼ်ႉၼႆႉ ပူၼ်ႉမႃးပဵၼ်ပၢၵ်ႇပီ မၼ်းၶိုၼ်းၵႂႃႇၼပ်ႉယမ် မၼ်းၶိုၼ်းၵႂႃႇၼပ်ႉယမ် သိုၵ်းႁၢၼ်တီႈဢၼ်တၢႆၵႂႃႇၸိူဝ်းၼၼ်ႉ ႁဵတ်းႁႂ်ႈၵဝ်းလီတႂ်ႈၶဝ်ၼႆႉ ၽိတ်းၸႂ်ၼိူဝ်မၼ်းတႄႉတႄႉၶႃႈ။ ဢေႃႈ ပွင်ႇဝႃႈ သူၼႆႉ ႁၼ်လီၵမ်ႉထႅမ်ႁႃႉ ၵူၼ်းဢၼ်သူမႃးဢဝ် ၵူၼ်းမိူင်းႁဝ်းႁဵတ်းတၢင်းလဵၼ်ႈသူၼႆႉ ဢၼ်မႃးပူၼ်ႉပႅၼ်လူလၢႆ ၼၢင်းယိင်းမႄႈလုၵ်ႈဢွၼ်ႇမိူင်းႁဝ်းၼႆႉ သူႁၼ်လီႁႃႉ။ ၵဝ်းလီတႂ်ႈ ဢွၼ်ၵၼ်ႁဵတ်းလိၵ်ႈသၢၼ်ၶတ်း ၽွင်းၶဵဝ်ၶွင်ၵဝ်းလီတႂ်ႈ ယူႇၼႂ်းမိူင်းၵျႃႇပၢၼ်ႇၵေႃႈ ႁဵတ်းလိၵ်ႈဢွၵ်ႇမႃးသၢၼ်ၶတ်း သိၼ်ႇၸူႇဢႃႇပေႇ ၵမ်းလဵဝ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ မၼ်းယၢမ်ႈၽိတ်းပိူင်ႈမႃးၼႃႇ ၵူၼ်းႁဝ်းၶႃႈ။ မၼ်းၵႄႈၶႆလႆႈ ပူၼ်ႉမႃး ၵူၺ်းၵႃႈဝႃႈ တေၵႂႃႇတၢင်းၼႃႈ ႁဝ်းၵႄႈၶႆလႆႈ။ မိူၼ်ၸိူင်ႉၼၼ် ၼင်ႇၵဝ်ႇ ဢၼ်တႆးႁဝ်းၶႃႈ လႃႇၵၼ်ယူႇၵူႈဝၼ်း ဝႃႈတၢင်းၵၼ်ယူႇၵူႈဝၼ်း သႄႉတၢင်းၵၼ်ယူႇၵူႈဝၼ်းၼၼ်ႉ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈႁဝ်းၽိတ်းၵၼ်ၼႆ မၼ်းၸင်းၵၼ်ၵူၺ်း။ ယွၼ်ႉပိူဝ်ႈသိုၵ်းႁဝ်းၼင်ႇၵၼ် ဢမ်ႇၸွႆႈဢမ်ႇထႅမ်ၵၼ်ၼႆ ႁဝ်းၸင်းၵၼ်ၵူၺ်း။ ၸၢမ်းသေဝႃႈ သိုၵ်းဝႃႉ သိုၵ်းတႆး ၶူဝ်းၶဵဝ်ၶူဝ်းလၢႆး ႁူမ်ႈၵၼ်တိုၵ်းမၢၼ်ႈၼႆ ၶိုၼ်းႁၵ်ႉၵၼ်မူတ်းယဝ်ႉဝႃႈ။ သိုၵ်းဝၢၼ်ႈႁႆး သိုၵ်းပႃႇတီႇမႂ်ႇသုင်ၸိုင်ႈတႆး ၶွင်ႇသီႇဢဝ်ၶိုၼ်းၸိုင်ႈတႆး UWSA TNLA MNDAA KIA ႁူမ်ႈၵၼ်ၼႆ တိုၵ်းသိုၵ်းမၢၼ်ႈ ဝၼ်းလဵဝ်ၵၼ်ဝႃႈ တိုၵ်းၽွမ်ႉၵၼ်ဝႃႈၼႆ ႁဝ်းၵူၼ်းမိူင်းၼႆႉ ၶိုၼ်းႁၵ်ႉၵၼ်ၶိုၼ်းမူတ်းယဝ်ႉ။ ဢၼ်ယၢမ်ႈၸင်းၵၼ် လၢမ်းလႃႇၵၼ် လၢမ်းယၢမ်ႈၶႂ်ႈဢဝ်ဢသၢၵ်ႈၵၼ်တၢႆ ယၢမ်ႈၶႂ်ႈမၢႆထိုင် ၸိူဝ်ႉထိုင်ၶိူဝ်း ၸိူဝ်းၼၼ်ႉ မၼ်းတေႁၢႆလၢႆၵႂႃႇၸွမ်းၼၼ်ႉၼေႃႈ။ ယွၼ်ႉပိူဝ်ႈသင် ႁဝ်းလႆႈမေႃလဵပ်ႈႁဵၼ်းတူၺ်းမိူင်းပိူၼ်ႈၼႃႇ။ မိူၼ်ၸိူင်ႉဝႅတ်ႉၼမ်းၵေႃႈ ႁဝ်းၶႃႈမႃးတူၺ်းပိုၼ်းၶဝ် ဝႅတ်ႉၼမ်းၵေႃႈ ၺႃးၶႄႇၶႃႈၶဝ်တၢႆၼမ်ၼႃႇ ၺႃးဢမေႇရိၵၢၼ်ႇၶႃႈၶဝ်တၢႆၼမ် တၢႆၶဝ်ၼမ်ၼႃႇ။ ၵမ်းလိုၼ်းမႃး ယွၼ်ႉပိူဝ်ႈသင် ဝႅတ်ႉၼမ်းႁဵတ်းၵေႃႉၵျႃႇပၢၼ်ႇၼႃႇ ဢဝ်ႁဵတ်းၵေႃႉ ဝႅတ်ႉၼမ်းႁဵတ်းၵေႃႉဢမေႇရိၵၢၼ်ႇၼႃႇ ဝႅတ်ႉၼမ်းႁဵတ်းၵေႃႉၶႄႇလႃႇ။ တွၼ်ႈတႃႇသင် တွၼ်ႈတႃႇၸိူဝ်ႉၸၢတ်ႈပိူၼ်ႈယူႇလွတ်ႈ တွၼ်ႈတႃႇၸိုင်ႈမိူင်းပိူၼ်ႈၶိုၼ်ႈယႂ်ႇၼႃႇ။ ၼႂ်းၸိူဝ်ႉၶိူဝ်းၶႃႈၵေႃႈ မိူၼ်ၵၼ်ၼႃႇ။ ႁဝ်းႁၼ်ၽိတ်းႁၼ်ပိူင်ႈၵၼ်မႃး ထုၵ်ႇမၢၼ်ႈလုၵ်ႈ ထုၵ်ႇမၢၼ်ႈလွၵ်ႇ ထုၵ်ႇမၢၼ်ႈယႃႉ ထုၵ်ႇမၢၼ်ႈၵဝ်း ႁဝ်းႁႃးပီႈၼွင်ႉၸင်းၵၼ်မႃး ဝၼ်းမိူဝ်ႈၼႆႉၼႆႉ ၵဝ်ၵေႃႈၼႄဝႃႈ မႂ်းႁူမ်ႈမၢၼ်ႈ မႂ်းၵေႃႈၼႄဝႃႈ ၵဝ်ႁူမ်ႈမၢၼ်ႈ ၸုမ်းၼႆႉၵေႃႈႁူမ်ႈမၢၼ်ႈ တႄႉတႄႉ မၼ်းဢမ်ႇမီးၽႂ်ႁူမ်ႈၼႂ်းၸုမ်း မၢၼ်ႈမႃးႁူမ်ႈႁဝ်းၵူႈၸုမ်းဢႃႈ။ ႁူမ်ႈၸိူင်ႉႁိုဝ်လႃႇ ႁူမ်ႈဝၢင်းၽႅၼ်ႁႂ်ႈႁဝ်းၽိတ်းၵၼ်ၼႃႇ။ ထၢမ်ဝႃႈ မၢၼ်ႈၵႂႃႇၸွႆႈၸုမ်းၼၼ်ႉႁႃႉ ၶိူဝ်းၼႆႉႁႃႉ မၼ်းဢမ်ႇၸွႆႈသေၸုမ်းၶႃႈ။ ပၢင်သၢင်းၶိုၼ်ႈယႂ်ႇမႂ်ႇသုင် ႁိူင်းပိူင်းသႂ်မႃး ဝၼ်းမိူဝ်ႈၼႆႉၼႆႉ မၢၼ်ႈဢဝ်ငိုၼ်းၵႂႃႇၼၼ်ႉ ဢမ်ႇမီး ၵႂႃႇၸွႆႈ ႁႂ်ႈဝႃႈၵႂႃႇပူၵ်းပွင် မၼ်းဢမ်ႇမီးၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇလႆႈဝႃႈ မၢၼ်ႈဢၼ်ဝႃႈၼၼ်ႉ မၼ်းယိူင်းဢၢၼ်းၶူဝ်းၶွင်ၼိူဝ်လိၼ် တႂ်ႈလိၼ်ၽႅၼ်ႇလိၼ်ႁဝ်းၶႃႈ။ ယဝ်ႉၵေႃႈ ယိူင်းဢၢၼ်းတွၼ်ႈတႃႇတေၵုမ်းၵမ်ၸၢဝ်းၶိူဝ်းႁဝ်းၶႃႈ။ မၢၼ်ႈၼႆႉ ယႃႇပေတူၺ်းၵႆၶႃႈ၊ တူၺ်းၽႃႈတူင်ႇမၼ်းၵူၺ်းလႃႈ။ ပိၼ်ႇႁဵတ်းႁိုဝ်ၵေႃႈလႆႈမူတ်းဢႃႈ၊ ငဝ်းလၢႆးမၼ်းပိၼ်ႇ မၼ်းၵေႃႈပိၼ်ႇဢႃႈ။ ၸင်ႇလႆႈဝႃႈ မိူဝ်ႈလဵဝ်ၼႆႉ ငဝ်းလၢႆးမၼ်းပိၼ်ႇဢဝ်လူးၼႆႉ၊ ၸင်ႇလႆႈဝႃႈ မၼ်းၸင်ႇၵွႆႈဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၵႂႃႇတၢင်းလႂ် မၢၼ်ႈႁဵတ်းဢမ်ႇႁူႉဢမ်ႇႁၼ်ဢႃႈ မိူဝ်ႈလဵဝ်ၼႆႉ။ မိူဝ်ႈမၢၼ်ႈလူဝ်ႇဢဝ်ပႃႇတီႇမႂ်ႇသုင်ၸိုင်ႈတႆးလႄႈ ယူႇတႄႉ လိုမ်းလမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆး ဢဝ်ၵႃးလတ်းၶဝ်ႈၼႂ်းဝဵင်းပဵၼ်ထႅဝ်ပဵၼ်ထႅဝ် ဢဝ်မၢၵ်ႇၵွင်ႈၶဝ်တၢင်ႇမႃးဝႆႉတီႈလွႆပုၵ်ႉၵလႃးၼႆႉ တၢင်ႇမႃးပဵၼ်တႃႇလၢႆၶိုၼ်းလၢႆဝၼ်း ဝူဝ်း 20 တူဝ် ၶဝ်ႈသၢၼ် 20 ၸေႃး မႃးဝႆႉၸွမ်းဝၢၼ်ႈၼွၵ်ႈၼႃးပၢင်ႇၸိူဝ်းၼႆႉ မၢၼ်ႈႁၼ်မူတ်းဢႃႈ။ ၸင်ႇမၢၼ်ႈၵႂႃႇဝႃႈသင်ၶႃႈၼႆ ဝႃႈသင်လေႃႇ ယွၼ်ႉပိူဝ်ႈသင်လႃႇ မၼ်းႁၢင်ႈႁႅၼ်းမႃးၼႃႇ ဢမ်ႇၸႂ်ႈၵႂႃႇတိုၵ်းမၢၼ်ႈလူး ႁၢင်ႈႁႅၼ်းမႃးတႃႇတိုၵ်းတႆးၵူၺ်းၼႃႇ။ ၵႃႈယဝ်ႉ ႁိုဝ်မႄႈၶဝ်ဢႃႈ ၶဝ်ငိူဝ်ႈၵူၺ်း ၶဝ်ဝႃႈလူင်မၢၼ်ႈၶဝ်ဝႃႈၼႆၵူၺ်းၼႃႇ။ ယူႇၸွမ်းၵိၵ်ႉၸွမ်းလၢၼ်ၼႆၵေႃႈ မၢၼ်ႈၵေႃႈ ႁႄႉဢမ်ႇႁူႉဢမ်ႇႁၼ်ၼႆ လပ်းတၢၼ်ႇပၼ်ၼႆ ၵႂႃႇလႆႈလႆႈ ၽေးၽေးတွႃး ဝူၺ်းဝူၺ်းတွႃး သွင်ႇလႆႈလႆႈ ၸင်ႇလႆႈဝႃႈ မိူဝ်ႈလဵဝ်ၼႆႉ ႁဝ်းလီလႆႈပွင်ႇၸႂ်ဝႃႈ ၸိူဝ်ႉၸၢတ်ႈဢၼ်ဝႃႈၼၼ်ႉ ဢမ်ႇၸႂ်ႈၵူၼ်းၶိူဝ်းတႆးၶိူဝ်းလဵဝ် ဢမ်ႇၸႂ်ႈၶိူဝ်းလႂ်ၶိူဝ်းၼိုင်ႈၵူၺ်းၼႆ ၸင်ႇလႆႈဝႃႈ ႁဝ်းတူၵ်းလွၵ်းပိူၼ်ႈ ႁဝ်းတူၵ်းလွၵ်းပိူၼ်ႈၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၵၢၼ်ဝႃႈတူၵ်းလွၵ်းပိူၼ်ႈၼႆႉ ၶွင်ႇသီႇၶိုၼ်းၸိုင်ႈတႆးၵေႃႈ ယွၼ်ႉပိူဝ်ႈတူၵ်းလွၵ်းပိူၼ်ႈၼႃႇ ၶတ်းၸႂ်ၵေႃႇတင်ႈမႃး CSSU ပၵ ပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး တႃႇဢဝ်ၵူႈၸၢဝ်းၶိူဝ်းမႃးၽွမ်ႉၵၼ် ဢမ်ႇပဵၼ်ၵၢၼ်မႃး ၸႂ်ႉလုင်းၸႂ်ႉပဝ်ႇမႃးႁပ်ႉပုၼ်ႈၽွၼ်း ဢမ်ႇႁပ်ႉ ဢမ်ႇဢဝ် ပဵၼ်ပုၼ်ႈၽွၼ်း ဢဝ်ပဵၼ်ပုၼ်ႈၽွၼ်း တႃႇတေဢဝ်ပဵၼ်ၽူႈၼမ်း ဢမ်ႇဢဝ်။ ထႅင်ႈပွၵ်ႈ ဢဝ်ပၼ်ပႃႇတီႇမႂ်ႇသုင်ၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇႁပ်ႉ။ ၸဝ်ႈယွတ်ႈသိုၵ်း ႁပ်ႉပဵၼ်ၽူႈၼမ်းသွင်ပွၵ်ႈ၊ လုင်းၶုၼ်ထုၼ်းဢူး ႁပ်ႉပဵၼ်ၽူႈၼမ်းၼႂ်း CSSU သွင်ပွၵ်ႈ။ မီးၶႃသွင်ၵေႃႉၼႆႉၵေႃႈ ႁတ်းႁၢၼ်ၼႆ ပိူၼ်ႈႁတ်းပဵၼ်ၽူႈႁူဝ်မိူင်းတႆး။ မီးၸွမ်သိုၵ်းလူင် ၸဝ်ႈယွတ်ႈသိုၵ်းႁေ မီးလုင်းၶုၼ်ထုၼ်းဢူးႁေ သွင်ၵေႃႉၼႆႉၵေႃႈ ႁတ်းႁၢၼ်ၼႆ ပိူၼ်ႈၼႆႉ မိူဝ်ႈပႃႇတီႇမႂ်ႇသုင်ၸိုင်ႈတႆး ပႆႇႁပ်ႉ ၼင်ႇႁိုဝ်ႁဝ်းတေဢမ်ႇတႅၵ်ႇ ၼင်ႇႁိုဝ်တေဢမ်ႇယၢႆႉၼၼ်ႉ ႁဝ်းႁပ်ႉဝႆႉၵွၼ်ႇ။ လုင်းၶုၼ်ထုၼ်းဢူး ႁပ်ႉ 2 ပီ၊ ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း ႁပ်ႉ 2 ပီ။ ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇႁပ်ႉသေပွၵ်ႈ တၼ်းႁဵင်းတီႈပဵၼ် ၵေႃႇပွင်ၵၢၼ်ၽွမ်ႉၸိုင်ႈတႆး တွၼ်ႈတႃႇတေၽွမ်ႉမၼ်း ၼႂ်းၸိူဝ်ႉၸၢတ်ႈၸိုင်ႈတႆးၼႆႉ ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇယွမ်းပဵၼ်ၽူႈၼမ်းသုင်သုတ်းသေပွၵ်ႈ။ လုင်းၸၢႆးပဝ်ႇ ဢမ်ႇဢဝ်သေပွၵ်ႈ။ ယုၵ်ႉပၼ်ၶႃသွင်ၵေႃႉၼႆႉ ၶၢဝ်းတၢင်း 4 ပီ ၵေႃႉသွင်ပွၵ်ႈ သွင်ပွၵ်ႈ။ ၸင်ႇလႆႈဝႃႈ CSSU ၵေႃႈ ၵိုတ်းၸိုဝ်ႈမၼ်းၵႂႃႇမူတ်းလႄႈ။ မီးသင်ဢႃႈ ယွၼ်ႉပိူဝ်ႈသင် ယွၼ်ႉပိူဝ်ႈဢမ်ႇမီးၼမ်ႉၸႂ်ၶႂ်ႈၽွမ်ႉဢႃႈ ဢမ်ႇမီးၼမ်ႉၸႂ်ၶႂ်ႈႁဵတ်းၵၢၼ်ၸိူဝ်ႉၸၢတ်ႈၼႃႇ။ ပေႃးဝႃႈမီးၼမ်ႉၸႂ်ၶႂ်ႈႁဵတ်းၵၢၼ်ၸိူဝ်ႉၸၢတ်ႈၼႆ CSSU ၼႆႉ တႄႉတႄႉ မၼ်းပဵၼ်တွၼ်ႈတႃႇၵူႈၸၢဝ်းၶိူဝ်းမႃးၽွမ်ႉၵၼ်ၼႃႇ။ ဢွၼ်တၢင်းတီႈၸၢဝ်းၶိူဝ်းတေမႃးၽွမ်ႉၵၼ်ၼႆႉ ဢဝ်ၸိူဝ်ႉၶိူဝ်းတႆးမႃးၽွမ်ႉၵၼ်ၼႆႉ ဢွၼ်တၢင်းသုတ်းဢႃႈ။ ယိူင်းဢၢၼ်း CSSU ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆးၼၼ်ႉ ၽၢႆႇလႂ်ၽိတ်း ၽၢႆႇလႂ်ထုၵ်ႇၼႆႉ ႁႂ်ႈၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆးၼႆႉ ၵေႃႉၶဝ်ႈၵႄႈၶႆဢႃႈ။ ၵမ်းၼႆႉ ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆးၼႆႉ ပဵၼ်လုင်းၸၢႆး ပဵၼ်လုင်းၶုၼ်ထုၼ်းဢူး၊ လုင်းၶုၼ်ထုၼ်းဢူး လၢတ်ႈတၢင်းပုၼ်ႉ တၢင်းပုၼ်ႉၵေႃႈဢမ်ႇထွမ်ႇ။ ၵမ်းၼႆႉ ၸဝ်ႈယွတ်ႈသိုၵ်းမႃးပဵၼ်ၽူႈၼမ်း ၸဝ်ႈယွတ်ႈသိုၵ်း ဢၼ်တႆးႁဝ်းၽိတ်းၵၼ်ၸိူင်ႉၼၼ်ၸိူင်ႉၼႆ ဢဝ် CSSU သေၵႄႈၶႆမႃးၵေႃႈ ဢမ်ႇမီးၽႂ်ထွမ်ႇ။ ၸင်ႇလႆႈဝႃႈ ၵမ်းလိုၼ်းမႃး CSSU ၵေႃႈ မီးဝိၺိၺ်ႇၶွၼ်ငဝ်းမၼ်းၵေႃႈ ဢမ်ႇႁဵတ်းသင်လႆႈ၊ ဢမ်ႇႁဵတ်းႁႂ်ႈတႆးၽွမ်ႉၵၼ်မႃးလႆႈ၊ ဢမ်ႇႁဵတ်းႁႂ်ႈတႆးၸမ်ၸႂ်ၵၼ်မႃးလႆႈ။ ၵမ်းလိုၼ်းမႃး ၼႄးၵၼ်ၵႂႃႇၼႄးၵၼ်မႃး ၼႄးၵၼ်ၵႂႃႇၼႄးၵၼ်မႃး မႂ်းႁူမ်ႈမၢၼ်ႈၼႆႉ ၵဝ်ဢမ်ႇႁူမ်ႈ ၵဝ်ႁူမ်ႈမၼ်း ၵဝ်ႁူမ်ႈၸၢဝ်းၶိူဝ်းၼၼ်ႉၼႃႇ။ တႄႉတႄႉမၼ်း ၸၢဝ်းၶိူဝ်းတီႈႁဝ်းၵႂႃႇႁူမ်ႈယူႇၼၼ်ႉ မၼ်းၵေႃႈႁူမ်ႈမၢၼ်ႈၼႆၵေႃႈဝႃႈ ၵၢၼ်ၵႃႉၵၢၼ်ၶၢႆ ႁိူဝ်းသၢင်ႇၽေႃး လႅၼ်ႈဢွၵ်ႇသိင်ႇၵပူဝ်ႇ လႅၼ်ႈဢွၵ်ႇဢိၼ်ႇတူဝ်ၼီးသျႃး မႃႇလေးသျႃးၼႆႉ ပေႃးမၼ်းႁူမ်ႈသိုၵ်းမၢၼ်ႈ မၼ်းႁိုဝ်ၵႂႃႇလႆႈ ၼႆၶႃႈၼႃႇ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ ၵုမ်ႇပၼီႇႁူင်ပၢဝ်းၼႆႉၼႃႇ ႁူင်ပၢင်း ၵုမ်ႇပၼီႇႁူင်ပၢင်း ဢၼ်ယိင်ႈယႂ်ႇၼႂ်းမိူင်းတႆး ၼႂ်းမိူင်းမၢၼ်ႈ ၼႂ်းမိူင်းၶၢင် ဢၼ်ၼႆႉပဵၼ်ၽႂ်ၸဝ်ႈၶွင်လႃႇ။ မၢၼ်ႈလႄႈဝႃႉ တႄႉတႄႉမၼ်းပဵၼ်ဝႃႉ ပဵၼ်ၵုမ်ႇပၼီႇၶွင်ဝႃႉ တႄႉတႄႉမၼ်း ၵူၺ်းၵႃႈ မၼ်းဢမ်ႇၸႂ်ႈတူဝ်သိုၵ်းဝႃႉၵေႃႈ မၼ်းပဵၼ်ပႃႇတီႇၶွင်ၶဝ်ၼႆၵေႃႈ ၶဝ်ဢဝ်ၸိုဝ်ႈပႃႇတီႇဢွၵ်ႇႁႂ်ႈၶဝ်လူး။ ၼၼ်ႉမၼ်းပဵၼ်ၸိူင်ႉၼၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ဢၼ်တႆးဝႃႈ ၶွင်ႇသီႇၶိုၼ်းၸိုင်ႈတႆးၵႂႃႇႁူမ်ႈမၢၼ်ႈၼႆႉ တႆးဢမ်ႇလႆႈလီလႆႈပဵၼ်တီႈလႂ်လႃႇ။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးႁူမ်ႈမၢၼ်ႈၼႆႉ တႆးၵေႃႈဢမ်ႇလႆႈလီလႆႈပဵၼ်လူး။ ၸင်ႇလႆႈဝႃႈ တႄႉတႄႉမၼ်းၼႆႉ ႁဝ်းၵႂႃႇႁူမ်ႈၵေႃႈလီ ဢမ်ႇႁူမ်ႈၵေႃႈလီ ဢၼ်ႁဝ်းလူဝ်ႇပွင်ႇၸႂ်ၼၼ်ႉ မၢၼ်ႈလွၵ်ႇၸႂ်ႉႁဝ်းၵူၺ်း။ ဢမ်ႇဝႃႈၶူဝ်းၶဵဝ် ဢမ်ႇဝႃႈၶူဝ်းလၢႆး ဢမ်ႇဝႃႈပႃႇတီႇ ဢမ်ႇဝႃႈပျီႇတုၸိတ်ႉ မၢၼ်ႈလွၵ်ႇၸႂ်ႉႁဝ်းၵူၺ်း။ ပေႃးႁူႉၶေႃႈၼႆႉ မၢၼ်ႈၶႂ်ႈလဵၼ်ႈသင်လဵၼ်ႈလႃႈ ယႃႇပေတူၵ်းလွၵ်းမၼ်းၵူၺ်း။ မၢၼ်ႈၶႂ်ႈၵဝ်းၸိူင်ႉႁိုဝ်ၵဝ်း ႁဝ်းယႃႇပေၽိတ်းၵၼ်ၵူၺ်း။ ပေႃးႁဝ်းမီးၼမ်ႉၸႂ်ၸိူင်ႉၼၼ်ၼႃႇ တႃႇဝႃႈတေဢမ်ႇပေႉမၢၼ်ႈၼႆႉ ဢမ်ႇမီးၶႃႈ။ ငဝ်းလၢႆးမၼ်းပၼ်မႃးၶႅမ်ႉၼႃႇယဝ်ႉ။ ပၢၵ်ႇဝၼ်းႁဵင်ပီ ဢမ်ႇမိူၼ်ၼႆသေပွၵ်ႈၶႃႈ ငဝ်းလၢႆးလီ မီး ပွၵ်ႈၼႆႉပၼ်မႃး။ မၢၼ်ႈၼႆႉ ၸႂ်ႉပႃႇတီႇမႂ်ႇသုင်ၸိုင်ႈတႆး ထွႆသၢမ်တီႈ တွၼ်ႈတႃႇသင် တွၼ်ႈတႃႇတတ်းၶၢတ်ႇဝႃႉလႄႈ ပႃႇတီႇမႂ်ႇသုင်ၸိုင်ႈတႆး။ ၵမ်းၼႆႉ ပေႃးဢမ်ႇထွႆပၼ် မၢၼ်ႈတေယိုဝ်း ၵူၺ်းၵႃႈ မၼ်းတေယိုဝ်းၵူၺ်း ဢမ်ႇႁူႉဝႃႈ တေယိုဝ်းဢမ်ႇယိုဝ်း တေဢမ်ႇႁူႉ မၼ်းတေယိုဝ်း။ ၵူၺ်းၵႃႈ ၼင်ႇႁိုဝ်မၼ်းတေဢမ်ႇလႆႈယိုဝ်း ဢဝ်ႁႅင်းသိုၵ်းၼႆႉလွၵ်ႇ ဢဝ်ႁႅင်းသိုၵ်းၼႆႉဢိူမ်ႈၶဝ်ႈ ဢိူမ်ႈၶဝ်ႈ ပွႆႇၶွင်ႇသီႇၶိုၼ်းၸိုင်ႈတႆး ၶိုၼ်းၵႂႃႇယူႇတီႈယူႇၵဝ်ႇမၼ်း ၼၼ်ႉၼႃႇ ၽႅၼ်ၵၢၼ်မၢၼ်ႈ ၼႆၶႃႈၼႃႇ။ ၵမ်းၼႆႉ ပေႃးဝႃႈ ၸိူဝ်းဢၼ်ၶဝ်ၵႂႃႇလူႉၵႂႃႇတၢႆၵႂႃႇ ႁႂ်ႈၶႃသုမ်း ၶူဝ်းလၢႆးၵေႃႈတၢႆၼမ် ၶူဝ်းၶဵဝ်တၢႆၼမ် ဝႃႉၵေႃႈမႃးတၢႆၼမ်ၼႃႇ။ ၶဝ်ၵေႃႈဝႃႈ ႁဝ်းတႆႈတၢႆၼမ်ၼႃႇ ႁဝ်းဢမ်ႇယွမ်း ဢမ်ႇယွမ်းၵေႃႈတၢႆထႅင်ႈၵူၺ်းၼႃႇ ဢမ်ႇၸႂ်ႈၶႃႈၼႆႉ။ တၢႆထႅင်ႈၼႆႉ ဢမ်ႇၸႂ်ႈမၢႆထိုင်ဝႃႈ တေလႆႈတၢႆၽၢႆႇလဵဝ်ၵူၺ်း တၢႆၵူႈၽၢႆႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၸဵပ်းၸႂ်ပူၼ်ႉမႃးၼၼ်ႉ ႁဝ်းဢမ်ႇၸႂ်ႈၸဵပ်းၸႂ်တေႃႇမၢၼ်ႈ မၼ်းမီးလွင်ႈလီသင်။ ပေႃးႁဝ်းမေႃၸဵပ်းၸႂ်တေႃႇမၢၼ်ႈ မၢၼ်ႈႁဝ်းဢုပ်ႇပိူင်ႇၽွင်းငမ်းဝၢၼ်ႈမိူင်းႁဝ်း 70 ပၢႆ 4 ပီ ၼႂ်းၶၢဝ်းတၢင်း 70 ပၢႆ 4 ပီၼႆႉ မၢၼ်ႈၵေႃႈဢမ်ႇလႆႈဢဝ် မၢၼ်ႈၸႂ်ႈ ပေႃးဝႃႈတႆးဢမ်ႇမီးၵေႃႉလႂ်လႆႈလီလႆႈပဵၼ် ဢမ်ႇမီးဝၢၼ်ႈၼွၵ်ႈၼႃးပႃႇႁဝ်းၶႃႈ ဝၢၼ်ႈလႂ်လႆႈၵတ်းလႆႈယဵၼ်။ ယွၼ်ႉပိူဝ်ႈၸိူင်ႉႁဝ်းသုမ်းၵႂႃႇၵႃႈႁိုဝ် ၶူဝ်းၶွင်ၼိူဝ်လိၼ်တႂ်ႈလိၼ်ႁဝ်း လွႆသႅင်မိူင်းသူႈၵႂႃႇပဵၼ်လုၵ်ႈဢႃႉ လွႆသႅင်မိူင်းၵုတ်ႈၵႂႃႇပဵၼ်လုၵ်ႈဢႃႉ ဢဝ်ၵႂႃႇလွႆသႅင်မၼ်း ဢဝ်သႅင်မၼ်းၵႂႃႇသဵင်ႈပႃး မိူဝ်ႈလဵဝ်ၼႆႉ ဢဝ်ပၢႆႈၶဝ်ႈၵႂႃႇၼႂ်းမၼ်းတလေးတႆး ၶဝ်ႁွင်ႉဝႃႈ ရတၼႃႇမေႇၼႆႉ ၶဝ်ႈၵႂႃႇၼႂ်းတိူင်းဝဵင်းလိူဝ် မိူဝ်ႈလဵဝ် မိူင်းၵုတ်ႈႁဝ်းၶႃႈၼႆႉ တူၺ်းၶႃႈလႄႈ။ ၵမ်းၼႆႉ ပၢင်ႇဢူႈလူင် ပိၼ်ႇဢူႈလုၺ်ႇၼၼ်ႉၵေႃႈ မၼ်းပဵၼ်မိူင်းတႆးပွတ်းႁွင်ႇၵေႃႈဝႃႈ မိူဝ်ႈလဵဝ်မၢၼ်ႈၵေႃႈ ဢဝ်ၶဝ်ႈၵႂႃႇၼႂ်း ၵႂႃႇလႅၵ်ႈၸိုဝ်ႈပႅတ်ႈ ပိၼ်ႇဢူႈလုၺ်ႇၼႆႉ တႄႉတႄႉပဵၼ်ပၢင်ႇဢူႈလူင်ဢႃႉ မႄႈမဵဝ်းဢႃႉ။ ၵမ်းလိုၼ်းမႃး မၢၼ်ႈဢဝ်ၶဝ်ႈၵႂႃႇၼႂ်းတိူင်းဝဵင်းလိူဝ်ထႅင်ႈ ၸင်ႇလႆႈဝႃႈ လိၼ်ႁဝ်းၵေႃႈ မၼ်းဢဝ်ၵႂႃႇ၊ ၽႅၼ်ႇလိၼ်ႁဝ်းၵေႃႈ မၼ်းဢဝ်ၵႂႃႇ၊ ၸိူဝ်ႉၶိူဝ်းၵေႃႈ မၼ်းဢဝ်ယၢႆႈ၊ ၵူၼ်းမိူင်းႁဝ်းၵေႃႈ မၼ်းဢဝ်ပၢႆႈ၊ ၽႅၼ်ႇလိၼ်ႁဝ်းၶႃႈၵေႃႈ မၼ်းဢဝ်၊ ၶူဝ်းၶွင်လိၼ်တႂ်ႈလိၼ်ၼၼ်ႉၼႃႇ ဢဝ်မႃးမူတ်း။ ၸင်ႇလႆႈဝႃႈ ႁဝ်းလီလႆႈပွင်ႇၸႂ်ဢဝ် ပိူဝ်ႈၵူၼ်းႁဵတ်းၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၸၢတ်ႈတႄႉတႄႉၼႆႉ မၼ်းလီပွင်ႇၸႂ်ဢဝ်ဢႃႈ။ မၢၼ်ႈၼႆႉ မၼ်းႁဵတ်းၵႅင်ႈဝႃႈ ပွႆႇၶွင်ႇသီႇၶိုၼ်းၸိုင်ႈတႆးၵႂႃႇ တွၼ်ႈတႃႇသင်လႃႇ။ မၼ်းၵေႃႈၼင်ႇႁိုဝ်ဝႃႈ ပႃႇတီႇမႂ်ႇသုင်ၸိုင်ႈတႆး တေမႆႈၸႂ်သဵၼ်ႈတၢင်းၵႂႃႇၼၼ်ႉသေလႄႈ တေၵႂႃႇၶတ်းၶႅင်ႈၶတ်းၶႃ သွင်ၶွင်ႇသီႇၶိုၼ်းၸိုင်ႈတႆးဢႃႈ။ မၼ်းၵေႃႈႁႅင်းသိုၵ်းဢိူမ်ႈဝႆႉ ဢိူမ်ႈဝႆႉတၢင်းၼႆႉတိၵ်းတိၵ်း။ မၼ်းၶႂ်ႈႁႂ်ႈပႃႇတီႇမႂ်ႇသုင်ၸိုင်ႈတႆးတိုၵ်းမၼ်း၊ မၼ်းၶႂ်ႈပႃႇတီႇမႂ်ႇသုင်ၸိုင်ႈတႆးၵႂႃႇတိုၵ်းၶွင်ႇသီႇၶိုၼ်းၸိုင်ႈတႆးၶႃႈၼႆႉ။ ၶွင်ႇသီႇၶိုၼ်းၸိုင်ႈတႆး ၶိုၼ်းတူင်ႉၶိုၼ်းဢဝ်ၼႃႇ၊ ၶိုၼ်းတူင်ႉၶိုၼ်းဢဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁူႉဝႃႈမၼ်းတူင်ႉဢဝ် ယႃႇပေၵႂႃႇၵႅတ်ႇ ယႃႇပေၵႂႃႇၽိတ်းၸႂ်ဢႃႈ၊ ယႃႇပေၵႂႃႇၶႂ်ႈၶတ်းၶႅင်ႈၶတ်းၶႃမၼ်းၼႆႉ။ မၼ်းႁဵတ်းတွၼ်ႈတႃႇၸိူဝ်ႉၸၢတ်ႈႁဝ်းဢႃႈ။ ႁဝ်းၵေႃႈလူဝ်ႇလႆႈယိူင်ႈမၼ်းဢႃႈ။ တူင်ႉဢၢႆႈၸွတ်ႇၵူႈတီႈၼၼ်ႉၼႆႉ ပႃႇတီႇမႂ်ႇသုင်ၸိုင်ႈတႆးၶႃႈၼႆႉ မိူဝ်ႈလဵဝ်ၼႆႉ မိူင်းတႆးပွတ်းႁွင်ႇပွတ်းၸၢၼ်း ၵိုတ်းပွတ်းဢွၵ်ႇၵေႃႈ ပႆႇမႃး မႃးလႄႈ ဢမ်ႇပႆႇႁၢင်ႈ။ ၵူၺ်းၵႃႈ ယႃႇပေမႃးပေႉၵိၼ်ၵူၼ်းမိူင်း၊ ယႃႇပေပေႃးမႃးၵွင်ႈတႅၵ်ႇမႃးယိုဝ်းၵၼ်တီႈလႂ်၊ ယႃႇပေၵႂႃႇဢဝ်ၵူၼ်းမိူင်းႁဵတ်းယိူဝ်ႇ။ ပေႃးႁဵတ်းၸိူင်ႉၼၼ်ၼႆ ၸိူဝ်ႉၸၢတ်ႈႁဝ်းၶႃႈ ၸၢင်ႈပူတ်းပွႆႇ။ ၶွင်ႇသီႇၶိုၼ်းၸိုင်ႈတႆး မၼ်းၵေႃႈၶတ်းၸႂ်ဝၼ်းဝၼ်းၶိုၼ်းၶိုၼ်းၼၼ်ႉလႄႈ တွၼ်ႈတႃႇၸိူဝ်ႉၸၢတ်ႈႁဝ်းၼႆႉ။ လုၵ်ႉဢဝ်လႅၼ်လိၼ်တႆးထႆး မိူဝ်းထိုင်လႅၼ်လိၼ်တႆးၶႄႇၼႆႉ မီးၸုမ်းလႂ်ႁဵတ်းဢႃႈ ၼႂ်းမိူင်းတႆးႁဝ်းၶႃႈၼႆႉ။ ပႆႇဢဝ်တင်းဝၼ်းတင်းၶိုၼ်းၼႃႇ မီးၽႂ်ႁဵတ်း မီးၶဝ်ႁဵတ်းဢႃႈ။ မၼ်းဢမ်ႇၸႂ်ႈတွၼ်ႈတႃႇၶဝ်ၵူၺ်း၊ မၼ်းပဵၼ်တွၼ်ႈတႃႇၵူၼ်းမိူင်းတႆးၵူႈၸၢဝ်းၶိူဝ်း။ ၵူၺ်းၵႃႈဝႃႈ ၸၢဝ်းၶိူဝ်းမၢင် ၸၢဝ်းၶိူဝ်းမၢင်ၸုမ်း ဢမ်ႇပွင်ႇၸႂ်၊ ၵူႈၵႂႃႇပိတ်ႉၺႃးမေႃႈၶဝ်ႈၶဝ် ၵူဝ်ဢမ်ႇလႆႈပဵၼ်ၶုၼ်ၼႂ်းထိူၼ်ႇၼႂ်းပႃႇ။ ဢွၼ်ၵၼ်ၶတ်းၸႂ် ၶတ်းၶႅင်ႈၶတ်းၶႃ ႁႃတၢင်းၽိတ်း ႁႃဢပျတ်ႈပူၼ်ႉမၼ်း လမ်းတိုၵ်းလမ်းယိုဝ်းမၼ်း။ ဝၼ်းမိူဝ်ႈၼႆႉ မၼ်းယင်းဢမ်ႇပႆႇသုတ်းပႆႇထွႆ၊ မၼ်းယင်းၶိုၼ်းတူင်ႉၶိုၼ်းၼႃႇ ၼိုင်ၶိုၼ်းၼႃႇ။ တွၼ်ႈတႃႇသင် မၼ်းႁဵတ်းပႃးတႃႇပႃးသူၸဝ်ႈ၊ သူၸဝ်ႈၵေႃႈ လူဝ်ႇႁဵတ်းပႃးတႃႇမၼ်းၼႃႇ။ ၵူၼ်းမိူင်းတႆးႁဝ်းၶႃႈၵေႃႈ မုင်ႈမွင်းသူၸဝ်ႈ။ ၸင်ႇလႆႈ မိူဝ်ႈလဵဝ်ၼႆႉ ဝႃႉၵေႃႈ ၸွတ်ႇၵူႈတီႈလူး ၼႂ်းမိူင်းတႆး၊ ပွတ်းဢွၵ်ႇ ပွတ်းႁွင်ႇ ပွတ်းၸၢၼ်း ဝႃႉၸွတ်ႇမူတ်းယဝ်ႉၶႃႈ မိူဝ်ႈလဵဝ်။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးႁဝ်း ၶတ်းၸႂ်ၸိူင်ႉၼႆလႄႈ ယၶႅင်ႇမႃးလႆႈၼႂ်းမိူင်းတႆးၼႆႉ ယွၼ်ႉပိူဝ်ႈဢဝ်ဢၶႂၢင်ႉဢယေး ဢဝ်ၼမ်ႉမျၢတ်ႈၼမ်ႉတွၼ်း မိူဝ်ႈၶၢဝ်းယၢမ်းတႆးတိုၵ်းၵၼ်ၽိတ်းၵၼ်ၼႆႉ ယွၼ်ႉတီႈပႃႇတီႇမႂ်ႇသုင်ၸိုင်ႈတႆးသေ မႃးမီးမိူင်းတႆးပွတ်းႁွင်ႇ မႃးယူႇၸွမ်း TNLA မိူင်းတႆးပွတ်းႁွင်ႇၼႆႉ မိူဝ်ႈလဵဝ် ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၶိုၼ်းဢဝ်လွင်ႈၼႆႉတေႃႇလွင်ႈႁဝ်းလႄႈ။ သူမႃးယူႇမိူင်းႁဝ်းလႄႈ ႁဝ်းၵေႃႈတေထူဝ်းယၢင်းသိုၵ်းမိူဝ်းယူႇၼႂ်းမိူင်းသူပုၼ်ႉၼႃႇ။ ႁဵတ်းလႆႈ ပႃႇတီႇမႂ်ႇသုင်ၸိုင်ႈတႆးၶႃႈ။ ၶၢင်မႃးယူႇၼႂ်းမိူင်းတႆး ဢဝ်တိုဝ်ႉတၢင်းလႂ် ဢဝ်တိုဝ်ႉတၢင်းတႆးတေႃႇတႆးၽိတ်းၵၼ်၊ ဢဝ်တိုဝ်ႉတၢင်းၶၢဝ်းယၢမ်းမၼ်းတီႈတႆးတေႃႇတႆးၽိတ်းၵၼ်။ ယွၼ်ႉပိူဝ်ႈဢူၺ်းလီၼင်ႇၵၼ် ပႃႇတီႇမႂ်ႇသုင်ၸိုင်ႈတႆး ပွႆႇမႃး ဢမ်ႇၸႂ်ႈၶႃႈၼႄႇ။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ႁဝ်းလူဝ်ႇမိူဝ်းတူင်ႉတိုၼ်ႇၼႂ်းမိူင်းၶၢင် မိူဝ်းႁူၺ်ႈလႄႈ သူၼ်းတုမ်လႄႈ မိူဝ်းပၼ်ႁႅင်းလႄႈ ပီႈၼွင်ႉတႆးလႅင်ႁဝ်း မိူဝ်ႈလဵဝ်ၼႆႉ ၵမ်းၵမ်းၺႃးပိူၼ်ႈယိုဝ်းတၢႆ ၵမ်းၵမ်းပိူၼ်ႈဢဝ်ႁၢႆလၢႆ ၵမ်းသြႃႇၵျွင်းဝႃႈ ၵမ်းသြႃႇမႃႉဝႃႈ ၵမ်းမုၼ်ၸဝ်ႈဝႃႈ ၵမ်းၵူၼ်းၵတ်ႉၵူၼ်းၶႅၼ်ႇတႆးဝႃႈ ၵႂႃႇဢၢင်ႈဝႃႈ ပၼ်ႁႅင်းသိုၵ်းမၢၼ်ႈၼႃႇ ၸိူင်ႉၼၼ်ၸိူင်ႉၼႆ ပွႆႇ PDF ၵႂႃႇဢဝ်တၢႆ။ PDF ပဵၼ်ၽႂ် PDF ပဵၼ် KIA ဢဝ် KIA ၼႆႉတင်ႈဝႆႉၵူၺ်းၼႃႇ ဢဝ် KIA ၼႆႉယူႇပိူင်လင်ဝႆႉ ဢဝ်ၸိုဝ်ႈ PDF ဢွၵ်ႇ ၵႂႃႇဢဝ်တႆးတၢႆတိၵ်းတိၵ်း။ ဢၼ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆး လူဝ်ႇလႆႈၶတ်းၸႂ်ၼႃႇ တီႈၼႆႈၼႃႇ ၶတ်းၸႂ်တိၵ်းတိၵ်းလႃႈ။ မိူဝ်ႈလဵဝ်ၼႆႉ ပေႃးဝႃႈငိၼ်းဝႃႈ ၶွင်ႇသီႇၶိုၼ်းၸိုင်ႈတႆးၵႂႃႇတၢင်းၼၼ်ႉၼႃႇ သူၸွမ်းလိုပ်ႈယွမ်းၸွမ်းလမ်း ၶဝ်ႈထိူၼ်ႇဢွၵ်ႇထိူၼ်ႇ ၶွင်ႇသီႇၶိုၼ်းၸိုင်ႈတႆး ပိူၼ်ႈဢမ်ႇၶၢမ်ႇၶဝ်ႈဝၢၼ်ႈၼႃႇ မိူဝ်ႈလဵဝ်ၼႆႉ သူၸဝ်ႈတူၺ်းၶႃႈလႄႈ မိူင်းၵိုင်ၼႆႉ မၼ်းၶဝ်ႈဝၢၼ်ႈၶႃႈ။ မိူဝ်ႈတင်းသီႇသႅင်ႇႁူဝ်ပူင်း မၼ်းၶဝ်ႈဝၢၼ်ႈၶႃႈ မိူဝ်ႈလဵဝ် ယူႇၼႂ်းႁူၺ်ႈၼႂ်းလွႆ သူၸွမ်းၵႂႃႇလမ်းယိုဝ်းမၼ်းၼႆႉတႄႉ ထႅမ်တီႈတေၵႂႃႇ ဢဝ်ႁႅင်းသိုၵ်းတီႈႁဝ်းမီးၼႆႉ ၶဝ်ႈၵႂႃႇလႄႈ ၼႂ်းမိူင်းၶၢင် ၵႂႃႇသူၼ်းတုမ်လႄႈ ပီႈၼွင်ႉတႆးလႅင် ၶဝ်ၶႂ်ႈလုၵ်ႉၽိုၼ်ႉၼႃႇ ယွၼ်ႉမၼ်းမီးၵူၼ်းပၼ်ႁႅင်းၶဝ်ၼႃႇ မိူဝ်ႈလဵဝ်ၼႆႉ။ ပီႈၼွင်ႉသိုၵ်းတႆးလႅင်ႁဝ်းၵေႃႈ မီးမၼ်းပႆႇၵႅၼ်ႇၶႅင်ၼႃႇ မိူဝ်ႈလဵဝ်ၼႆႉ။ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ၵပ်းသိုပ်ႇလႆႈဝႃႉ ၵႃႉၶၢႆလႄႈ မိူင်းၶႄႇ ဢွၼ်မိူဝ်းလီမိူဝ်းၸႂ်တူၺ်းလႄႈ မိူဝ်းလီၽႅၼ်ႉတူၺ်းလႄႈ မိူဝ်းပူၵ်းတင်ႈပၼ်ၶဝ်လႄႈ ဢဝ်ငိုၼ်းသူၸဝ်ႈ ထူင်ငိုၼ်းယႂ်ႇ ထူင်ငိုၼ်းသႃႇသူၸဝ်ႈ ဢဝ်ဝၢင်းဝႆႉၼႂ်းပၢၼ်ၸိူဝ်းၼၼ်ႉ လၢၵ်ႈဢွၵ်ႇမႃး ဝႃႈတႃႇပၼ်မၢၼ်ႈၵိၼ်ၶီႈၵိၼ်ဢႃမၼ်းၼႆႉ ထုၵ်ႇပၼ်လႄႈ ပီႈၼွင်ႉတႆးလႅင်ႁဝ်း ႁႂ်ႈမၼ်းမီးဢဵၼ်ႁႅင်းမႃးလႄႈ။ ၼႆႉ ပီႈၼွင်ႉၶၢင်မႃးယူႇၼႂ်းမိူင်းတႆး သိုၵ်းတႆးၵေႃႈမီးၼႂ်းမိူင်းၶၢင်ၼႆႉ ယႃႇၶႆႇမႃးယူႇၼႂ်းမိူင်းတႆး တႆးသိုၵ်းတႆးၵေႃႉၼႂ်းမိူင်းရၶႅင်ႇမီးၼႃႇ တူၺ်းၶႃႈလႄႈ။ မိူင်းယၢင်းသိုၵ်းတႆးၵေႃႈမီး ဢၢႆႈၸေႃးသၢၼ်းဢွင်ႇ ယၢမ်ႈမႃးမိူင်းတႆးပွတ်းႁွင်ႇ မႃးႁႃၸဝ်ႈပၢင်ၾႃႉၵၼ် ၼမ်ၸႂ်ၶႃႈၼႆႉ။ သိုၵ်းတႆးႁဝ်းလူး ၸွင်ႇလႆႈၵႂႃႇပၵ်းၶႃႈ ၼႂ်းမိူင်းယၢင်း ဢမ်ႇမီးၵေႃႉဢႃႈ။ ၸင်ႇလႆႈဝႃႈ ၽိူဝ်ႇတႃႉၵႂႃႇၸွမ်း ၶတ်းၶႅင်ႈ ၶတ်းၶႃ ၶွင်ႇသီႇၶိုၼ်းၸိုင်ႈတႆး တႃႉသူၸဝ်ႈ ၶၢဝ်းယၢမ်းသူၸဝ်ႈ တီႈသူၸဝ်ႈမီးၼႆႉ ႁူႉဝႃႈ မၢၼ်ႈၼႆႉ မၼ်းတိုၼ်းဢမ်ႇပွႆႇတႆးဝႆႉ ႁႂ်ႈသူၸဝ်ႈႁူႉလွင်ႈၼႆႉသေလႄႈ ၶတ်းၶႅင်ႈ ၶတ်းၶႃမၢၼ်ႈၼႆႉ လီတီႈသုတ်းဢႃႈ။ ယႃႇပေၸွမ်း ၶတ်းၶႅင်ႈ ၶတ်းၶႃ ၶွင်ႇသီႇၶိုၼ်းၸိုင်ႈတႆး မၼ်းၶတ်းၸႂ်မႃးထိုင်တၢၼ်ႇၼႆႉ။ ၶတ်းၸႂ်မႃးထိုင်တၢၼ်ႇၼႆႉ မၼ်းတွၼ်ႈတႃႇသင် တွၼ်ႈတႃႇႁၵ်ႉသႃဝႆႉၸိုဝ်ႈတႆးၼႆ ပေႃးတႆးၼႆ ပႃးသူၸဝ်ႈၵေႃႉ ပႃးၶႃႈၵေႃႉၼႆၶႃႈၼႃႇ။ ပေႃးတႆးဢမ်ႇမီးမိူင်းၼႆလူး ပိူၼ်ႈၵႂႃႇၼႄးၽႂ်လႃႇ၊ ၼႄးတႆးၼႃႇၼႆ ပႃးသူၸဝ်ႈၵေႃႉၼႃႇၼႆ ၸႂ်ႈၶႃႈၼႃႇ။ တႆးဢမ်ႇမီးၸိူဝ်ႉမီးၶိူဝ်းၼႃႇၼႆ ပိူၼ်ႈၵႂႃႇၼႄးၽႂ် ၼႄးႁဝ်းဝႆႉၼႃႇၼႆ ပႃးသူၸဝ်ႈၵေႃႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းထိုင်ၶၢဝ်းယၢမ်းယဝ်ႉ။ မၢၼ်ႈလွၵ်ႇၸႂ်ႁဝ်းမႃးၼႆႉ မၢၼ်ႈၼႆႉ ပိၼ်ႇႁူဝ်ႁဝ်း ပၼ်ႇႁူဝ်ႁဝ်း လၢႆႈဢွၵ်းဢေႃႁဝ်း ဝၢင်းၽႅၼ်ပၼ်ႁဝ်း ၵူႈၸိူဝ်ႉၵူႈလွင်ႈ။ မိူဝ်ႈလဵဝ်ၼႆႉ သူၸမ်ၸွမ်းလတ်းထိူၼ်ႇလတ်းပႃႇ ၸွမ်းၵႂႃႇႁႃယိုဝ်း ၶွင်ႇသီႇၶိုၼ်းၸိုင်ႈတႆး တီႈ ပေႃးဝႃႈ မၢၵ်ႇတႅၵ်ႇတုမ်ႉတၢမ်ႇ လႅၼ်ႈႁႃၵူၼ်းဝၢၼ်ႈၼၼ်ႉတင်း ဢၼ်ၼၼ်ႉ ယႃႇပေႁဵတ်းဢႃႈ။ ပိူၼ်ႈႁွင်ႉၵေႃႉၸၢႆးၶႃႈ။ ၽူႈမႄႈၵေႃႈ ပႆႇၵိုင်ႇတၢၼ်ႇႁွင်ႉၶႃႈ။ ၽူႈမႄႈၼႆႉ မၼ်းယင်းမီးၼမ်ႉၸႂ်ဢႃႈ။ ၽူႈမႄႈၼႆႉ မၼ်းယင်းလဵင်ႉၵူၼ်းၸၢႆးလႆႈၵွၼ်ႇၼႆ ဝႃႈတီႈမၼ်း မၼ်းပႆႁႃငိုၼ်းၵႄႈၶႅၼ်ၼႃႇ။ သူၸဝ်ႈၼႆႉ ၼၢင်းယိင်းၵေႃႈ ဢဝ်မႃးတႅၵ်ႈလႆႈ။ ၵႃႇထိူၺ်း ၵႃႇတူတ်း ဢွင်ႇၸိူဝ်းၼႆႉၵေႃႈ ဢဝ်မႃးတႅၵ်ႈလႆႈ။ ၶဝ်ပိူၼ်ႈၼႆႉ ပိူၼ်ႈလဵင်ႉတူဝ်ပိူၼ်ႈ ႁူဝ်ၸႂ်ပိူၼ်ႈလႆႈလူး။ သူၸဝ်ႈၼၼ်ႉ ဢမ်ႇလဵင်ႉၸိူဝ်ႉၶိူဝ်းသူၸဝ်ႈလႆႈ၊ ဢမ်ႇၵႅတ်ႇၶႄၸိူဝ်ႉၶိူဝ်းသူၸဝ်ႈသေ သမ်ႉၸွမ်းလမ်းၸွမ်းယႃႉၸိူဝ်ႉၶိူဝ်းႁဝ်းၶိုၼ်းၼႆႉ ပွင်ႇဝႃႈ သူၸဝ်ႈၼႃႇလိူဝ်ၼၢင်းယိင်း ၼႃႇလိူဝ်ၽူႈမႄႈ ဢမ်ႇမီးသင်တႅၵ်ႈမၼ်းထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ် ယႃႇပေပဵၼ်ၵူၼ်းၵေႃႉၼၼ်ႉ။ တိုၵ်းၵၼ်မၢင်ၵၼ် ဢၼ်ႁဝ်းလူဝ်ႇလႆႈတိုၵ်းၼၼ်ႉ ဢမ်ႇၸႂ်ႈၼိူဝ်လိူတ်ႈႁဝ်း ဢမ်ႇၸႂ်ႈၸိူဝ်ႉၶိူဝ်းႁဝ်း ဢမ်ႇၸႂ်ႈၵူၼ်းမိူင်းႁဝ်း။ မၢၼ်ႈၼႃႈၵမ်ႇလမ်သႃး လုၵ်ႉၼေႇပျီႇတေႃႇ ယၢင်ႇၵုင်ႇသေမႃးသေ လႆႈႁဵတ်းပဵၼ် ၶဵၼ်ႁဝ်းၼၼ်ႉၼႆႉ ၼႆႉယွၼ်းၽၢၵ်ႇပၼ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းမိူင်းတႆးႁဝ်းၶႃႈ။ ႁဝ်းၶႃႈဢမ်ႇလႆႈၸင်းၸၢဝ်းၶိူဝ်းဝႃႉ ဢမ်ႇလႆႈၸင်းၸၢဝ်းၶိူဝ်းလႂ် ဢမ်ႇလႆႈၸင်းမုၵ်ႉၸုမ်းၽႂ် ႁဝ်းလၢတ်ႈလွင်ႈတႄႉမၼ်းၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ လွင်ႈတႄႉမၼ်းဢမ်ႇမီးဝၼ်းတၢႆၶႃႈ။ ၵၢၼ်လွၵ်ႇၵၢၼ်လႅၼ်ၼၼ်ႉ မၼ်းဢမ်ႇပႅတ်ႉဢမ်ႇလႅၼ်လႆႈတေႃႇသူႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ထိုင်ၶၢဝ်းယၢမ်းယဝ်ႉ ဢၼ်သူၸဝ်ႈႁဝ်းၶႃႈ ဢမ်ႇၶႂ်ႈႁႂ်ႈၸၢႆးၸွမ်မႃးလၢတ်ႈၼႂ်းလၢႆႉသူတ်းယဝ်ႉ သူၸဝ်ႈၽွမ်ႉၵၼ်တူၺ်းၶႃႈလႄႈ၊ သူၸဝ်ႈၸွႆႈၵၼ်တူၺ်းၶႃႈလႄႈ၊ သူၸဝ်ႈၶႂ်ႈႁၼ်ၼႃႈၸၢႆးၸွမ်မႃးလၢတ်ႈတၢင်းၼၼ်ႉတၢင်းၼႆႉ မႃးလၢတ်ႈတေႃႇၸုမ်းၼၼ်ႉၸုမ်းၼႆႉ မႃးဝႃႈတၢင်းၸုမ်းၼၼ်ႉၸုမ်းၼႆႉ မၼ်းမီးၶႃႈ။ ဢဝ်ၵွၵ်းမွၵ်ႇမႃးၽိတ်ႈပၢင်း ၵေႃႈတိုၼ်းၵႂႃႇ ပေႃးလၢတ်ႈႁႂ်ႈတႆးၽိတ်းၵၼ်ၼႆ ၶႃႈတိုၼ်းႁဵတ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ ႁဝ်းမႃးလၢတ်ႈလွင်ႈတႄႉမၼ်းၼႃႇ မီးၽႂ်ႁတ်းလၢတ်ႈၼႃႇ၊ ၵူၼ်းမိူင်းတႆးႁဝ်းၶႃႈဢမ်ႇႁတ်းလၢတ်ႈၼႃႇ၊ ၵူၼ်းမိူင်းတႆးႁဝ်းၶႃႈဢမ်ႇၸၢင်ႈလၢတ်ႈၼႃႇ၊ တေႃႇၼင်ႇသႂ်ႇသိူဝ်ႈၶူဝ်းလၢႆး ပေႃႉၶႅပ်းႁၢင်ႈဝႆႉၼႂ်းမိုဝ်းထိုဝ်ၵူၺ်း ပေႃးဢဝ်တၢင်းၽိတ်းဢႃႈ ၸႂ်ႈၶႃႈၼႄႇ။ မၢႆၽူင်းတႃႇတေထူဝ်းၶဝ်ႈထူဝ်းမိူင်းထႆးၵူၺ်း ၸွမ်းၸႅတ်ႈၸွမ်းထၢမ်ဢႃႈ၊ ၵူၼ်းတင်းဝၢၼ်ႈပၼ်မိုဝ်းထိုဝ်သွင်သၢမ်လုၵ်ႈၵူၺ်း ၸွင်ႇမၼ်းၵိုင်ႇတၢၼ်ႇလီမီးၼႄႇ။ ယွၼ်ႉပိူဝ်ႈၸိူင်ႉၼၼ် ၶႃႈယုမ်ႇယမ်ဝႃႈ ၵိုင်ႇတၢၼ်ႇလီမီး။ ၵေႃႉၸၢႆးဢူၵ်းသၢမ်သွၵ်ႇ တိုၼ်းလူဝ်ႇမေႃလွၵ်ႇပိူၼ်ႈ လူဝ်ႇမေႃလွၵ်ႇတူဝ်ၵဝ်ႇဢႃႈ၊ လူဝ်ႇလၢတ်ႈလွင်ႈတႄႉ ႁဵတ်းလွင်ႈတႄႉ ပေႉၸႂ်တွၼ်ႈတႃႇၸိူဝ်ႉၸၢတ်ႈ။ တၢႆမႃးၼိုင်ႈၸၢတ်ႈ ဢမ်ႇမျၢတ်ႈၵေႃႈ ယႃႇပေလႆႈသုမ်းလၢႆ၊ ယႃႇဢဝ်ၶိုၼ်းၸိူဝ်ႉၶိူဝ်းၶႃႈလူႉတၢႆ၊ ႁႂ်ႈၶိုၼ်းၵႅတ်ႇၶႄၸိူဝ်ႉၸၢတ်ႈႁဝ်းၶႃႈ ၼင်ႇႁိုဝ်တေဢမ်ႇႁၢႆလၢႆ။ မႂ်ႇသုင်ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၼႂ်းဝၼ်း